မူၼ်ႈၸႂ် ၽဵင်းဝႆးဝၼ်း FM 88.50 မႅၵ်ႉၵႃႇႁႅတ်ႉ ဝဵင်းမႄႈသၢႆ Music Live Station ၶႃႈၼေႃႈ ပီႈၼွင်ႉၼေႃႈ။ လူၺ်ႈမီး တီႇၸေႇ သႅင်လႃႉ ပဵၼ်ၼၢႆးသထႃႇၼီႇ ပဵၼ်ၽူႈၶပ်းၶိုင်ၶႃႈ။ မိူဝ်ႈၼႆႉၶႃႈ ၸၢႆးလွမ်ႉဝုၼ်းၶႃႈ လႄႈတင်းၽဵင်းၵႂၢမ်းမူၼ်ႈမူၼ်ႈ မႃးၽၢၵ်ႇတွၼ်ႈပီႈၼွင်ႉၶဝ် လႄႈ မႃးႁူပ်ႉထူပ်းပီႈၼွင်ႉၶဝ်ၶႃႈ။ တီႈၵႃႈၼႆႉ ၵူႈဝၼ်းၶႃႈ တေဢဝ်ၶၢဝ်းယၢမ်း 3 မူင်းဝၢႆးဝၼ်း တေႃႇပေႃးထိုင် 6 မူင်းၶႃႈၼေႃႈ။ လူၺ်ႈတင်းၵမ်ႉထႅမ်ၵမ်ႉၸွႆႈ ဢၼ်လုၵ်ႉမႃးတီႈ ၵုင်ႇမၼီႇ သထရဵတ်ႉ ၾရီးၶႃႇၾေႇၶႃႈ။ ၵုင်ႇမၼီႇ ဢၼ်ႁပ်ႉႁဵတ်း ၽၢတ်ႉသပွတ်ႉ ႁပ်ႉႁဵတ်းပၼ် ဝီႇသႃႇ လႄႈ ဝႂ်ႁဵတ်းၵၢၼ်ၼႃႇ ပႃးၸဵမ်လွင်ႈၵၢၼ်ပိၼ်ႇၼၢႆးၸၢင်ႈ ၸႅင်ႈၶဝ်ႈၸႅင်ႈဢွၵ်ႇၼေႃႈ တေႃႇဝီႇသႃႇႁဵတ်းၵၢၼ် လႄႈ ဝႂ်ဢၶႂၢင်ႉႁဵတ်းၵၢၼ် ၵၢၼ်လၢႆးငၢၼ်းတူဝ် 90 ဝၼ်း လႄႈ ၵၢၼ်ယိုၼ်ႈယွၼ်း ရီႇဢႅၼ်ႇထရီႇ ဝီႇသႃႇ ပၼ်ပီႈၼွင်ႉၶႃႈ ၸိူဝ်းဢၼ်တီႈၶႂ်ႈပွၵ်ႈမိူဝ်းမိူင်းထႆး ပွၵ်ႈမိူဝ်းမိူင်းတႆးၼေႃႈ ပီႈၼွင်ႉၼေႃႈ။ ပေႃးရိသတ်း ၵုင်ႇမၼီႇ သထရဵတ်ႉ ၾရီးၶႃႇၾေႇၶႃႈ ပဵၼ်ပေႃးရိသတ်း ဢၼ်ႁပ်ႉဢဝ်ႁႅင်းၵၢၼ်ယၢၼ်မိူင်း ၶဝ်ႈမႃးႁဵတ်းၵၢၼ် ၼႂ်းမိူင်းထႆး သၢမ်ၸိုင်ႈမိူင်းၶႃႈ မိူင်းလၢဝ်း မိူင်းၵမ်ႇပူးၶျႃး လႄႈ မိူင်းမၢၼ်ႈ ထုၵ်ႇတွင်ႈၸွမ်းၼင်ႇပၵ်းပိူင် မၢႆမီႈၶႃႈၼေႃႈ။ ပိူၼ်ႈမီးဝႂ်ဢၶႂၢင်ႉ တွၼ်ႈတႃႇၵေႃႇတင်ႈပေႃးရိသတ်း ထုၵ်ႇတွင်ႈၶႃႈၼေႃႈ။ ဢၼ်ပဵၼ်ပေႃးရိသတ်း ႁႃလၢၼ်ႉ ဢၼ်ဝႃႈၼႃႇ ပီႈၼွင်ႉၶႃႈ။ ယဝ်ႉၵေႃႈ ပီႈၼွင်ႉၶဝ် တီႈမီးဝတ်းပိုၼ်ႉတီႈသုင် ဝတ်း 10 ပီၵေႃႈ တိတ်းတေႃႇၵပ်းသိုပ်ႇ ဢုပ်ႇဢူဝ်း တိူင်ပၢင်ႇၵၼ်လႆႈ။ ပေႃးဝႃႈ ၶႂ်ႈဢွၵ်ႇမႃးႁဵတ်းၵၢၼ် ၼွၵ်ႈၶဵတ်ႇပိုၼ်ႉတီႈၶူပ်ႇၶုမ်းၼႆၵေႃႈ ထုၵ်ႇလီလႆႈႁဵတ်းႁိုဝ် မီးၶၼ်ႈတွၼ်ႈ ၵၢၼ်ႁဵတ်းၵၢၼ်ၸိူင်ႉႁိုဝ် ၼင်ႇႁိုဝ်မၼ်းပေႃးတေထုၵ်ႇပၵ်းပိူင်မၢႆမီႈ ၼင်ႇႁိုဝ်တေဢမ်ႇလႆႈ လၵ်ႉႁဵတ်းလၵ်ႉယူႇလၵ်ႉၵိၼ်ၶႃႈၼေႃႈ။ တိတ်းတေႃႇၵပ်းသိုပ်ႇလႆႈၶႃႈ တီႈၵုင်ႇမၼီႇ သထရဵတ်ႉ ၾရီးၶႃႇၾေႇ ပိုတ်ႇႁဵတ်းၵၢၼ်ၵူႈဝၼ်းၸၼ် တေႃႇထိုင်ဝၼ်းသုၵ်း တႄႇဢဝ်ၶၢဝ်းယၢမ်း 8 မူင်းၵၢင်ၼႂ် တေႃႇထိုင် 5 မူင်းၵၢင်ၶမ်ႈ။ ၵပ်းသိုပ်ႇလႆႈတီႈမၢႆၾူၼ်း 052 010 201 ယဝ်ႉၵေႃႈ 086 357 5282 ၶႃႈ။ ၶႃႈဢေႃႈ ယိၼ်းၸူမ်းၶွပ်ႈၸႂ်ၶႃႈၼေႃႈ။ သင်ဝႃႈပီႈၼွင်ႉၶဝ် တီႈၶဝ်ၵႂႃႇၸႂ်ႉပေႃးရိၵၢၼ်မိူဝ်ႈၼႆႉ ၶဝ်ၵႂႃႇၵပ်းသိုပ်ႇၵပ်းသၢၼ် တီႈၵုင်ႇမၼီႇ သထရဵတ်ႉ ၾရီးၶႃႇၾေႇ မိူဝ်ႈၼႆႉ ပီႈၼွင်ႉၶဝ်တေလႆႈႁပ်ႉၶူးပွင်း ႁပ်ႉၶူးပွင်း ၵႂႃႇၵိၼ်ၶဝ်ႈႁူမ်ႈမူႇၸွမ်းၵၼ် ၵႂႃႇၵိၼ်မူၵထၸွမ်းၵၼ် တီႈလၢၼ်ႉမူၵထ သုၶုၼ်ထႃး မူၵထၶႃႈဢေႃႈ။ ႁပ်ႉဢဝ်ၾရီးၾရီးၶႃႈၼႃႇ ပဵၼ်ၶူးပွင်းၵိၼ်မူၵထ ပုပ်ႉၾေႇ ၵိၼ်တဵမ်တီႈ ဢၼ်လႄႈ ၵွပ်ႈပိူဝ်ႈၼၼ်ႁႃႉ တိတ်းတေႃႇၵပ်းသိုပ်ႇလႆႈႁႃႉ တီႈၵုင်ႇမၼီႇ သထရဵတ်ႉ ၾရီးၶႃႇၾေႇ ၼႃႇ ပီႈၼွင်ႉၼႃႇ။ ၸွမ်းၼင်ႇဝၼ်းလႄႈၶၢဝ်းယၢမ်းႁဵတ်းၵၢၼ် မၢႆၾူၼ်းဢၼ်တီႈၶႃႈပၼ်ဝႆႉ 052 010 201 ယဝ်ႉၵေႃႈ 086 357 5282 ၶႃႈ။ ထႅင်ႈၶႃႈ ၵုင်ႇမၼီႇ ယႃႈယႃသမုၼ်ၽႆးၼႃႇ ผลิตภัณฑ์อาหารเสริม สมุนไพร မၢႆးႁိူပ်ႉဝၼ်း လႄႈ မၢႆးႁိူပ်ႉၵလယေႃးၶႃႈ ပီႈၼွင်ႉ။ ပီႈၼွင်ႉၶဝ် တီႈၶႂ်ႈၸၢမ်းၵိၼ်တူၺ်းၶႃႈၼေႃႈ မၼ်းလီၸိူင်ႉႁိုဝ် တွၼ်ႈတႃႇပၢႆးယူႇလီႁဝ်း ပဵၼ်တွင်ႉၵႂ်တွင်ႉပွင် ပဵၼ်လူမ်းသတ်းလူမ်းယိုင်ႈ ၵိၼ်ဢီႈသင်ၵေႃႈ ႁၢင်ႈဢမ်ႇၶႅၼ်းၼႆႉ ပဵၼ်ပဵၼ်ႁၢႆႁၢႆၼႆၵေႃႈ ၸၢမ်းဢဝ်မိူဝ်းၵိၼ်တူၺ်းၶႃႈ။ မၢႆးႁိူပ်ႉၵလယေႃး လႄႈ မၢႆးႁိူပ်ႉဝၼ်း သွင်ယၢင်ႇၼႆႉၶႃႈၼႃႇ ၵိၼ်တူၺ်း မၼ်းလီၸိူင်ႉႁိုဝ်ၵေႃႈ ပေႃးဝႃႈ ၶႂ်ႈၵိၼ်ၵေႃႉလဵဝ်ၵေႃႈလႆႈ ဢမ်ႇၼၼ် ၶႂ်ႈသိုဝ်ႉပၼ်ၵူၼ်းထဝ်ႈၵူၼ်းၵႄႇ သိုဝ်ႉပၼ်ပေႃႈပၼ်မႄႈၼႆၵေႃႈ တိတ်းတေႃႇၵပ်းသိုပ်ႇၶဝ်ႈမႃးၶႃႈ တီႈၸၢႆးလွမ်ပုၼ်း 092 183 2260 092 183 2260 ၶႃႈ။ သူင်ႇပၼ်ထိုင်တီႈ ၼႂ်းမိူင်းထႆးၵေႃႈ သူင်ႇပၼ်လႆႈ ယဝ်ႉၵေႃႈ ၼႂ်းမိူင်းတႆးၵေႃႈ သူင်ႇပၼ်လႆႈၶႃႈ ပီႈၼွင်ႉ။ သွၼ်ႁႂ်ႈပီႈၼွင်ႉၶဝ် ၶႂ်ႈမီးၸႂ် ၶႂ်ႈဢဝ်မိူဝ်းၸၢမ်းၵိၼ်တူၺ်းလႃႈ တေသူင်ႇပၼ်ၶႃႈၼေႃႈ ၼႂ်းမိူင်းတႆးမိူင်းထႆးၶႃႈ။ တွၼ်ႈတႃႇ ယႃႈယႃသမုၼ်ၽႆး ဢႃႁၢၼ်သိူမ်ႁဝ်းၶႃႈၼေႃႈ ပီႈၼွင်ႉၼေႃႈ မၢႆးႁိူပ်ႉဝၼ်း လႄႈ မၢႆးႁိူပ်ႉၵလယေႃးၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ႁပ်ႉတွၼ်ႈပီႈၼွင်ႉၶဝ် ၶဝ်ႈမႃးၼႂ်းၶၵ်ႉတွၼ်ႈလၢႆးၵၢၼ် မူၼ်ႈၸႂ်ၽဵင်းဝၢႆးဝၼ်း FM 88.50 မႅၵ်ႉၵႃႇႁိူတ်ႉ ယဝ်ႉၵေႃႈ တၢင်းလၢႆႉသူတ်း ၽၢၼ်ႇၾဵတ်ႉပုၵ်ႉ ၸၢႆးလွမ်ပုၼ်းၶႃႈၼေႃႈ။ ပီႈၼွင်ႉၶဝ် တီႈၶဝ်ႈမႃးၼႂ်းလၢႆႉသူတ်းၶႃႈၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ်ၸွမ်း ပေႃးၶဝ်ႈမႃးၵေႃႈ ဢၼ်ၼႆႉ ႁဝ်းၶႃႈႁူပ်ႉထူပ်းၵၼ် ၼႂ်းလၢႆႉသူတ်းၶႃႈၼႆႉ 1 ဝၼ်းသွင်ပွၵ်ႈၶႃႈ။ ပွၵ်ႈထီႉၼိုင်ႈ ၶျူင်ႈထီႉၼိုင်ႈၵေႃႈ ႁူပ်ႉထူပ်းၵၼ် ဝၢႆး 3 တေႃႇထိုင် 6 မူင်းႁူဝ်ၶမ်ႈ ယဝ်ႉၵေႃႈ ၶျူင်ႈထီႉသွင် ႁူပ်ႉထူပ်းၵၼ်ၵၢင်ၶမ်ႈ 8 မူင်းၵၢင်ၶမ်ႈ တေႃႇထိုင် 10 မူင်းၵၢင်ၶမ်ႈၶႃႈၼေႃႈ။ ၶဝ်ႈမႃးဢုပ်ႇဢူဝ်းတွင်ႈတၵ်ႉၵၼ် ယဝ်ႉၵေႃႈ ၶဝ်ႈမႃးၶွမ်းမႅၼ်ႉၵၼ် ယွၼ်းၽဵင်းယွၼ်းၵႂၢမ်း ထွမ်ႇၽဵင်းထွမ်ႇၵႂၢမ်းၸွမ်းၵၼ်ၼေႃႈ ပီႈၼွင်ႉၼေႃႈ။ ဢဝ်ၵၼ်ၵျွၵ်ႉၵျွၵ်ႉႁႃႉ ယူႇၵၼ်တင်းလၢႆၽွင်ႈၵေႃႈ ယႃႇပေလိုမ်းတွင်ႈတၵ်ႉၵၼ်ၶဝ်ႈမႃးၶႃႈ ပီႈၼွင်ႉ။ တွင်ႈတၵ်ႉပီႈၼွင်ႉၶဝ် တင်း ၽၢၼ်ႇတၢင်း FM 88.50 မႅၵ်ႉၵႃႇႁိူတ်ႉ ၸွမ်းၶႃႈ တၢင်းမႄႈသၢႆ တႃႈၶီႈလဵၵ်း တၢင်းႁွင်ႈလိုၵ်ႉ မိူင်းၵူဝ်း ပုင်းထုၼ် ယဝ်ႉၵေႃႈ ၼမ်ႉၸမ်ႁဝ်းၶႃႈ ဢိၵ်ႇပႃးထႅင်ႈ တၢင်းဝဵင်းမႄႈသၢႆႁဝ်းၶႃႈ လၢႆလၢႆတီႈ လၢႆလၢႆတၢင်းၶႃႈၼေႃႈ တီႈႁပ်ႉထွမ်ႇႁဝ်းၶႃႈယူႇယၢမ်းၼႆႉၶႃႈ။ ဢိၵ်ႇပႃးထႅင်ႈ ပီႈၼွင်ႉတၢင်းပုၼ်ႉႁႃႉ တၢင်းၵဵင်းၶွင်ၸွမ်းၼေႃႈ ပီႈၼွင်ႉၼေႃႈ တွင်ႈတၵ်ႉၸွမ်းႁႃႉ ယိၼ်းၸူမ်းၶွပ်ႈၸႂ်ၶႃႈ။ ฟังจากกรุงเทพค่ะ ฝนกำลังตกหนักเลย ဝႃႈ။ ဢေႃႈ ယိၼ်းၸူမ်းၶွပ်ႈၸႂ်ၶႃႈ တီႈတွင်ႈတၵ်ႉၵၼ်ၶဝ်ႈမႃးၶႃႈ ပီႈၼွင်ႉၵုင်းထဵပ်ႈ။ မိူဝ်ႈဝႃးၼႆႉ ၶမ်ႈဝႃးၼႆႉ ပီႈၼွင်ႉၵုင်းထဵပ်ႈၵေႃႈ မႃးယူႇၼႂ်းလၢႆႉသူတ်းၶႃႈ ၼမ်တႄႉတႄႉ။ ပီႈၼွင်ႉၵုင်းထဵပ်ႈ ပီႈၼွင်ႉပထုမ်ထႃၼီး ပီႈၼွင်ႉသုရၢတ်ႉထႃၼီး ယင်းမႃး၊ ၼၶွၼ်းသီထမ်ႇမရၢတ်ႉၵေႃႈမႃး၊ ၼူၼ်းထပူႉရီးၵေႃႈမႃး မိူဝ်ႈဝႃးၼႆႉႁႃႉ။ တင်းမိူင်းယွင်း လႃႈသဵဝ်ႈ တၢင်ႉယၢၼ်း လၢႆးၶႃႈ မိူင်းၵိုင် တီႈလႂ်ထႅင်ႈ မိူင်းငေႃႉ ၵျွၵ်ႉမႄး ၵဵင်းႁၢႆး ဝဵင်းႁႅင် ဢူဝ်ႈ လၢႆတီႈ မိူင်းပၢႆး မႄႈႁွင်ႈသွၼ် ယင်းမႃးႁႃ မိူဝ်ႈၶမ်ႈဝႃးၼႆႉ။ ၵေႃႈ မိူဝ်ႈလဵဝ် ပီႈၼွင်ႉၶဝ် တူၵ်းတၵ်ႉၵၼ်ယူႇတၢင်းလႂ် ထွမ်ႇၵၼ်ယူႇတၢင်းလႂ်ၵေႃႈ ယႃႇလိုမ်း လၢႆးငၢၼ်းတူဝ်ၵၼ်ၶဝ်ႈမႃးၼေႃႈ ပီႈၼွင်ႉၼေႃႈ။ ၶၢဝ်ႇငၢဝ်းၾူၼ်လူမ်း တၢင်းပီႈၼွင်ႉၶဝ် ယူႇပဵၼ်ၸိူင်ႉႁိုဝ်ၸိူင်ႉႁႃၽွင်ႈ ၼႆၶႃႈ။ ပီႈၼွင်ႉၵုင်းထဵပ်ႈၶဝ်တႄႉၵေႃႈ လၢတ်ႈမႃးဝႃႈ ၾူၼ်တူၵ်းႁႅင်းၼႃႇ ႁႃယႃႇႁႃလူင် ၼႆၶႃႈဝႃႈ တၢင်းၵုင်းထဵပ်ႈၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉပုၼ်ႉ ႁပ်ႉထွမ်ႇယူႇ ၼႃႈသူၼ်လူင် သူၼ်လူင်လေႃႉၵဝ်ႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ၼႃႈသူၼ်လူင်လေႃႉၵဝ်ႈ ၾူၼ်ဢမ်ႇတူၵ်းၶႃႈ ၼႆၶႃႈဝႃႈ။ ဢေႃႈ ၶွပ်ႈၸႂ်တီႈတွင်ႈတၵ်ႉၵၼ်ၶဝ်ႈမႃးၶႃႈ။ မိူဝ်ႈလဵဝ် တၢင်းၵဵင်းမႆႇၼႆႉ ၾူၼ်တူၵ်းၶႃႈဢေႃႈ။ ၶႃႈ တၢင်းႁဝ်းၶႃႈယူႇၼႆႉ ၾူၼ်တူၵ်း ၵူၺ်းၵႃႈ ၼႃႈသူၼ်လူင်လေႃႉၵဝ်ႈ ယင်းဢမ်ႇတူၵ်းၼႃႇ။ ႁဝ်းၶႃႈယူႇတၢင်းသၼ်သၢႆးၼႆႉ တူၵ်းၶႃႈ။ မိူဝ်ႈၵႆႈၼႆႉ ၶႃႈၶပ်းလူတ်ႉမႃး လုၵ်ႉမႃးတၢင်းၼႂ်းတူဝ်မိူင်း မႃးၺႃးၾူၼ် ႁႃယႂ်ႇႁႃလူင်ႁႃႉ တီႈသီႇယႅၵ်ႈၵၢတ်ႇလူမ်းၶျူၵ်ႈၼႆႉ ႁႃယႂ်ႇတႄႉ ယဝ်ႉၵေႃႈ လူတ်ႉတိတ်းၶႃႈဢေႃႈ။ ၼႆႉၵေႃႈ ၾၢၵ်ႇထိုင်ပီႈၼွင်ႉၶဝ်ၶႃႈ ပေႃးဝႃႈတေၵႂႃႇၼႃႈပႆတၢင်း ၼႂ်းၶၢဝ်းယၢမ်းၼႆႉၵေႃႈ ႁႂ်ႈမီးလွင်ႈသတိဝႆႉၾၢင်ႉ ၵပ်းၵဵဝ်ႇလူၺ်ႈလွင်ႈၵၢၼ်ႁေႃႈလူတ်ႉႁေႃႈၵႃးၶႃႈၼေႃႈ။ ႁူမ်ႈပႃးထိုင်ပီႈၼွင်ႉၶဝ် တီႈယူႇၸွမ်းတၢပ်ႈလွႆ ယူႇၸွမ်းႁိမ်းၽင်ႇၼမ်ႉၶႃႈ ၵေႃႈႁႂ်ႈထွမ်ႇၶၢဝ်ႇထွမ်ႇငၢဝ်း ယဝ်ႉၵေႃႈ သတိဝႆႉၾၢင်ႉ ၵပ်းၵဵဝ်ႇလူၺ်ႈလွင်ႈလိၼ်ၵူၼ်ႇလိၼ်ပင်း လွင်ႈၼမ်ႉလုၵ်ႉၼမ်ႉၼွင်း ၼမ်ႉပႃႇလႆလၢၵ်ႇၼႃႇ ၼမ်ႉပႃႇတီႈမၼ်းလုၵ်ႉၼိူဝ်ၸိၵ်းလွႆမႃး ႁိုဝ်ဝႃႈမၼ်းလႆမႃးၸွမ်းႁူၺ်ႈၸွမ်းႁွင်ႈၼႆႉ မၢင်ပွၵ်ႈမႃး မၼ်းမႃးဝႆးၼႃႇ ပီႈၼွင်ႉ မၼ်းဢမ်ႇတၼ်းႁူႉ။ ၶႃႈႁဝ်းဢမ်ႇႁူႉဝႃႈ တၢင်းႁဝ်းၼႆႉတႄႉ လႅပ်ႈမႆႈတႅင်ႈတႅင်ႈၸႂ် ၵူၺ်းၵႃႈ ဢၼ်ၼိူဝ်ႁူဝ်ၼမ်ႉ ၼိူဝ်လွႆၼႆႉ မၼ်းတေပဵၼ်ၽူၼ်ပဵၼ် ႁႃယႂ်ႇႁႃလူင်ၵေႃႈ ၸၢင်ႈပဵၼ်လႆႈ။ ၵွပ်ႈပိူဝ်ႈၼၼ်ႁႃႉ မၼ်းၸၢင်ႈတေမီးၼမ်ႉပႃႇလႆလၢၵ်ႇ ၼမ်ႉလုၵ်ႉၼမ်ႉၼွင်းၼမ်ႉထူမ်ႈ ဢၼ်မႃးဝႆးဝႆး လူၺ်ႈတီႈႁဝ်းၶႃႈဢမ်ႇတၼ်းတင်ႈတူဝ် ဢမ်ႇတၼ်းၵဵပ်းၶဝ်ႈၵဵပ်းၶွင်ၸိူဝ်းၼႆႉႁႃႉ။ ၵေႃႈ ႁႂ်ႈပီႈၼွင်ႉၶဝ် တိတ်းတၢမ်းၶၢဝ်ႇငၢဝ်းတူၺ်း တိတ်းတၢမ်းၶၢဝ်ႇငၢဝ်းၾူၼ်လူမ်းၼေႃႈ ပီႈၼွင်ႉၼေႃႈ။ ပႃးၸဵမ်ပီႈၼွင်ႉၼႂ်းမိူင်းတႆးႁဝ်းၶႃႈၼေႃႈ တေၵႂႃႇၼႃႈပႆတၢင်း တီႈၸမ်တီႈၵႆ ဢၼ်လုၵ်ႉတႃႈၶီႈလဵၵ်း တီႈတေၵႂႃႇမိူင်းတႆးႁဝ်းၶႃႈ လၢႆလၢႆပိုၼ်ႉတီႈ ဢၼ်တွင်ႈၵႂႃႇၸွမ်းသၢႆသဵၼ်ႈတၢင်း တၢင်းၵႃးၼႆႉ ပီႈၼႆႉ ပီႈၼွင်ႉၶႃႈ ဢၼ်ၼႆႉၵေႃႈ လူဝ်ႇလႆႈထွမ်ႇၶၢဝ်ႇတႄႉတႄႉဝႃႈဝႃႈ ၶၢဝ်ႇငၢဝ်းၾူၼ်လူမ်းၼႆႉ လူဝ်ႇလႆႈတိတ်းတၢမ်းၼႃႇသေႁႃႉၼႃႇ။ ၼႂ်းမိူင်းတႆးႁဝ်းၶႃႈၼႆႉ ၼႄႈၼွၼ်းႁႃႉ သဵၼ်ႈတၢင်းမၼ်းၵေႃႈ ပႆႇပေႃးမိူၼ်ၼင်ႇ မိူင်းယႂ်ႇမိူင်းလူင်ၶဝ်ၶႃႈၼေႃႈ။ မၢင်ပွၵ်ႈမၢင်လႂ် မၢင်တီႈမၢင်တၢင်းမႃး ပိူၼ်ႈတိုၵ်ႉၶုတ်းတိုၵ်ႉႁဵတ်းၵၼ်ယူႇၵေႃႈမီး မၢင်တီႈၵေႃႈ လႆႈလတ်းၽၢၼ်ႇႁူၺ်ႈလွႆၵေႃႈမီးႁႃႉၼႆ။ ယူႇယူႇဝႃႈ မၼ်းၵႆႉၵႂႃႇၺႃး ၼမ်ႉလုၵ်ႉၼမ်ႉၼွင်း ၵႆႉၵႂႃႇၺႃး လိၼ်ၵူၼ်ႇလိၼ်ပင်း ၸိူဝ်းၼႆႉႁႃႉ ၼႂ်းၶၢဝ်းၾူၼ်ၼႆႉၼႃႇ ပီႈၼွင်ႉၼႃႇ။ ၼႆႉၵေႃႈ ၾၢၵ်ႇထိုင်ပီႈၼွင်ႉၼႂ်းမိူင်းတႆးႁဝ်းၶႃႈၼေႃႈ ပီႈၼွင်ႉၼေႃႈ။ ၸိူင်ႉႁိုဝ်ၵေႃႈ ႁဝ်းၶႃႈယူႇတၢင်းၵဵင်းမႆႇ ယူႇၼႂ်းၶၵ်ႉတွၼ်ႈလၢႆးၵၢၼ် မူၼ်ႈၸႂ်ၽဵင်းဝၢႆးဝၼ်း ႁဝ်းၶႃႈၵေႃႈ ပၼ်ဢဵၼ်ပၼ်ႁႅင်းပီႈၼွင်ႉၶဝ်ယူႇ ၵူႈမိူဝ်ႈၵူႈဝၼ်းၶႃႈ။ ယိၼ်းၸူမ်းၶွပ်ႈၸႂ်တႄႉတႄႉ ၶွပ်ႈၸႂ်တီႈတွင်ႈတၵ်ႉၶဝ်ႈမႃးတၢင်းၶွမ်းမႅၼ်ႉၶႃႈ။ ယဝ်ႉၵေႃႈ မိူဝ်ႈၵႆႈၼႆႉၶႃႈ တွင်ႈယွၼ်းၼွမ်းထိုင် ပီႈၼွင်ႉႁဝ်းတၢင်းမႄႈသၢႆ တၢင်းၼမ်ႉၸမ်ႈ မီးထူဝ်းၶဝ်ႈမႃးႁႃၶႃႈ ၽၢၼ်ႇမၢႆလဵၵ်ႈထူဝ်းရသပ်း 0921832260 ၶိုဝ်းမိူဝ်ႈလဵဝ်ၼႆႉ ၶႃႈတိုၵ်ႉတေပိၼ်ႇပိူဝ်းထူဝ်းမႂ်ႇ တွၼ်ႈတႃႇတီႈတေၵပ်းသိုပ်ႇၶဝ်ႈမႃးထိုင်လၢႆးၵၢၼ်ႁဝ်းၶႃႈၶႃႈၼေႃႈ။ ၵွပ်ႈပိူဝ်ႈသင်ၼႆ မိူဝ်ႈလဵဝ်ၶႃႈၶိုၼ်းၸႂ်ႉထူဝ်းရသပ်းၶႃႈထႅင်ႈၶိူင်ႈၼိုင်ႈၵေႃႈ လၢႆႉသူတ်းၽၢၼ်ႇၾဵတ်ႉပုၵ်ႉ ယဝ်ႉၵေႃႈထႅင်ႈၶျွင်ႈတၢင်းၼိုင်ႈ ဢၼ်ၶိူင်ႈၸၢၵ်ႈၶႃႈၼႆႉၵေႃႈ ၶႃႈသမ်ႉလၢႆႉသူတ်းၽၢၼ်ႇယူႇထုပ်ႉထႅင်ႈၵမ်းၼိုင်ႈႁႃႉ။ ယူႇထုပ်ႉၶႃႈၵေႃႈ ၶဝ်ႈၵႂႃႇထွမ်ႇလႆႈႁႃႉ။ တေထွမ်ႇယွၼ်ႉလင်ၵေႃႈလႆႈ ဢမ်ႇၼၼ် တေထွမ်ႇသူတ်းသူတ်းၵႂႃႇၵေႃႈလႆႈ ၼႂ်းၶၢဝ်းယၢမ်းဢၼ်တီႈႁဝ်းၶႃႈၸတ်းလၢႆးၵၢၼ်ၶႃႈၼေႃႈ။ ၼႂ်းယူႇထုပ်ႉ ၸိုဝ်ႈၶျွင်ႈဝႃႈ သူၼ်ၶႃႈႁွမ် SKH Official ၼႆၶႃႈဢေႃႈ။ ၶဝ်ႈၵႂႃႇထွမ်ႇမႃးလႆႈႁႃႉ ၼႂ်းယူႇထုပ်ႉၵေႃႈလႆႈ ၼႂ်းၾဵတ်ႉပုၵ်ႉၵေႃႈလႆႈၶႃႈၼေႃႈ။ ပီႈၼွင်ႉၶဝ်တီႈၶဝ်ႈမႃးၼႂ်းၾဵတ်ႉပုၵ်ႉၵေႃႈ ယႃႇလိုမ်းၵူတ်းလၢႆႉၵူတ်းသျႄးပၼ်ၶႃႈ။ ယူႇၵၼ်တင်းၶႃႈ တီႈၵႃႈၼႆႉ တင်းၸၢႆးလွမ်ႉပုၼ်းၶႃႈၼႃႈ ၼႂ်းၶၵ်ႉတွၼ်ႈလၢႆးၵၢၼ် မူၼ်ႈၸႂ်ၽဵင်းဝၢႆးဝၼ်းၶႃႈ ပီႈၼွင်ႉ။ မႂ်ႇသုင်ၶႃႈ ပီႈ မိူဝ်ႈလဵဝ် ႁပ်ႉထွမ်ႇဝႆႉယူႇတၢင်းမိူင်းပၼ်ႇၶႃႈ။ ဢူဝ်းလူဝ်း မိူင်းပၼ်ႇၵေႃႈမႃး ပီႈၼွင်ႉဢိူၺ်း။ ႁပ်ႉထွမ်ႇယူႇမႄႈလိမ်းၶႃႈ။ ဢေႃႈ မႄႈလိမ်း မိူၼ်ၼိုင်ႈၽွင်ႈၶႃႈ ၸွင်ႇၾူၼ်တူၵ်းၶႃႈ တၢင်းမႄႈလိမ်း။ ႁပ်ႉထွမ်ႇယူႇ ပၢင်ၶႄႇ ဢေႃႈ ပၢင်ၶႄႇ ၼႂ်းၵုင်းထဵပ်ႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ႁႃႉ။ ႁပ်ႉတွၼ်ႈပီႈၼွင်ႉပၢင်ၶႄႇၶႃႈ မႂ်ႇသုင်ၶႃႈ။ မႂ်ႇသုင်ပီႈၼွင်ႉပၢင်ၶႄႇ ယဝ်ႉၵေႃႈ မီးထႅင်ႈလၢႆလၢႆတီႈလၢႆတၢင်းၶႃႈ။ ဢေႃႈ မိူင်းပၼ်ႇ မိူင်းပၼ်ႇၼႆႉ ၸွင်ႇၾူၼ်တူၵ်းၶႃႈ။ တၢင်းမိူင်းတႆးႁဝ်းၶႃႈၼႆႉ ပဵၼ်ႁိုဝ်ပဵၼ်ၼႃႇၽွင်ႈ ငဝ်းလၢႆးတၢင်းမိူင်းပၼ်ႇ ယႃႇလိုမ်းတေႃႇတႆႇၶႆႈၼႄၵၼ်ၶဝ်ႈမႃးၶႃႈ။ ၶဝ်ပိုတ်ႇလၢၼ်ႇယဝ်ႉႁႃႉ။ ဢေႃႈ ၶဝ်ပိုတ်ႇလၢၼ်ႇယဝ်ႉႁႃႉ။ မိူဝ်ႈလဵဝ် လၢၼ်ႇတၢင်းတႃႈၶီႈလဵၵ်းၼႆႉ တႄႉၵေႃႈ ပႆႇပိုတ်ႇၶႃႈ၊ ပႆႇမီးၶၢဝ်ႇငၢဝ်းဝႃႈ တေပိုတ်ႇၶႃႈၼေႃႈ၊ ပိူၼ်ႈတိုၵ်ႉပိၵ်ႉဝႆႉယူႇ။ လူင်ပွင်ၸိုင်ႈမိူင်းထႆးၵေႃႈ ဢွၵ်ႇမႃးပိုၼ်ၽၢဝ်ႇယူႇၶႃႈ။ တႄႇဢဝ်မိူဝ်ႈဝၼ်းထီႉ 15 ၼႆႉမႃး ပိူၼ်ႈၵေႃႈ ယုၵ်ႉလိူၵ်ႈပႅတ်ႈ พ.ร.ก. ฉุกเฉิน ယုၵ်ႉလိူၵ်ႈပႅတ်ႈ ၶိူဝ်ႇၾိဝ်း ယဝ်ႉၵေႃႈ ပိုတ်ႇၽုၺ်ႇပၼ် ထႅင်ႈလၢႆလၢႆယၢင်ႇ လၢႆလၢႆမဵဝ်း ႁႂ်ႈသိုပ်ႇႁဵတ်းၵၢၼ်လႆႈ ႁႂ်ႈသိုပ်ႇပဵၼ်မိူၼ်ၵဝ်ႇလႆႈဢေႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ လၢၼ်ႉဢႃႁၢၼ် ဢၼ်ပဵၼ်လၢၼ်ႉလဝ်ႈ ဢၼ်ပဵၼ်လၢၼ်ႉၽပ်ႉ လၢၼ်ႉထဵၵ်ႇ လၢၼ်ႉၶႃႇရႃႇဢူဝ်ႇၵေႇ ၸိူဝ်းၼႆႉတႄႉၵေႃႈ ဢမ်ႇပႆႇၸၢင်ႈၶိုင်ၵၢၼ်ႁႃႉ ပိူၼ်ႈတိုၵ်ႉပိၵ်ႉဝႆႉယူႇ။ ႁူမ်ႈပႃးၸဵမ် လွင်ႈၵႂႃႇလွင်ႈပႆ ၵၢၼ်တိူၼ်းတၢင်းၶၢမ်ႈမိူင်း မိူၼ်ၸိူင်ႉတေလုၵ်ႉတၢင်းမိူင်း တၢင်းယူးရူပ်ႉ တေၶဝ်ႈမႃးမိူင်းထႆးၵေႃႈပႆႇလႆႈႁႃႉ တေလုၵ်ႉမိူင်းထႆးဢွၵ်ႇၵႂႃႇၼွၵ်ႈမိူင်းၵေႃႈပႆႇလႆႈ။ ၵွပ်ႈပိူဝ်ႈၼၼ်ႁႃႉ ၼႂ်းမိူင်းမၢၼ်ႈၵေႃႈ ပိူၼ်ႈဢမ်ႇပႆႇပိုတ်ႇ ဢမ်ႇပႆႇၸၢင်ႈၶိုင်ႁႃႉ ပိူၼ်ႈတိုၵ်ႉပိၵ်ႉဝႆႉယူႇ။ ၵေႃႈပႂ်ႉတိတ်းတၢမ်းၶၢဝ်ႇတူၺ်းႁႃႉ ပေႃးသဵင်ႈလိူၼ်ၼႆႉ ယူႇတေမီးၶၢဝ်ႇငၢဝ်းဢၼ်လၢၵ်ႇလၢႆး မႃးတွၼ်ႈပီႈၼွင်ႉၶဝ်ယူႇၼေႃႈ တွၼ်ႈတႃႇလွင်ႈၵႂႃႇၼႃႈပႆတၢင်း ၶၢမ်ႈဝၢၼ်ႈၶၢမ်ႈမိူင်းၼႃႈ ပီႈၼွင်ႉၼႃႈ။ ၼႂ်းမိူင်းတႆးၶႃႈလူး ပဵၼ်ၼိူဝ်ၽွင်ႈၶႃႈ လုၵ်ႉတၢင်းမိူင်းတႆးႁဝ်း တေၵႂႃႇမိူင်းမၢၼ်ႈ ၸွင်ႇမီးလွင်ႈယၢပ်ႇၽိုတ်ႇ ယဝ်ႉၵေႃႈ လုၵ်ႉတၢင်းမိူင်းတႆးႁဝ်း တေၶိုၼ်ႈၵႂႃႇတၢင်းမိူင်းၶႄႇၸိူဝ်းၼႆႉ မိူဝ်ႈၼိုင်ႈမိူဝ်ႈၼႃႈၽွင်ႈၼႆၵေႃႈ တွင်ႈတၵ်ႉၵၼ်ၶဝ်ႈမႃးလႄႈၼေႃႈ ပီႈၼွင်ႉၼေႃႈ။ ၶႃႈ ဢၼ်ထူဝ်းၶဝ်ႈမႃးတၢင်းမၢႆၾူၼ်း 0921832260 ၵေႃႈ ၵမ်းၶႃႈ ၸင်ႇၵွႆႈႁပ်ႉသၢႆၶႃႈၼေႃႈ ပီႈၼွင်ႉၼေႃႈ။ ပေႃးၵမ်းၶႃႈ ဝႃႈလႃႈၵေႃႈ ၶႃႈတေၸၢမ်းတူၺ်းႁိုဝ် ၸွင်ႇၶႃႈတေၸၢမ်းႁပ်ႉသၢႆၼႃႈမႆႉလႆႈ။ မႂ်ႇသုင်ၶႃႈ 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 ႁႄႇလူဝ်ႇၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶႃႈဢမ်ႇလႆႈယိၼ်းႁႃႉ။ ၵၼ်ႇတေႃးႁႃႉ ၵၼ်ႇတေႃးႁႃႉ ၵၼ်ႇတေႃးၶႃႈ။ ပေႃးၼၼ်တႄႉ ပွင်ႇဝႃႈ ၶႃႈတေယွၼ်းၶျႃးၵွၼ်ႇႁႃႉ။ ၶေႃႈ မိူဝ်ႈလဵဝ် ၶႃႈၶိုၼ်းၸႂ်ႉထူဝ်းရသပ်းၶႃႈထႅင်ႈၶိူင်ႈၼိုင်ႈ လၢႆႉသူတ်းၶႃႈၼေႃႈ။ ယဝ်ႉၵေႃႈ သၼ်ယၢၼ်းၵၢၼ်တူၺ်းၼႂ်းလၢႆႉသူတ်းႁဝ်းၶႃႈၵေႃႈ မၼ်းတေၶၢတ်ႇပဵၼ်ၵမ်းပဵၼ်ၵမ်းၶႃႈၼႃႈ ပီႈၼွင်ႉၼႃႈ။ ၶႃႈယွၼ်းၸႅင်ႈဝႆႉႁႃႉ။ ၵွပ်ႈပိူဝ်ႈဝႃႈ ၶႃႈၸႂ်ႉထူဝ်းရသပ်းၶႃႈၼႆႉ လၢႆႉသူတ်း ၽၢၼ်ႇၾဵတ်ႉပုၵ်ႉၶႃႈ။ ပေႃးဝႃႈမၼ်းမီးသၢႆၶဝ်ႈမႃးၼႆၵေႃႈ သၼ်ယၢၼ်းၵၢၼ်လၢႆႉသူတ်းၶႃႈ ၼႂ်းၾဵတ်ႉပုၵ်ႉၼႆႉ မၼ်းၵေႃႈတေၶၢတ်ႇၵႂႃႇၵမ်းၼိုင်ႈ။ ၵူၺ်းၵႃႈ ယႃႇပေၽူမ်ႈၵၼ်လႄႈ။ ပေႃးၶႃႈဢုပ်ႇယဝ်ႉၼႆၵေႃႈ ၶႃႈၶိုၼ်းမႃးၵူတ်းလၢႆႉၶိုၼ်းၼႆၵေႃႈ မၼ်းၵေႃႈတေမႃးၶိုၼ်းၼႆႁႃႉ ပီႈၼွင်ႉၼေႃႈ။ ပီႈၼွင်ႉၼေႃႈ ၼႆႉၵေႃႈ ၽၢၵ်ႇဝႆႉၸွမ်းႁႃႉ တွၼ်ႈတႃႇပီႈၼွင်ႉၶဝ် တီႈႁဵတ်းၵေႃႉၵၼ်ယူႇ တၢင်းလၢႆႉသူတ်း ၽၢၼ်ႇၼႃႈၾဵတ်ႉပုၵ်ႉ ၸၢႆးလွမ်ပုၼ်း ၽၢၵ်ႇဝႆႉႁႃႉ ၽၢၵ်ႇဝႆႉၶႃႈ။ တွင်ႈတၵ်ႉထိုင်ပီႈၼွင်ႉတၢင်း FM 88.50 မႅၵ်ႉၵႃႇႁိူတ်ႉ Music Live Station ဝဵင်းမႄႈသၢႆၶႃႈ။ တွင်ႈတၵ်ႉၶႃႈ တွင်ႈတၵ်ႉၶႃႈ။ ၵမ်းဝႃႈၶႃႈ ၸင်ႇၵွႆႈမႃးႁပ်ႉသၢႆၼႃႈမႆႉၵၼ်ၶႃႈၼေႃႈ ပီႈၼွင်ႉၼေႃႈ။ ၶႃႈ ၵမ်းၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၽဵင်းၵႂၢမ်းၵၼ် တီႈၶႃႈႁၢင်ႈႁႅၼ်းမႃး တွၼ်ႈတႃႇဝၼ်းမိူဝ်ႈၼႆႉၶႃႈ။ ၽဵင်းၵႂၢမ်းဢၼ်မီးၸိုဝ်ႈဝႃႈ လွႆပၢင်ၶူင်ႉပၢင်ၶႃး ၼႆၶႃႈဢေႃႈ။ သဵင်ႁွင်ႉၶွင်သြႃႇလူင်ႁဝ်းၶႃႈ သၶႁ ဝူင်ႈၸိုင်ႈလႅဝ်ၶႃႈ။ ထွမ်ႇၸွမ်းၵၼ်ႁႃႉ။ လွႆပၢင်ၶူင်ႉပၢင်ၶႃးဢိူၺ်း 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 လွႆပၢင်ၶူင်ႉပၢင်ၶႃးဢိူၺ်း။ မိူဝ်ႈဝႃး ၵွပ်ႈႁဝ်းႁႃး ထၢမ်ယၢပ်ႇႁိူဝ်ႉဝႆႉ မိူဝ်ႈၼႆႉ ၽႅဝ်ဝႆႉ လွႆပၢင်ၶူင်ႉပၢင်ၶႃး။ မိူဝ်ႈဝႃး ႁဝ်းႁႃး တူၺ်းၼႃႈမိူင်းတိုၵ်းတၼ်း မိူဝ်ႈၼႆႉ ႁၼ်ဝႆႉ သီႇၼႃႈၾႃႉလႄႈ ပႅတ်ႇၼႃႈမိူင်း ၾၢႆႇၸၢၼ်း ႁၼ်လွႆၸၢင်ႉ မိူင်းၵိုင် ဝၢႆႇထိုင် ၸဵင်ႇႁွင်ႇ ႁၼ်လွႆလဵင်ႉ ယၵ်ႉယဵင်ႇ ၾၢႆႇတူၵ်း ႁၼ်ထုင်ႉတူႈ မုင်ႈသူႇ ၾၢႆႇႁွင်ႇ ႁၼ်လွႆၶိူဝ်းလွႆပၢၼ်း ၾၢႆႇၸၢၼ်း ပဵၼ်ၸႄႈဝဵင်း မိူင်းၵိုင် ၾၢႆႇႁွင်ႇၸိုင် ပဵၼ်လိၼ် သီႇပေႃႉ လွႆသၼ်ၼႆႉၵေႃႈ ၸႅၵ်ႇႁွင်ႇလႄႈၸၢၼ်း ႁဝ်းလႆႈၼၢၼ်းၶွၼ်ႈလိူတ်ႈၵွပ်ႈၼၼ်ႉ လွႆၼႆႉၶႅၼ်ႇၵၼ်မိူဝ်ႈဝၼ်းဝႃး မိူဝ်ႈၼႆႉမႃး ႁဝ်းၸဵပ်းမွတ်ႇထူ ႁဵတ်းၽၵ်းတူ ၶူဝ်းၵၢႆႇ တၢင်းၼိူဝ်လႄႈတၢင်းတႂ်ႈ ယွၼ်းသူး ႁႂ်ႈၶိူဝ်းႁဝ်း ၽွမ်ႉၵၼ် ပိုင်ႈမႂ်ႇ ပၼ်ႁႅင်း ငမ်းႁူမ်ႈၸွႆႈသေၵမ်း လွႆပၢင်ၶူင်ႉပၢင်ၶႃးဢိူၺ်း လွႆပၢင်ၶူင်ႉပၢင်ၶႃးဢိူၺ်း။ မိူဝ်ႈဝႃး ၵွပ်ႈႁဝ်းႁႃး ထၢမ်ယၢပ်ႇႁိူဝ်ႉဝႆႉ မိူဝ်ႈၼႆႉ ၽႅဝ်ဝႆႉ လွႆပၢင်ၶူင်းပၢင်ၶႃး။ မိူဝ်ႈဝႃး ႁဝ်းႁႃ တူၺ်းၼႃႈမိူင်းတိုၵ်းတၼ်း မိူဝ်ႈၼႆႉ ႁၼ်ဝႆႉသီႇၼႃႈၾႃႉလႄႈပႅတ်ႇၼႃႈမိူင်း ၾၢႆႇၸၢၼ်း ႁၼ်လွႆၸၢင်ႉ မိူင်းၵိုင် ဝၢႆႇထိုင် ၸဵင်ႇႁွင်ႇ ႁၼ်လွႆလဵင်ႉ ယၵ်ႉယဵင်ႈ ၾၢႆႇတူၵ်း ႁၼ်ထုင်ႉတူႈ မုင်ႈသူႇ ၾၢႆႇႁွင်ႇ ႁၼ်လွႆၶိူဝ်းလွႆပၢၼ်ႉ ၾၢႆႇၸၢၼ်း ပဵၼ်ၸႄႈဝဵင်း မိူင်းၵိုင် ၾၢႆႇႁွင်ႇၸိုင် ပဵၼ်လိၼ်သီႇပေႃႉ လွႆသၼ်ၼႆႉၵေႃႈ ၸႅၵ်ႇႁွင်ႇလႄႈၸၢၼ်း ႁဝ်းလႆႈၼၢၼ်းၶွၼ်ႈလိူတ်ႈၵွပ်ႈၼၼ် လွႆၼႆႉၶႅၼ်ႇၵၼ်မိူဝ်ႈဝၼ်းဝႃး မိူဝ်ႈၼႆႉမႃးႁဝ်းယဵပ်ႇမွတ်ႇထူ ႁဵတ်းၽၵ်းတူ ၶူဝ်းၵၢႆႇ တၢင်းၼိူဝ်လႄႈတၢင်းတႂ်ႈ ယွၼ်းသူး ႁႂ်ႈၶိူဝ်းႁဝ်း ႁွမ်းၵၼ် ပိုင်ႈမႂ်း ပၼ်ႁႅင်း ငမ်းႁူမ်ႈၸွႆႈသေၵမ်း လွႆပၢင်ၶူင်းပၢင်ၶႃး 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 လွႆပၢင်ၶူင်းပၢင်ၶႃး။ ဢေႃႈၶႃႈ ယွၼ်းၼွမ်းထိုင်ပီႈၼွင်ႉၶႃႈ တၢင်းမႄႈသၢႆ တၢင်းၼမ်ႉၸမ်ႈၸွမ်းၼေႃႈ ပီႈၼွင်ႉၼေႃႈ။ တွင်ႈတၵ်ႉမႃးဢုပ်ႇဢူဝ်းၵၼ်ၵေႃႈ ဢမ်ႇပေႃးၶႂ်ႈပွင်ႇၸႂ်ၵၼ်ၵႃႈႁိုဝ်ႁႃႉ ၵွပ်ႈပိူဝ်ႈဝႃႈ ၶႃႈၵေႃႈသမ်ႉၸႂ်ႉထူဝ်းရသပ်း လၢႆႉသူတ်းၽၢၼ်ႇၼႃႈၾဵတ်ႉပုၵ်ႉၶႃႈ ႁဵတ်းၼႆၶႃႈၼႆႉ။ ပီႈၼွင်ႉၶဝ်တီႈႁပ်ႉထွမ်ႇယူႇတၢင်း FM 88.50 မႅၵ်ႉၵႃႇႁိူတ်ႉၶႃႈ ဝႃႈတေပဵၼ်တၢင်းဝဵင်းတႃႈၶီႈလဵၵ်း ဝဵင်းမႄႈသၢႆ မိူင်းၵူဝ်း ပႃးၸဵမ်တင်းၸဵင်းၶွင်ၼႆၶႃႈ။ ယဝ်ႉၵေႃႈထႅင်ႈလၢႆလၢႆပိုၼ်ႉတီႈ သင်ဝႃႈတွင်ႈတၵ်ႉၵၼ်မႃးတၢင်း 0921832260 ၼႆႉ တေမီးလွင်ႈယၢပ်ႇၽိုတ်ႇဢိတ်းၼိုင်ႈၶႃႈၼေႃႈ။ ၼႆႉၵေႃႈပွင်ႇလႅင်းထိုင်ပီႈၼွင်ႉၶဝ်ၶႃႈ။ ၶႃႈၵေႃႈတိုၵ်ႉတူၺ်းဝႃႈတေၵႂႃႇသိုဝ်ႉမၢႆၾူင်းဢၼ်မႂ်ႇ တွၼ်ႈတႃႇမႃးဢုပ်ႇဢူဝ်းၵၼ်ၶႃႈၼေႃႈ။ ၵေႃႈထႅင်ႈဢိတ်းၼိုင်ႈၶႃႈ ထႅင်ႈဢိတ်းၼိုင်ႈၵေႃႈတေၼၼ်ႉၼူၵ်ႉၶႃႈ။ ၶႃႈ မိူဝ်ႈလဵဝ်မီးသၢႆၶဝ်ႈမႃးထႅင်ႈၶႃႈၼေႃႈ။ ၵမ်းဝႃႈၶႃႈ တေႁပ်ႉတၢင်းလင်မႆႉၵမ်း ႁဝ်းၶႃႈၵႂႃႇထွမ်ႇတူၺ်းၽဵင်းၵႂၢမ်း ဢၼ်တီႈပီႈၼွင်ႉၶဝ်တွင်ႈတၵ်ႉၵၼ်ၶဝ်ႈမႃးၶႃႈ။ ယဝ်ႉၵေႃႈ ယွၼ်းၼွမ်းထိုင်ပီႈၼွင်ႉၶဝ် တၢင်းလၢႆႉသူတ်း ၽၢၼ်ႇၼႃႈၾဵတ်ႉပုၵ်ႉ ၸၢႆးလွမ်ႉမူၼ်းၸွမ်းႁႃႉ သင်ဝႃႈၶဝ်ႈမႃးၵေႃႈ ၵူတ်းလၢႆႉၵူတ်းသျႄးပၼ်ၸွမ်း ယဝ်ႉၵေႃႈ သၼ်ယၢၼ်းႁဝ်းၶႃႈ မၼ်းတေၶၢတ်ႇၵႂႃႇပဵၼ်ၵမ်းၵမ်းၶႃႈၼေႃႈ။ ပေႃးဝႃႈမီးသၢႆၶဝ်ႈမႃးၶႃႈၼႃႈ ၼႆႉၵေႃႈ ပွင်ႇလႅင်းထိုင် တႆးၵေႃႉတႆးသႄႈႁဝ်းၶႃႈ တၢင်းၾဵတ်ႉပုၵ်ႉၶႃႈ ဢၼ်ႁပ်ႉထွမ်ႇႁဝ်းၶႃႈယူႇယၢမ်းၼႆႉၶႃႈၼေႃႈ။ မိူဝ်ႈလဵဝ် သဵင်တၢင်းၾဵတ်ႉပုၵ်ႉႁဝ်းၶႃႈ ၽၢၼ်ႇၵၢၼ်လၢႆႉသူတ်းတၢင်းၾဵတ်ႉပုၵ်ႉ ပဵၼ်ႁိုဝ်ပဵၼ်ႁႃၽွင်ႈၶႃႈ ၸွင်ႇသဵင်မၼ်းၶၢတ်ႇ ၸွင်ႇသဵင်မၼ်းႁၢႆ ၼႆၼၼ်ႉ တွင်ႈထၢမ်ၵႂႃႇတီႈတၢင်းတႆးၵေႃႉတႆးသႄႈႁဝ်းၶႃႈ တၢင်းၾဵတ်ႉပုၵ်ႉၶႃႈၼႃႈ။ ၶႅၼ်းတေႃႈၶွမ်းမႅၼ်ႉမႃးပၼ်သေၵမ်းၶႃႈ ပေႃးဝႃႈမၼ်းမီးပၼ်ႁႃ ႁိုဝ်ဝႃႈသဵင်မၼ်းႁၢႆႁႃႉ သင်ႁႃႉ ၼႆၵေႃႈ လၢတ်ႈမႃးဢိတ်းၼိုင်ႈၶႃႈၼေႃႈ ပီႈၼွင်ႉၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ ထွမ်ႇတူၺ်းၽဵင်းၵႂၢမ်း ဢၼ်တီႈတွင်ႈတၵ်ႉမႃး တၢင်းၼမ်ႉၸမ်ႈ ဝဵင်းမႄႈသၢႆၶႃႈ ဢၼ်မီးၸိုဝ်ႈဝႃႈ ပိူၼ်ႈယွၼ်းမႃးမိူဝ်ႈဝႃးၼႆႉၶႃႈ ၶႃႈၵေႃႈလိုမ်းပိုတ်ႇပၼ်ႁႃႉ လင်ႇၵႃႇ 10 ႁူဝ် ၼႆၶႃႈ။ ဢေႃႈ သဵင်ႁွင်ႉၶွင်ပီႈၸၢႆးသၢႆမၢဝ်းၶႃႈ။ ၵမ်းၶႃႈၼေႃႈ ၵမ်းၶႃႈ တေၵႂႃႇႁပ်ႉလင်မႆးဢဝ်ၶႃႈ။ မၼ်းၸၢင်ႈႁပ်ႉၼႃႈမႆးၶႃႈ။ ယွၼ်းၼွမ်းထိုင်ပီႈၼွင်ႉၶဝ်တႄႉတႄႉၶႃႈ မိူဝ်ႈၼႆႉၼႆႉ ႁဝ်းၶႃႈတေဢုပ်ႇဢူဝ်းၵၼ်တင်း ၽၢၼ်ႇမၢႆၾူင်းထူဝ်းရသပ်း 0921832260 ၼႆႉၵေႃႈ ႁၢင်ႈမီးလွင်ႈယၢပ်ႇၽိုတ်ႇတႄႉႁႃႉ။ ၵမ်းၶႃႈၼႃႈ။ လဵၼ်ႈလၢႆပရူဝ်ႇၵရႅမ်ႇၼႆႉၵေႃႈ မိူၼ်ၼႆႁႃႉ မၼ်းမီး ပိူၼ်ႈဝႃႈ လင်ႇၵႃႇ 10 ႁူဝ်ၼႃႈ မၼ်းၼမ်ၼႃႇ။ မိူဝ်ႈၼၼ်ႉ ပီႈယင်းဢမ်ႇယုမ်ႇ ထိုင်မႃးယၢမ်းလဵဝ် လႆႈမႃးထူပ်းႁၼ် ၼၢင်းၼွင်ႉယိင်းဢွၼ်ႇၵေႃႉၼိုင်ႈ သူပ်းဢွၼ်ႇမၼ်းပေႉမႃးမေႃလၢတ်ႈ ၸႂ်ဢွၼ်ႇမၼ်းပေႉမႃးမေႃလႅၼ်။ ၼမ်သေလင်ႇၵႃႇသိပ်းႁူဝ်ယဝ်ႉ။ ဢမ်ႇယုမ်ႇၸႂ်မႄႈယိင်းသေပွၵ်ႈယဝ်ႉ။ ငိုၼ်းၶမ်းၼႆႉ မၼ်းဢမ်ႇလိူၵ်ႈၼႃႈၵူၼ်းသင်၊ မဵတ်ႉတႃႇဢၼ်ဝႃႈၼၼ်ႉ မၼ်းဢမ်ႇမီး။ တူၺ်းၼႃႈငိုၼ်းၶမ်းသေ ယႃႇဢဝ်မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ။ ယႃႇဢဝ်မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ။ ၼႃႈမၼ်းၼမ်ၼႃႇ ၼမ်သေလင်ႇၵႃႇသိပ်းႁူဝ်ယဝ်ႉ။ ပိူၼ်ႈဝႃႈ လင်ႇၵႃႇသိပ်းႁူဝ် ၼႃႈမၼ်းၼမ်ၼႃႇ။ မိူဝ်ႈၼၼ်ႉ ပီႈယင်းဢမ်ႇယုမ်ႇ ထိုင်မႃးယၢမ်းလဵဝ် လႆႈမႃးထူပ်းႁၼ် ၼၢင်းၼွင်ႉယိင်းဢွၼ်ႇၵေႃႉၼိုင်ႈ သူပ်းဢွၼ်ႇမၼ်းပေႉမႃးမေႃလၢတ်ႈ ၸႂ်ဢွၼ်ႇမၼ်းပေႉမႃးမေႃလႅၼ် ၼႃႈဢွၼ်ႇမၼ်းပေႉမႃးၼမ်လႃႈ ၼမ်သေလင်ႇၵႃႇသိပ်းႁူဝ်ယဝ်ႉ။ ဢမ်ႇယုမ်ႇၸႂ်မႄႈယိင်းသေပွၵ်ႈယဝ်ႉ။ ငိုၼ်းၶမ်းၼႆႉ မၼ်းဢမ်ႇလိူၵ်ႈၼႃႈၵူၼ်းသင်၊ မဵတ်ႉတႃႇဢၼ်ဝႃႈၼၼ်ႉ မၼ်းဢမ်ႇမီး။ တူၺ်းၼႃႈငိုၼ်းၶမ်းသေ ယႃႇဢဝ်မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ။ ယႃႇဢဝ်မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ။ ၼႃႈမၼ်းၼမ်ၼႃႇ ၼမ်သေလင်ႇၵႃႇသိပ်းႁူဝ်ယဝ်ႉ။ ၶၢဝ်းမိူဝ်ႈပွင်မွၵ်ႇၵွၼ်ႇတီႈ ၸႂ်ပီႈသိူဝ်းၸေႃႉလူၺ်ႈၸွမ်း ၶၢဝ်းၵတ်းမိူဝ်ႈမူၺ်ၼၢႆယွတ်ႈတူၵ်း ၸႂ်ထိုင်ၸူးႁၵ်ႉဢွၼ်ႇ သၢဝ်လုၵ်ႈတႆးၵေႃႈႁၵ်ႉဢွၼ်ႇမူၺ်ၽွင်ႈ ၵေႃႈႁၵ်ႉၸၢႆးဢွၼ်ႇမူၺ်ၽွင်ႈ ၵၢင်ၸႂ်ၸၢႆးမၢဝ်ႇပီၼႆႉ ဢၼ်ႁၵ်ႉၼွင်ႉတေႃႇၸူဝ်ႈတေႃႇပၢၼ် သင်ဝႃႈၸၢႆးတၢႆၵႂႃႇ ၸၢတ်ႈတေမႃးၵေႃႈႁၵ်ႉယူႇမူၺ်ၽွင်ႈ။ ယႃႇပေလိုမ်း ၵူၼ်းၶိူဝ်းလွႆမိူင်းတႆးႁဝ်း ၶိင်ႇမိူဝ်ႈၶၢဝ်း လိူၼ်လႅင်းၼႃႈမိူင်းပၢင်သႂ် တူၺ်းႁၼ်သၢဝ်တႆးလႄႈမၢဝ်ႇ ၸုင်ယိပ်းမိုဝ်းၵႃႈပၼ်ႇၵွင် မွင်းႁႆႈဢူၼ်ႈမွင်း မူင်ႈပိုင်ႈမူင်ႈထိုင်မူင်ႈ ၵွင်ဢွၼ်ႇႁႆႈလူင်မွင်း မူင်ႈပိုင်ႈမူင်ႈထိုင်မူင်ႈ လီမူၼ်ႈၸႂ် ထိင်းၶိူဝ်းႁဝ်းၼႆႉ ၼွင်ႉယႃႇပေလိုမ်းဢဝ်။ ၵေႃႈႁၵ်ႉၸၢႆးဢွၼ်ႇမူၺ်ၽွင်ႈ ယူႇႁၢင်ႇၵႆထၢၼ်ႇႁိုဝ်ၵေႃႈ ဝူၼ်ႉၶွပ်ႈထိုင်မၢဝ်ႇတႆးဢွၼ်ႇပီႈ ၸႂ် ၸူႉပီႈဢွၼ်ႇမူၺ်ၽွင် ထိုင်ၶိင်ႇမွၵ်ႇၵွၼ်ႇၶၢဝ်းၵတ်းမႃးယဝ်ႉ။ ၶၢဝ်းမိူဝ်ႈၽွင်းႁၼ် မွင်းႁၼ်ႁၵ်ႉၵၼ်ၼႃႇ တိုၵ်ႉၵႆၵၼ်ၼႃႇ။ ၵမ်းၼႆႉပွၵ်ႈၼႆႉ သင်ဝႃႈႁႃးပီႈၼွင်ႉ လႆႈႁၼ်ၵၼ်မႃး ပီႈၸွင်ႇလၢတ်ႈၼႄၼွင်ႉ လွင်ႈဢၼ်ပီႈႁၵ်ႉၼွင်ႉၼႃႇ ဢၼ်ဝႃႈ ဢမ်ႇလၢတ်ႈၵေႃႈ ၶႄႈၼွင်ႉၶႂ်ႈႁူႉယူႇ။ ၶၢဝ်းမိူဝ်ႈၽွင်းမွၵ်ႇၵွၼ်ႇၵီႈ ၸႂ်ပီႈသိူဝ်းၸေႃးလူၺ်ႈၸွမ်း ၶၢဝ်းၵတ်းမိူဝ်ႈမူၺ်ၼႃႇယွတ်ႈတူဝ်ႈ ၸႂ်ထိုင်ၵေႃႈႁၵ်ႉၵွၼ်ႇ သၢဝ်လုၵ်ႈတႆး ၸူႉႁၵ်ႉဢွၼ်ႇမူၺ်ၽွင် ၵေႃႉႁၵ်ႉၸၢႆးဢွၼ်ႇမူၺ်ၽွင် တၢင်းၸႂ်ၸၢႆးမၢဝ်ႇပီႈၼႆႉ ဢၼ်ႁၵ်ႉၼွင်ႉတေႃႇၸူဝ်ႈတေႃႇပၢၼ် သင်ဝႃႈၸၢႆးတၢႆၵႂႃႇ ၸၢတ်ႈတေမႃးၵေႃႈႁၵ်ႉယူႇမူၺ်ၽွင် ယႃႇပေလိုမ်းၵူၼ်းၶိူဝ်းလွႆမိူင်းတႆးႁဝ်း ယိင်ႈမိူဝ်ႈၶၢဝ်းလိူၼ်လႅင်းၼႃႈမိူင်းပၢင်သႂ် တူၺ်းႁၼ်သၢဝ်တႆးလႄႈမၢဝ်ႇ ၸုင်ယိပ်းမိုဝ်းၵႃႈပၼ်ၵွင် မွင်းႁႆႈဢူၼ်ႈမွင်း မုင်ႈပိုင်ႈမုင်ႈထိုင်မူၼ်း ၵွင်ဢွၼ်ႇႁႆႈလူင်မွင်း မုင်ႈပိုင်ႈမုင်ႈထိုင်မူၼ်း လီမူၼ်ႈၸႂ် ထိင်းၶိူဝ်းႁဝ်းၼႆႉ ၼွင်ႉယႃႇပေလိုမ်းဢဝ် ၵေႃႉႁၵ်ႉၸၢႆးဢွၼ်ႇမူၺ်ၽွင် ယူႇႁၢင်ႇၵႆထၢၼ်ႇႁိုဝ်ၵေႃႈ ႁုၼ်ႉၶွပ်ႈထိုင်မၢဝ်ႇတႆးဢွၼ်ႇပီႈ ၸႂ်ထိုင်ၵေႃႈႁၵ်ႉဢွၼ်ႇ သၢဝ်လုၵ်ႈတႆး ၸူႉႁၵ်ႉဢွၼ်ႇမူၺ်ၽွင် ၸႂ်ထိုင်ၵေႃႈႁၵ်ႉဢွၼ်ႇ သၢဝ်လုၵ်ႈတႆး ၸူႉႁၵ်ႉဢွၼ်ႇမူၺ်ၽွင် ႁဵတ်းဢွၼ်ႇယွၼ်ႇလႄႈ မိူဝ်ႈမိူင်းလပ်းၼၼ်ႉ ပႆတၢင်းမႃးၵေႃႈလဵဝ်။ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆး မီးၶၢဝ်ႇလီမႃးမွၵ်ႇလၢတ်ႈၼႄပီႈၼွင်ႉႁဝ်းၶႃႈ။ ၵလယေႃးၼႆႉ မၼ်းပဵၼ်သင်ၼႆ ႁဝ်းၶႃႈတေဢဝ်မႃးလၢတ်ႈၼႄ။ ၵလယေႃးၼႆႉ တွၼ်ႈတႃႇၽိူမ်ႉထႅမ်ၵမ်ႉၸွႆႈဢႃႇႁႃႇရတၢင်းၵိၼ် ၸွႆႈၶပ်းလူမ်း လူတ်းယွမ်းၵူတ်ႇၵႅတ်ႉၼႂ်းထူင်ၶဝ်ႈ တွင်ႉၵႂ်ႈတွင်ႉပွင်း ဢိူဝ်ႇမဵၼ်သူမ်ႈ မဵၼ်ၶႆႇႁၢင်ႉ ႁႂ်ႈၵိၼ်ပၼ် ၵလယေႃး ၸွႆႈႁႂ်ႈၽၢႆႈလီၽၢႆႈငၢႆႈ တူဝ်ၶိင်းႁၢင်ႈလီ ဢမ်ႇမီးၶီႈပုမ်။ ၵလယေႃး ပဵၼ်ၸဝ်ႈၶွင်ၵၼ်တင်းၵုမ်ႇပၼီႇ ဢၼ်လဵဝ်ၵၼ်တင်း မၢႆးႁိူပ်ႉဝၼ်း ၸွႆႈသုၵ်ႈလၢင်ႉပၼ်သၢၼ်ထၢတ်ႈၵွင်ႉယၢင် ဢၼ်ဢမ်ႇလီၼႂ်းတူဝ်ၶိင်း ၸဵပ်းၸွမ်းၶေႃႈတိၼ်ၶေႃႈမိုဝ်း ၸဵပ်းႁူဝ်ၶဝ်ႇ လိူတ်ႈလူမ်းလီ ၸွႆႈပၼ်တူဝ်ၶိင်းၵူၼ်းႁဝ်း ႁႂ်ႈယူႇလီ တင်းၼွၵ်ႈလႄႈတင်းၼႂ်း တူဝ်ၶိင်းၵူၼ်းႁဝ်း။ သိုပ်ႇမႃးထႅင်ႈ ၸွႆႈသၢင်ႈပၼ်ႁႅင်းၶၢမ်ႇတူဝ်ၵူၼ်းႁဝ်း ႁႂ်ႈယူႇလီ ဢမ်ႇပဵၼ်ၶႆႈပဵၼ်ၼၢဝ် ဢမ်ႇပဵၼ်ဢႆလႆႈငၢႆႈငၢႆႈၶႃႈဢေႃႈ။ တိုတ်ႉသူၼ်းပီႈၼွင်ႉၶႃႈ ၸႂ်ႉတိုဝ်းၵိၼ်ပၼ် မၢႆးႁိူပ်ႉဝၼ်း မၢႆးႁိူပ်ႉၵလယေႃး တိတ်းတေႃႇၵပ်းသိုပ်ႇတွင်ႈထၢမ်လႆႈတီႈ 0924643536 ႁိုဝ် တိတ်းတေႃႇၵပ်းသိုပ်ႇလႆႈတီႈ ၸၢႆးလွမ်ႉဝုၼ်း 0921832260။ မႂ်ႇသုင်ၶႃႈ။ ယူႇယူႇဢမ်ႇမူၼ်ႈၵွပ်ႈ တၢင်းထူပ်းၼၼ်ႉ ဢဝ်မႃးတိူဝ်ႉၼႂ်းၸႂ် ပီတိုၵ်းတိုၵ်းမႃးဝူၼ်ႉဢွၵ်ႇ တေပဵၼ်လွင်ႈၽိတ်းၽႂ် လွင်ႈၵႂၢမ်းႁူၼ်ႁဝ်း။ ၵုမ်ႇပၼီႇ သတဵတ်ႉၾရီးၶႃႇၾေႇ ပေႃႇရိသတ်းဢၼ်ႁပ်ႉဢဝ်ပီႈၼွင်ႉႁႅင်းၵၢၼ်ယၢၼ်မိူင်း ၶဝ်ႈမႃးႁဵတ်းၵၢၼ်ၼႂ်းမိူင်းထႆး ထုၵ်ႇပၵ်းပိူင်မၢႆမီႈ ၸွမ်းၼင်ႇရပူပ်ႇ MOU ပိုတ်ႇႁဵတ်းၵၢၼ်ၵူႈဝၼ်း တႄႇဢဝ်ၶၢဝ်းယၢမ်း 8 မူင်းၵၢင်ၼႂ် တေႃႇထိုင် 5 မူင်းၵၢင်ၶမ်ႈ။ ၵပ်းသိုပ်ႇလႆႈတီႈမၢႆၾူၼ်း 052010201 ၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင် ႁႂ်ႈၵႆႉဝႃႈ မိူဝ်းၼႃႈမႃး တေပဵၼ်ၸွမ်းဢိူဝ်ႈ။ คุณกำลังให้เกียรติติดตามรับฟัง สถานีวิทยุกระจายเสียงประเภทบริการธุรกิจ FM 88.50 Music Line Station ออกอากาศ ณ บ้านเลขที่ 274/2 หมู่ที่ 9 ตำบลเวียงพางคำ อำเภอแม่สาย จังหวัดเชียงราย Music Line Station။ ယိၼ်းလီႁပ်ႉတွၼ်ႈပီႈၼွင်ႉၶဝ် ၶဝ်ႈမႃးၼႂ်းၶၵ်ႉတွၼ်ႈလၢႆးၵၢၼ်မူၼ်ႈၸႂ်ၽဵင်း ဝၢႆးဝၼ်း FM 88.50 မႅၵ်ႉၵႃႇႁိူတ်ႉ Music Line Station ဝဵင်းမႄႈသၢႆၶႃႈ။ တွင်ႈတၵ်ႉပီႈၼွင်ႉတၢင်းတႃႈၶီႈလဵၵ်း ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းမိူင်းၵူဝ်း ႁွင်ႈလိုၵ်ႉ ပုင်းထုၼ် ယဝ်ႉၵေႃႈ ပီႈၼွင်ႉတၢင်းၼမ်ႉၸမ်ႈ လႄႈ ပီႈၼွင်ႉတၢင်းဝၢၼ်ႈမႂ်ႇၽတ်ႉထၼႃး ၼႆၶႃႈဝႃႈ။ တူၵ်းတၵ်ႉၶဝ်ႈမႃးမိူဝ်ႈၵႆႈ တၢင်းလင်မႆးၶႃႈ။ ယွၼ်းမႃးၽဵင်းၵႂၢမ်း မႄႈႁၢင်ႉၼုမ်ႇ 3 ပီ ၸၢႆးသၢႆမၢဝ်းၶႃႈ။ ယဝ်ႉၵေႃႈ ပုၵ်ႉၼိုင်ႈ တူၵ်းတၵ်ႉမႃးတၢင်းၼမ်ႉၸမ်ႈႁႃႉ ႁၵ်ႉၵူၼ်းၽိတ်း ၸၢႆးၼေႃႇၾႃႉၶႃႈဢေႃႈ။ ပီႈၼွင်ႉတၢင်းပုင်းထုၼ် ၼႄႈၼွၼ်းႁႃႉ လၢႆးငၢၼ်းတူဝ်ၶဝ်ႈမႃးၶႃႈ။ ပီႈၼွင်ႉပုင်းထုၼ် သၢဝ်သၢဝ်ပုင်းထုၼ်ႁဝ်းၶႃႈ ယွၼ်းၽဵင်းၵႂၢမ်းမႃး လိူဝ်သေၸၢႆးဢမ်ႇႁၵ်ႉၽႂ်ၼႆၶႃႈ၊ လိူဝ်သေပီႈၼုမ်ႇႁွင်ႈလိုၵ်ႉၵူၺ်း ဢမ်ႇႁၵ်ႉၽႂ်။ ယဝ်ႉၵေႃႈ ထႅင်ႈပုၵ်ႉၼိုင်ႈႁႃႉ เพลงรอที่พุมเรียง รอที่พุมเรียง อันนี้ไม่เคยฟังนะครับ เพลงนี้ยังไม่เคยฟัง เสียงร้องของคุณรัชนก ศรีโลพันธ์ นะครับ เดี๋ยวเราไปฟังกันนะครับ เป็นบทเพลงที่แนะนำมาจากพี่น้องทางปุงถุนนะครับ ယိၼ်းၸူမ်းၶွပ်ႈၸႂ်ၶႃႈ။ ပီႈၼွင်ႉၶဝ် တၢင်းလၢႆႉသူတ်းဢေႃႈၶႃႈၵေႃႈ ယွၼ်းၶဝ်ႈမႃးယူႇၶႃႈ လၢႆလၢႆပုၵ်ႉ လၢႆလၢႆႁူဝ်။ မိူဝ်ႈၵႆႈၼႆႉၶႃႈၵေႃႈ ႁၼ်ဢွၼ်ႇမႅၼ်ႈယူႇ ပဵၼ်ၵမ်းပဵၼ်ၵမ်းၶႃႈ။ မႂ်ႇသုင်ၶႃႈ ဢမ်ႇမႆႈၶႃႈႁႃႉ မိူဝ်ႈၼႆႉ သႂ်ႇသိူဝ်ႈဝႆႉႁေ မိူဝ်ႈၼႆႉ ဢမ်ႇပေႃးမႆႈႁႃႉ။ တီႈတၢင်းၵဵင်းမႆႇၼႆႉ ၾူၼ်တူၵ်းၶႃႈ ၾူၼ်တူၵ်း။ မႂ်ႇသုင်ၶႃႈ ထွမ်ႇယူႇတီႈၵုင်းထဵပ်ႈၶႃႈ။ ၶွပ်ႈၸႂ်ၶႃႈ ပီႈၼွင်ႉၵုင်းထဵပ်ႈ။ မိူဝ်ႈၼႆႉ ပီႈၼွင်ႉၵုင်းထဵပ်ႈၵေႃႈ မႃးလၢႆတီႈလၢႆတၢင်းၶႃႈ။ ယဝ်ႉၵေႃႈ ပီႈၼွင်ႉၶဝ် ယူႇတၢင်းလႂ်ၽွင်ႈၶႃႈ။ တူင်ႉတၵ်ႉတေႃႇတႆႇၶႆႈၼႄမႃးထိုင်ၶႃႈ ဢီးၼူႉ။ ပီႈၼၢင်းမျႃႉၼႆႉ ပီႈၼၢင်းမျႃႉ မႄႈလဵင်ႉလူင်ႁဝ်းၶႃႈ တၢင်းဝဵင်းတႃႈၶီႈလဵၵ်းၵေႃႈ မႃးတူင်ႉတၵ်ႉႁဝ်းၶႃႈၶႃႈ ၽၢၼ်ႇတၢင်းၶွမ်းမႅၼ်ႉ။ ယူႇတၢင်းတႃႈၶီႈလဵၵ်း ပဵၼ်ၼိူဝ်ပီႈၼႃႈၽွင်ႈၶႃႈ ပီႈၼၢင်းမျႃႉၶႃႈ။ ၸွင်ႇၾူၼ်တူၵ်းၶႃႈ။ တၢင်းမႄႈသၢႆတႄႉ မိူဝ်ႈၵႆႈ ပီႈၼွင်ႉၼမ်ႉၸမ်ႈ ဝဵင်းမႄႈသၢႆႁဝ်းၶႃႈၵေႃႈ လၢတ်ႈမႃးဝႃႈ ၾူၼ်တူၵ်းႁႃႈယႂ်ႇၼႃႇ ၼႆၶႃႈဝႃႈ။ တၢင်းဝဵင်းမႄႈသၢႆ တၢင်းၵဵင်းမႆႇၼႆႉၵေႃႈ တူၵ်းႁႃႈ။ မိူဝ်ႈၵႆႈၼႆႉ ၶႃႈၵၢင်ၼွၵ်ႈမႃး ဢူၺ်း တူၵ်းႁႃႈယႂ်ႇၼႃႇ မႃးၺႃးၸွမ်းတၢင်း ၵူၺ်းၵႃႈ ၽိူဝ်ႇၶဝ်ႈႁိူၼ်းမႃး ႁၢႆသႅပ်ႇ မႆႈ လိူမ်ႈမႆႈႁႃႈ မိူဝ်ႈလဵဝ် ၽိူဝ်ႇၵေႃႈ လိူမ်ႈတႅၵ်ႇၶႃႈ။ ၵူၺ်းၵႃႈ မိူဝ်ႈဝႃးၼႆႉ မီးပီႈၼွင်ႉၶဝ် ထတ်းသၢင်ၶႃႈမႃးဝႃႈ ၸၢႆးလွမ်ပုၼ်းၼႆႉ မၼ်းၸတ်းလၢႆးၵၢၼ်ၼႆႉ မၼ်းသႂ်ႇသိူဝ်ႈ လူဝ်ႇႁႂ်ႈမၼ်းသႂ်ႇသိူဝ်ႈ เสียมารยาท။ ဢူဝ်ႈ မိူဝ်ႈဝႃးၼႆႉ ပီႈၼွင်ႉၶဝ်ၼႆႉ ပိူၼ်ႈတူင်ႉတၵ်ႉမႃးႁႃႉ။ ႁဝ်းၵေႃႈမႃးထွမ်ႇတူၺ်း သၢႆတၢင်းၼႃႈမႆးၶႃႈၼေႃႈ။ လုၵ်ႉမႃးတၢင်းလႂ်ၼႆႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ယိၼ်းၼေႃႈ ယိၼ်းၼေႃႈ ပီႈ။ ဢေႃႈ ယွၼ်းၵႂၢမ်းပုၵ်ႉလႂ်ၶႃႈ ပီႈၸၢႆးၼုမ်ႇႁွင်ႈလိုၵ်ႉႁဝ်းၼႆႉ တိုၵ်ႉလၢတ်ႈထိုင်ၸိုဝ်ႈၶႃႈၼႆႉ။ ၶႃႈ။ ဢေႃႈ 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 ယွၼ်းၵႂၢမ်းၶွင်ၸၢႆးလွမ်ပုၼ်းၶႃႈၼေႃႈ။ ၸိုဝ်ႈၵႂၢမ်းဝႃႈႁိုဝ်ၶႃႈၵေႃႈ။ ၵႂၢမ်းဢၼ်ၼႆႉၶႃႈၵေႃႈ ယႂ်ႇ။ ဢေႃႈ မွင်းဝႃႈမွင်းၶႃႈၼေႃႈ။ မွင်းဝႃႈမွင်းၼႆၶႃႈယဝ်ႉ။ ဢေႃႈ ၶႃႈ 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 မွင်းဝႃႈမွင်းၼႆၶႃႈၼေႃႈ။ တူင်ႉတၵ်ႉမႃးတင်းပီႈၸၢႆးၼုမ်ႇႁွင်ႈလိုၵ်ႉၶႃႈၼေႃႈ။ ၶႃႈ ယိၼ်းၸူမ်းၶွပ်ႈၸႂ်။ ဢၼ်ၼႆႉ လႆႈထၢႆႇၵႂႃႇတၢင်းပုင်းထုၼ်ၼႆႉၶႃႈၼေႃႈ။ ၶႃႈ။ ဢေႃႈ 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 ယိၼ်းယူႇၶႃႈ။ မိူဝ်ႈၼႆႉ ထူဝ်းရသပ်းၶႃႈ ၶွၼ်ႈၶၢင်ႈတေမီးပၼ်ႁႃဢိတ်းၶႃႈ ပီႈၸၢႆးၼုမ်ႇၶႃႈ။ ဢေႃႈ ဢေႃႈ ဢေႃႈၶႃႈ ဢေႃႈၶႃႈ ၵမ်းၶႃႈ တေၵႄႈၶႆတူၺ်းၶႃႈၼေႃႈ ပီႈၼေႃႈ။ ဢေႃႈၶႃႈ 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 ၶႃႈ ၶႃႈ ၸူမ်းၶႃႈ ၶႃႈ မႂ်ႇသုင်ၶႃႈ ၶႃႈ။ ၵေႃႈ ယိၼ်းၸူမ်းၶွပ်ႈၸႂ်ၶႃႈ ပီႈၸၢႆးၼုမ်ႇႁွင်ႈလိုၵ်ႉၶႃႈၼေႃႈ။ ၶႃႈတွင်ႈယွၼ်းၼွမ်းထိုင် ပီႈၼွင်ႉၶဝ် တၢင်းလၢႆႉသူတ်းၸွမ်းၶႃႈ။ ပေႃးဝႃႈ သၢႆထူဝ်းရသပ်းၶႃႈ ၶဝ်ႈမႃးၼႆၵေႃႈ မၼ်းတေတတ်းၵႂႃႇၶႃႈဢေႃႈ။ ၵူၺ်းၵႃႈ မၼ်းပဵၼ်ၼႃႇႁႃႉ မၼ်းတေၵတုၵ်ႉၵမ်းလဵဝ်ဢေႃႈၵေႃႈ ပေႃးဝႃႈၶႃႈဢုပ်ႇယဝ်ႉၼႆၵေႃႈ မၼ်းတေမႃးၶိုၼ်းဢေႃႈ။ ဢၼ်ၼႆႉၵေႃႈ ၶႃႈၵေႃႈၸႅင်ႈဝႆႉတီႈ ပီႈၼွင်ႉႁဝ်းၶႃႈ တၢင်းလၢႆႉသူတ်းၶႃႈၼေႃႈ။ ၵေႃႈယွၼ်းၼွမ်းဝႆႉတႄႉၶႃႈ မိူဝ်ႈၼႆႉၼႆႉ ၵေႃႈပေႃးဝႃႈ ၶႃႈၵေႃႈႁမ်ႉၸႂ်ႉထူဝ်းရသပ်းၶႃႈ လၢႆႉသူတ်းၽၢၼ်ႇၾဵတ်ႉပုၵ်ႉ ဢၼ်တီႈၶွမ်ႇပိဝ်ႇတိူဝ်ႇၶႃႈၼႆႉၵေႃႈ ၶႃႈသမ်ႉလၢႆႉသူတ်းၽၢၼ်ႇယူႇထုပ်ႉ ၾၢႆႇၼိုင်ႈတၢင်းၼိုင်ႈၵေႃႈ ႁဝ်းသမ်ႉဢွၼ်ႇဢႄးဢွၵ်ႇၵႂႃႇတၢင်း FM 88.50 မႅၵ်ႉၵႃႇႁိူတ်ႉၼႆႉ မၼ်းပဵၼ်သၢမ်တၢင်းဝႆႉႁႃႉ မိူဝ်ႈလဵဝ်။ ၶမ်းၸူင်ႁႃႉ ၶမ်းၸူင် ၶႃႈတေၵႄႈၶႆ လူၺ်ႈဝႃႈ ၶႃႈတေဢဝ်ထူဝ်းရသပ်းထႅင်ႈၶိူင်ႈၼိုင်ႈ။ ပႆႇလႆႈ ပႆႇလႆႈ ပေႃးဝႃႈသိမ်းဢၼ်ၼႆႉၼႆႉ မၼ်းဢဝ်ဢွၵ်ႇၶိူင်ႈၶႃႈဢမ်ႇလႆႈ။ ပေႃးဝႃႈၶႃႈဢဝ်သိမ်းဢွၵ်ႇၶိူင်ႈထူဝ်းရသပ်း ဢၼ်ၶႃႈလၢႆႉသူတ်းၼႆႉ မၼ်းၵေႃႈတေဢမ်ႇၸႂ်ႉလႆႈ။ ၶႃႈတေသိုဝ်ႉပိူဝ်းမႂ်ႇလူၺ်ႈ 50 ဝၢတ်ႇၵူၺ်း သိုဝ်ႉပိူဝ်းမႂ်ႇ။ တွၼ်ႈတႃႇပီႈၼွင်ႉၶဝ် တီႈတေ တွင်ႈတၵ်ႉၵၼ်ၶဝ်ႈမႃး ၽၢၼ်ႇတၢင်း FM 88.50 မႅၵ်ႉၵႃႇႁိူတ်ႉ ဝဵင်းမႄႈသၢႆၶႃႈၼေႃႈ။ ဢဝ်ဝႆႉၸႂ်ႉၼႂ်းၶၵ်ႉတွၼ်ႈလၢႆးၵၢၼ်ႁဝ်းၶႃႈ။ ပေႃးဢမ်ႇၼၼ်ၼႆ ၶႃႈလၢႆႉသူတ်းၽၢၼ်ႇမိုဝ်းထိုဝ်ၶႃႈၼႆႉ မၼ်းတေၵိူတ်ႇၵၢၼ်တေႃႇၼိူင်ႈၶႃႈၼေႃႈ။ ၽၢပ်ႈမၼ်းတေၵတုၵ်ႉ။ ပီႈၼွင်ႉၼႂ်းလၢႆႉသူတ်းႁဝ်းၶႃႈ ဢၼ်တီႈႁပ်ႉထွမ်ႇၵၼ်ပဵၼ်တႆးၵေႃႉၵၼ်ၼေႃႈ တၢင်းၾဵတ်ႉပုၵ်ႉၼႆႉၵေႃႈ ၵမ်းတေလႃႇၶႃႈ။ ဢီႈသင်ဢၼ်ၼႆႉ မိူဝ်ႈၼႆႉလၢႆးၵၢၼ်ပဵၼ်ႁိုဝ်ၼႆ မိူဝ်ႈၼႆႉယင်းပဵၵ်ႉၵတုၵ်ႉ ထွမ်ႇၵေႃႈဢမ်ႇတေႃႇၼိူင်ႈဢႃႈၼႆႉ။ လႆႈ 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 လႆႈ။ မႂ်ႇသုင်ၶႃႈ ฟังจากประเทศจีน โอ้โห เมืองจีนก็มาเหรอครับพี่น้อง โอ้โห เมืองจีนแถวๆ ไหนฮะ เมืองจีนยูนนาน หรือว่าจีนแถบไหน จีนทางไหนฮะพี่น้อง อย่าลืมบอกเข้ามาด้วย မီးပီႈၼွင်ႉၶႃႈ ႁပ်ႉထွမ်ႇယူႇတၢင်းမိူင်းၶႄႇၶႃႈဝႃႈ။ ဢူဝ်းႁူဝ်း မိူင်းၶႄႇၵေႃႈမႃး ပီႈၼွင်ႉဢိူၺ်း။ ပဵၼ်ႁိုဝ်ပဵၼ်ႁႃၽွင်ႈၶႃႈ ၼႂ်းတႄႇလပိုၼ်ႉတီႈ ပီႈၼွင်ႉ ဢၼ်တီႈႁပ်ႉထွမ်ႇမႃးၶႃႈယူႇယၢမ်းၼႆႉ တၢင်းမႄႈသၢႆ တႃႈၶီႈလဵၵ်း ပဵၼ်ႁိုဝ်ပဵၼ်ႁႃၽွင်ႈ၊ ယဝ်ႉၵေႃႈ တၢင်းၸဵင်းၶွင် ပဵၼ်ႁိုဝ်ၽွင်ႈ၊ တၢင်းပီႈၼွင်ႉတၢင်းမိူင်းတႆးႁဝ်းၶႃႈ ဢၼ်ႁပ်ႉထွမ်ႇၵၼ်ယူႇ ၽၢၼ်ႇလၢႆႉသူတ်း ၽၢၼ်ႇၾဵတ်ႉပုၵ်ႉ ၸၢႆးလွမ်ပုၼ်း ၽၢၼ်ႇယူႇထုပ်ႉ သူၼ်ၶႃးႁွမ် ပဵၼ်ႁိုဝ်ပဵၼ်ႁႃ တေႃႇတႆႇၶႆႈၼႄၵၼ်ၶႃႈၼေႃႈ။ တၢင်းမိူင်းၶႄႇ ၸွင်ႇၾူၼ်တူၵ်းၶႃႈ တၢင်းမိူင်းၶႄႇၼႆႉ။ ယဝ်ႉၵေႃႈ ပီႈဢၢႆႈႁဝ်းဢႅင်ႇၼႆႉ လူင်သီႇ လူင်သီႇ လူင်သီႇၼႆၼေႃႈ တေလႆႈဝႃႈၼႆ လူင်သီႇ ပၢၼ်ႇၼႃႇ ပဵၼ်ႁိုဝ်ပဵၼ်ႁႃၶႃႈ ယူႇမိူင်းၶႄႇ ယူႇပွတ်းလႂ် လဝ်ႈ လွၵ်းလၢႆးယေႃးၵႃႇ တၢင်းပဵၼ် ပဵၼ်ႁိုဝ်ပဵၼ်ႁႃၽွင်ႈၶႃႈ ၼႂ်းမိူင်းၶႄႇ ၸွင်ႇပႃးၶႅၼ်းမႃး။ ယဝ်ႉၵေႃႈ ၶွပ်ႇလႅၼ်လိၼ်မိူင်းၶႄႇ မိူင်းတႆး ဢၼ်လုၵ်ႉမူႇၸေႊ တီႈတေၶဝ်ႈၵႂႃႇတၢင်း သူၺ်ႇလီႇ ၸိူဝ်းၼႆႉ ပဵၼ်ႁိုဝ်ပဵၼ်ႁႃၽွင်ႈၶႃႈ။ ၵဵတ်ႉလၢၼ်ႇပိူၼ်ႈ ပိူၼ်ႈပိုတ်ႇၽွင်ႈႁဝ်းၶႃႈႁႃႉ မိူဝ်ႈလဵဝ်ၼႆႉ ၼႄႈလႃႈ ယႃႇလိုမ်း တွင်ႈတၵ်ႉၶဝ်ႈမႃးၶႃႈ။ ယူႇၵုၼ်ႁဵင်ၶႃႈ။ ဢူဝ်းႁူဝ်း ၵုၼ်ႁဵင်ၵေႃႈမႃး ပီႈၼွင်ႉၵုၼ်ႁဵင်ၵေႃႈမႃးၶႃႈ။ ၼႄႈ မႄႈသၢႆ ဢႅင်ႇၼႆႉ မႄႈသၢႆ ပဵၼ်ၸၢၵ်ႈပႅင်းလႂ်ၶႃႈ ပဵၼ်ၸၢၵ်ႈပႅင်းလႂ် မႄႈသၢႆ ၶႃႈဢမ်ႇပွင်ႇၸႂ်ၵႂၢမ်းလၢတ်ႈၼႃႇ။ ၶႃႈတေယွၼ်းႁပ်ႉသၢႆၼႃႈမႆႉၵမ်း ပီႈၼွင်ႉတၢင်းၾဵတ်ႉပုၵ်ႉ ယႃႇပေၽူမ်ႈၵႂႃႇလႂ်ၶႃႈ။ မၼ်းတေၵတုၵ်ႉၵမ်းၶႃႈၼႃႇ မၼ်းတေၵိုတ်းၵႂႃႇၵမ်းၶႃႈ ယႃႇပေၽူမ်ႈၵႂႃႇလႂ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၸၢႆးၼုမ်ႇႁွင်ႉလိုၵ်ႉၶႃႈ။ ครับผม ไม่ใช่แฟนทำแทนไม่ได้เนาะพี่น้อง ครับผม เดี๋ยวจัดให้ครับ ฮะ ได้ยินครับผม ได้ยินครับผม ได้ยินชัดเจนดีฮะ ครับ ครับผม ขอบคุณครับ ครับ ขอบพระคุณครับ ยินจมขอบใจ ยินจมขอบใจถึง ပီႈၸၢႆးၼုမ်ႇႁွင်ႉလိုၵ်ႉၶႃႈ တီႈတွင်ႈတၵ်ႉမႃး ၽဵင်းၵႂၢမ်းဢၼ်မီးၸိုဝ်ႈဝႃႈ ไม่ใช่แฟนทำแทนไม่ได้ ฝากให้กับนู่นเลยฮะ ปุงถุนเลย ปุงถุน ขอบพระคุณครับ เดี๋ยวจัดให้ฮะ เดี๋ยวเรามาอ่านคอมเมนต์ก่อนนะครับ อ่านคอมเมนต์กันไปสักพักหนึ่ง แล้วก็เดี๋ยวเรามาฟังเพลงกันก็แล้วกันนะครับ คือเราจะทำแบบนี้แหละ เราอ่านคอมเมนต์บ้าง คุยกันบ้าง ฟังเพลงบ้าง อะไรแบบนี้นะฮะ เพราะว่าเราอยู่กันตั้ง 3 ชั่วโมงอะ บ่าย 3 โน่นนะฮะ ยัน 6 โมงเย็นอะ ยันจนปิดสถานีอะ เพราะฉะนั้น ผมก็เลยคิดว่า เฮ้ย รายการเราเนี่ย ถ้าเราฟังเพลงกันเยอะๆ มันจะเป็นการน่าเบื่อว่ะ อะไรอย่างเงี้ย ถ้าเราแบบคุยเยอะ คุยมาก พูดมาก เดี๋ยวคนฟังเขาก็จะเบื่ออีก เราก็เลยคิดว่า งั้นเราคุยกันบ้าง คุยกันทางไลน์บ้าง คุยกันทาง FM 88.50 เมกะเฮิรตซ์บ้าง อะไรอย่างเงี้ย แล้วเราคิดว่ารายการมันน่าจะโอเคอ่ะ มันคงจะไม่มีอะไร อะไรอย่างเงี้ย นะ ႁဝ်းမႃးတူၺ်းႁႃႉ ႁဝ်းမႃးတူၺ်း ႁဝ်းမႃးတူၺ်း ၶွမ်းမႅၼ်ႉထႅင်ႈၵမ်းႁႃႉ ၵမ်းၵွၼ်ႇ ႁဝ်းၵေႃႈထွမ်ႇၵႂၢမ်းၵၼ်ၶႃႈၼေႃႈ။ ဢၢၼ်ႇၶွမ်းမႅၼ်ႉၵၼ်ၼႆၵမ်းၼိုင်ႈၼေႃႈ။ ထွမ်ႇယူႇတၢင်းၵဵင်းလၢဝ်ၶႃႈ။ ဢေႃႈ မႂ်ႇသုင်ၶႃႈ ပီႈၼွင်ႉၵဵင်းလၢဝ်ၶႃႈ မႂ်ႇသုင်ၶႃႈ။ ယူႇမိူင်းထႆး တၢင်းၽၢၵ်ႈတႂ်ႈ ထွမ်ႇယူႇၶႃႈပီႈ မႂ်ႇသုင်ၶႃႈ။ ပီႈၼွင်ႉၵူၼ်းတႆးတၢင်းၽၢၵ်ႈတႂ်ႈၶႃႈ မႂ်ႇသုင်ၶႃႈ။ ႁူဝ် လၢႆတီႈႁႃႉ ၾူၼ်တူၵ်းၵူႈဝၼ်းၶႃႈ။ ၸႂ်ႈယဝ်ႉၶႃႈ။ မိူင်းထႆးတႄႉၵေႃႈ တိုၵ်ႉႁႃတူၵ်း မိူဝ်ႈဝႃးမိူဝ်ႈၼႆႉ တၢင်းၵဵင်းမႆႇၶႃႈၼႃႇ တၢင်းပွတ်းၵဵင်းမႆႇ။ မိူဝ်ႈဝႃးၵေႃႈပဵၼ်ၾူၼ်ၵမ်းၼိုင်ႈ မိူဝ်ႈၼႆႉၵေႃႈပဵၼ်ၾူၼ် ၽႃႉငိုပ်ႈၽႃႉဝူတ်ႈၶႃႈ။ ဢေႃႈ ပွင်ႇဝႃႈတၢင်းမိူင်းၶႄႇၼႆႉ ၾူၼ်တူၵ်းၵူႈဝၼ်းၶႃႈၼေႃႈ။ ၵေႃႈယိၼ်းၸူမ်းၸွမ်းႁႃႉ ပီႈၼွင်ႉမိူင်းၶႄႇႁဝ်းၶႃႈ တီႈၶဝ်ႈမႃးတွင်ႈတၵ်ႉၽၢၼ်ႇတၢင်းလၢႆႉသူတ်း ၼႃႈၾဵတ်ႉပုၵ်ႉ ၸၢႆးလွမ်မူၼ်းၶႃႈၼေႃႈ။ ယၢင်ႇၼႆ ၶႂ်ႈယွၼ်းထိုင် ပီႈလွမ်မူၼ်း ႁွင်ႉပၼ်ၵႂၢမ်း။ ပီႈၸၢႆး ဢၼ်ၼႆႉ SAI ယဝ်ႉၵေႃႈ N ၼႆႉ လိၵ်ႈတႆးႁဝ်း ဢမ်ႇပေႃးပွင်ႇၵၼ်ႁႃႉ၊ ၶႃႈၵေႃႈတေၸွႆႈဢဝ်ၽွင်ႈၶႃႈၼေႃႈ။ ဢၼ်ၼႆႉ ဢမ်ႇသိူဝ်းမိူဝ်ႈလၵ်ႉႁၵ်ႉ ဢၼ်ၼႆႉလႄႈ ပိူၼ်ႈတေၶႂ်ႈယွၼ်းၵႂၢမ်းဝႃႈ လၵ်ႉႁၵ်ႉ ဢၼ်ဝႃႈၼၼ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ ၶႂ်ႈထွမ်ႇၽဵင်းၼႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ ပေႃးၼၼ်ၵေႃႈ ဢုပ်ႇဝႃႈႁႃႉ ယႃႇလိုမ်း ၵူတ်းလၢႆႉ ၵူတ်းသျႄးပၼ်ၸွမ်း၊ ၵူတ်းလၢႆႉ ၵူတ်းသျႄးပၼ်။ ၸူမ်းႁႃႉ ၸူမ်းႁႃႉ။ ဢူဝ်ႇၶေႇၶႃႈ ပေႃးၼၼ်ၵေႃႈ ႁဝ်းမႃးထွမ်ႇၽဵင်းၵႂၢမ်းပၼ်ၶႃႈ။ မိူဝ်ႈလဵဝ် 3 မူင်း 50 ၼႃးထီး ပႃးတေႃး ဢုပ်ႇၼမ်ပႅတ်ႈဢိတ်းၼႃႇ ပီႈၼွင်ႉဢိူၺ်း။ ၶႃႈၵၼ်ႇတေႃးႁႃႉ ၶႃႈၵၼ်ႇတေႃးႁႃႉ။ ၶိုဝ်းပေႃးဢၢၼ်ႇၶွမ်းမႅၼ်ႉ ဢၢၼ်ႇတၢင်းလၢႆႉသူတ်းႁဝ်းၼႆႉႁႃႉ မၼ်းၵျေႃႇၼႃႇဝႆႉ ပီႈၼွင်ႉ။ ၶိုဝ်းမၼ်းမိူၼ်ၸိူင်ႉဝႃႈ မၼ်းလႆႈတၢင်းႁူႉတၢင်းႁၼ်ၼႆၼႆႉ။ ၵၼ်ႇတေႃး ၵၼ်ႇတေႃးႁႃႉ။ ႁိုဝ် ဢုပ်ႇၼမ် ဢုပ်ႇၼမ်ဢိတ်း မိူဝ်ႈၼႆႉ။ ဢဝ်ၶႃႈ မႃးထွမ်ႇတူၺ်း ၽဵင်းၵႂၢမ်းၵၼ်ဢိတ်းၼိုင်ႈၶႃႈ တီႈပီႈၼွင်ႉၶဝ် တွင်ႈတၵ်ႉၵၼ်ၶဝ်ႈမႃး မိူဝ်ႈၵႆႈၼႆႉႁႃႉ။ ၽဵင်းၵႂၢမ်း ဢၼ်ၼႆႉပဵၼ်ၸႂ် ဢၼ်ၼႆႉၶႃႈ လိူဝ်သေၸၢႆးဢမ်ႇႁၵ်ႉၽႂ်ၼႆႉ တွင်ႈတၵ်ႉမႃးတၢင်းပုင်းထုၼ်ၶႃႈၼေႃႈ။ ယဝ်ႉၵေႃႈ သိုပ်ႇတၢမ်းမႃးထႅင်ႈ ၽဵင်းၵႂၢမ်းဢၼ်မီးၸိုဝ်ႈဝႃႈ ရေႃးၽီႇ ၽုမ်ႇရဵင်း ၼႆၶႃႈဢေႃႈ။ ယဝ်ႉၵေႃႈ ႁၵ်ႉၵူၼ်းၽိတ်း ၶွင်ပီႈၼၢင်းတၢင်းၼမ်ႉၸမ်ႁဝ်းၶႃႈၵေႃႈ ဢမ်ႇလိုမ်းၶႃႈ။ လင်ႇၵႃႇ 10 ႁူဝ်ၵေႃႈ ပိုတ်ႇၵႂႃႇမိူဝ်ႈၵႆႈ ၵမ်းၼႆႉ လိူဝ်ဝႆႉ ႁၵ်ႉၵူၼ်းၽိတ်း ထႅင်ႈပုၵ်ႈၼိုင်ႈၼႆ ႁဝ်းၶႃႈ ထွမ်ႇၵႂႃႇၸွမ်းၵၼ်ၶႃႈၼေႃႈ။ ပႃးၸႅမ်လၢႆလၢႆၽဵင်း တီႈပီႈၼွင်ႉၶဝ် တွင်ႈတၵ်ႉၽိူမ်ႉထႅမ်ၶဝ်ႈမႃး ပႃးၸႅမ်ၽဵင်းၵႂၢမ်း ပီႈၸၢႆးၼုမ်ႇႁွင်ႈလိူဝ်ႇ မႆႈၸႂ်ႈၾႅၼ် ထမ်းထႅၼ်မႆႈတႆႈ ယဝ်ႉၵေႃႈ မွင်းဝႃႈမွင်း ၸၢႆးလွမ်ႉဝုၼ်းၶႃႈ။ သိုပ်ႇထွမ်ႇၶႃႈ ပီႈၼွင်ႉၶႃႈ။ ယႃႇယုမ်ႇၵႂၢမ်းပိူၼ်ႈသေ ၸွင်ႇၼၢင်းႁဝ်းတူၵ်းၼမ်ႉတႃၼႃႈ။ လိူဝ်သေၸၢႆးၼႆႉ တေလႆႈမီးၵေႃႉလႂ် ၼၢင်းဢမ်ႇႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၸၢႆး ယုမ်ႇလႄႈ ပဵၼ်ႁိူၼ်းၶႃႈလူင် တၢင်းမိူဝ်းမိူင်းၸၢႆး ပဵၼ်တၢင်းၶိုၼ်ႈလွႆ ၼွင်ႉဢွၼ်ႇဢိူၺ်း တီႈဢၼ်ႁွင်ႉၼွင်ႉမိူဝ်ႈၵေႃႈ ၵူဝ်ၼွင်ႉႁၵ်ႉမိူဝ်ႈတူၵ်းၽၢၼ် တၢင်းဢဵၼ်ဢၼ်ပီႈဢမ်ႇပႆႇပႃးပဵင်းၸႂ် တူၺ်းၶိုၼ်းႁိူၼ်းၸၢႆး ပဵၼ်ႁိူၼ်းၵူၼ်းၽၢၼ် တူၺ်းၶိုၼ်းမိူင်းၸၢႆး ပဵၼ်မိူင်းႁဵတ်းၵၢၼ် ၼွင်ႉဢွၼ်ႇဢိူၺ်း တီႈဢၼ်ႁွင်ႉၼွင်ႉမိူဝ်ႈၵေႃႈ ၵူဝ်ၼွင်ႉႁၵ်ႉမိူဝ်ႈတူၵ်းၽၢၼ် ၼွင်ႉတႆးဝဵင်းဢူၺ်း ၵူဝ်သူၼႃႈလဵၵ်ႉဢိူၺ်း တႃႇတေပဵၼ်ပၢင် ၸၢႆးၶတ်းၸႂ်ယူႇၵေႃႈ ဢဵၼ်ဢၼ်တႄႉမီးယူႇၼမ် တၢင်းႁဵတ်းသမ်ႉတိုၵ်ႉၶွင်ႉၶႃႈ ဢၼ်ၶႂ်ႈပဵၼ်လႄႈ ဢၼ်ပဵၼ်ဝႆႉၼၼ်ႉ ၶႂ်ႈႁႂ်ႈသူထိုင် သၢဝ်ၼွင်ႉတႆးဝဵင်းဢိူၺ်း ပေႃးၼွင်ႉႁၵ်ႉတႄႉ ပႆၸွမ်းမႃးလႄႈ တၢင်းႁၵ်ႉၸၢႆးတႄႉ ပဵၼ်ႁၵ်ႉၸႅတ်ႈၸၢင်ႇ ၼွင်ႉယူႇၼႃႈ တီႈတႄႉမၼ်းမိူင်းၵူၼ်းၼႆႉ တီႈၵိုတ်းတီႈလဵဝ်ဢမ်ႇၸႂ်ႈ မၼ်းတိုၼ်းလႅၵ်ႈလၢႆႈပၼ်ၼွင်ႉၵူႈယၢမ်းယၢမ်း။ တူၺ်းၶိုၼ်းႁိူၼ်းၸၢႆး ပဵၼ်ႁိူၼ်းၵူၼ်းၽၢၼ် တူၺ်းၶိုၼ်းမိူင်းၸၢႆး ပဵၼ်မိူင်းႁဵတ်းၵၢၼ် ၼွင်ႉဢွၼ်ႇဢိူၺ်း တီႈဢၼ်ႁွင်ႉၼွင်ႉမိူဝ်ႈၵေႃႈ ၵူဝ်ၼွင်ႉႁၵ်ႉမိူဝ်ႈတူၵ်းၽၢၼ် ၼွင်ႉတႆးဝဵင်းဢူၺ်း ၵူဝ်သူၼႃႈလဵၵ်ႉဢိူၺ်း တႃႇတေပဵၼ်ပၢင် ၸၢႆးၶတ်းၸႂ်ယူႇၵေႃႈ ဢဵၼ်ဢၼ်တႄႉမီးယူႇၼမ် တၢင်းႁဵတ်းသမ်ႉတိုၵ်ႉၶွင်ႉၶႃႈ ဢၼ်ၶႂ်ႈပဵၼ်လႄႈ ဢၼ်ပဵၼ်ဝႆႉၼၼ်ႉ ၶႂ်ႈႁႂ်ႈသူထိုင် သၢဝ်ၼွင်ႉတႆးဝဵင်းဢိူၺ်း ပေႃးၼွင်ႉႁၵ်ႉတႄႉ ပႆၸွမ်းမႃးလႄႈ တၢင်းႁၵ်ႉၸၢႆးတႄႉ ပဵၼ်ႁၵ်ႉၸႅတ်ႈၸၢင်ႇ ၼွင်ႉယူႇၼႃႈ တီႈတႄႉမၼ်းမိူင်းၵူၼ်းၼႆႉ တီႈၵိုတ်းတီႈလဵဝ်ဢမ်ႇၸႂ်ႈ မၼ်းတိုၼ်းလႅၵ်ႈလၢႆႈပၼ်ၼွင်ႉၵူႈယၢမ်းယၢမ်း။ ขอต้อนรับสู่หมู่บ้านโทร Music Line Station Eat and Go SKKL Car Service Center ဝဵင်းတႃႈၶီႈလဵၵ်း သုၼ်ပရိၵၢၼ်သွမ်ႈရူတ်ႉယူၼ်း ၵူႈရုၼ်ႈ ၵူႈယီႈႁေႃႈ ၵူႈဢႃႇၵၢၼ် ครบวงจร โดยมาตรฐานจากประเทศญี่ปุ่น ราคาဢမ်ႇၵႃး ၶိူင်ႈမိုဝ်းတီႈတၼ်းသမႆ တင်ႈသုၼ်ရူတ်ႉယူၼ်း โดยระบบคอมพิวเตอร์ 3D ตรวจเช็คช่วงล่าง โดยช่างยนต์เฉพาะด้าน ႁပ်ႉပၵၼ်လင်ပရိၵၢၼ် ဢႃႇလႆႇၶွင်တႄႉ ၵူႈရုၼ်ႈ လၢႆယီႈႁေႃႈ และยังมีบริการขายรถยนต์หลายยี่ห้อ พร้อมใบทะเบียนผ่อน Eat and Go SKKL ဝဵင်းတႃႈၶီႈလဵၵ်း ပိုတ်ႇပရိၵၢၼ်ၵူႈဝၼ်း တင်ႈတႄႇဝေႇလႃး 9 မူင်းၸဝ်ႉ ထိုင် 5 မူင်းလႅင်း ၸၢၵ်ႇဝဵင်းတႃႈၶီႈလဵၵ်း ပူၼ်ႉဝတ်ႉပႃႇသၵ်းၵႂႃႇ 100 မဵတ်ႉ ၶႂႃမိုဝ်း။ ထူဝ်းၽူင်းမျၢၼ်ႇမႃႇ 09-515-5557 และ 09-7305-5557 Eat and Go SKKL ဝဵင်းတႃႈၶီႈလဵၵ်း ယိၼ်းလီပၼ်ပရိၵၢၼ်ၶႃႈဢေႃႈ။ ยาผงเหลืองตราสิงห์คำ เป็นยาแผนโบราณ มีสรรพคุณบรรเทาอาการคลื่นเหียน อาเจียน หน้ามืด ตาลาย ยาผงเหลืองตราสิงห์คำ ยาจากสมุนไพรไทย มีขายตามร้านขายยาทั่วไป ယႃႈၽူင်လိူင်တြႃသိင်ႇၶမ်း ပဵၼ်ယႃႈၽႅၼ်ပူဝ်ႇရၢၼ်ႇ မီးသပ်ႉပၶုၼ် ဘၼ်းထဝ်းဢႃႇၵၢၼ် ၶလိုၼ်ႉႁဵၼ်း ဢႃႇၸဵၼ်ႇ ၼႃႈမိုတ်ႈ တႃလၢႆ။ ယႃႈၽူင်လိူင်တြႃသိင်ႇၶမ်း ယႃႈၸၢၵ်ႇသမုၼ်ၽရႆထႆး မီးၸမ်ၼၢႆႇမႃးမိူၼ်ၵႂႃႇ 20 ပီ။ ယႃႈၽူင်လိူင်တြႃသိင်ႇၶမ်း ผลิตและจัดจำหน่ายโดย ห้างขายยาจารุวัฒน์เจียงใหม่ มีขายตามห้างขายยาทั่วไป ယႃႈၽူင်လိူင်တြႃသိင်ႇၶမ်း ယႃႈၽူင်လိူင်တြႃသိင်ႇၶမ်း။ ယႃႈမဵတ်ႉလမ်တြႃသိင်ႇၶမ်း။ ယႃႈမဵတ်ႉလမ်တြႃသိင်ႇၶမ်း บรรเทาอาการปวดท้อง จุกเสียด เนื่องจากมีลมในท้อง ยาเม็ดดำตราสิงห์คำ บรรเทาอาการปวดท้อง จุกเสียด เนื่องจากมีลมในท้อง เป็นยาแผนโบราณ ยาเม็ดดำตราสิงห์คำ เป็นยาสมุนไพรไทย มีขายตามร้านขายยาทั่วไป ယႃႈမဵတ်ႉလမ်တြႃသိင်ႇၶမ်း บรรเทาอาการปวดท้อง จุกเสียด เนื่องจากมีลมในท้อง ยาเม็ดดำตราสิงห์คำ บรรเทาอาการปวดท้อง จุกเสียด เนื่องจากมีลมในท้อง เป็นยาแผนโบราณ ยาเม็ดดำตราสิงห์คำ เป็นยาสมุนไพรไทย มีขายตามร้านขายยาทั่วไป ผลิตและจัดจำหน่ายโดย ห้างขายยาจารุวัฒน์เจียงใหม่ 20 ปีแห่งความไว้วางใจ ၶျူဝ်းရုမ်းၾေႃႇ တႃႈၶီႈလဵၵ်း ၶေႃၸိူၼ်းမႃးတူၺ်းလူတ်ႉၾေႃႇ လၢႆသႅၼ်း ၽွမ်ႉလုၼ်ႉႁပ်ႉၶွင်ရၢင်းဝၼ်း ထႅင်ႈလၢႆမဵဝ်း။ ဢွၵ်ႇလူတ်ႉတီႈၶျူဝ်းရုမ်းၾေႃႇ တႃႈၶီႈလဵၵ်း မိူဝ်ႈၼႆႉ ႁပ်ႉပၵၼ် 5 ပီ ႁိုဝ် 100,000 ၵီႇလူဝ်ႇမႅတ်ႉ တူတ်ႇၶျႅၵ်ႉႁႂ်ႈၾရီး 30 လၢႆးၵၢၼ်။ ၼမ်းလူတ်ႉမႃးၶျႅၵ်ႉ တင်ႈတႄႇရယ 5,000 တေႃႇထိုင် 15,000 ၵီႇလူဝ်ႇမႅတ်ႉ ၾရီးၵႃႈႁႅင်းပေႃႇရိၵၢၼ်။ ၶျူဝ်းရုမ်းၾေႃႇ တႃႈၶီႈလဵၵ်း တင်ႈယူႇတီႈ ၸၢၵ်ႇတႃႈၶီႈလဵၵ်း လႄႈဝတ်ႉပႃႇသၵ်း သၢႆႉမိုဝ်း တူင်ႇၶၢမ်ႈတၢင်းၶဝ်ႈဝတ်ႉတွၼ်းၸႆး ၵွၼ်ႇထိုင်သၢမ်ယႅၵ်ႈ တၢင်းၵႂႃႇၵဵင်းတုင်။ ၵပ်းသိုပ်ႇၵၼ်မႃးလႆႈတီႈ ၾူၼ်းမျၢၼ်ႇမႃႇ 094-2694-6499 ၶျူဝ်းရုမ်းၾေႃႇ တႃႈၶီႈလဵၵ်း။ พิเศษ ลดราคารถฟอร์ด ถูกเหลือเก่า แถมฟรีประกันภัยชั้นหนึ่ง จากบริษัท FNI 1 ปี လုၼ်ႉႁပ်ႉလူတ်ႉၶိူင်ႈ ฮอนด้า คลิก ไอ 125 พร้อมใบทะเบียนขวัญค่ะ ဢေႃႈ ပီႈသႅင်လႃႈ ၵႅၼ်ႇပေႉမႃးငၢမ်း မိူၼ်သၢဝ်ဢွၼ်ႇဢသၢၵ်ႈ 15 ၵူၺ်းလႄႈ ၵႆႉႁဵတ်းသင်မႃး။ ၵေႃႈတီႈပေႃႈမႄႈပၼ်မႃး မၼ်းဢမ်ႇပေႃးလူးၼၢင်း။ မီးငိုၼ်းၵေႃႈလူဝ်ႇႁဵတ်းဢဝ်ႁင်းၵူၺ်းၵူၺ်းယဝ်ႉၼႃႇ။ ၵႃႈပၢၼ်မိူဝ်ႈလဵဝ်ၼႆႉ လူဝ်ႇႁၢင်ႈလီ တင်းယိင်းတင်းၸၢႆး။ မႃး ပီႈတေၸူဝ်းမိူဝ်း သူဝ်ႇၶလီႇၼိၵ်ႉ ပဵၼ်ႇၼႃႈၽီပဵၼ်ၼႃႈၵူၼ်းလႆႈၵမ်းလဵဝ်ဢေႃႈ။ သိူမ်ႁူးတၢင်း မႄးသူပ်း မႄးၵၢင်း မႄးၼႃႈ ထမ်းတႃသွင်ၸၼ်ႉ ရႃးၶႃး 9,900 ဝၢတ်ႇ၊ ရွႆႉမႆ ယုၵ်ႉၵရၶျပ်ႉၼႃႈ 8,999 ဝၢတ်ႇ၊ PRP ၼႃႈသႂ် သၢမ်ပွၵ်ႈ ရႃးၶႃး 9,900 ဝၢတ်ႇ၊ ၶျိတ်ႇဝီႇတႃႇမိၼ်း ၽိဝ်သူၺ်သႂ် ၼူတ်ႈၼႃႈ ပူဝ်ႇထူင်ႉပူဝ်ႇထွၵ်ႉ ဢူၺ်း လႃႈ 3 ဝၼ်းၵေႃႈဢမ်ႇယဝ်ႉၶႃႈ။ မိူဝ်း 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 ႁဝ်းမိူဝ်းမိူဝ်ႈလဵဝ်ၼႆႉၵမ်းလဵဝ်။ သူဝ်ႇၶလီႇၼိၵ်ႉ တင်ႈယူႇတီႈပၢၵ်ႇတၢင်း ပႃႇယၢင်းမႂ်ႇ သွႆး 2 ပိုတ်ႇ 10 မူင်းၸဝ်ႉ ထိုင် 2 ထုမ်ႈ။ ထူဝ်းထၢမ် ထူဝ်းထၢမ် 053-727-260 သူဝ်ႇၶလီႇၼိၵ်ႉ ဝဵင်းမႄႈသၢႆ။ မိူဝ်း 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 ဝႆးဝႆး။ တူၺ်းတူဝ်ၵဝ်ႇၼႂ်းမၢၼ်ႇ ယဝ်ႉထၢမ်တူၺ်းလူး ႁၢင်ႈလီပေႃးၸႂ်ယဝ်ႉႁႃႉ။ ပေႃးဢမ်ႇပႆႇပေႃးၸႂ်ၼႆၸိုင် လူဝ်ႇမႃးပၼ်ႁဝ်းလုမ်းလႃးသူၸဝ်ႈတီႈ B&D ၶလီႇၼိၵ်ႉ ဝဵင်းမႄႈသၢႆ။ ႁဝ်းပဵၼ်သုၼ်ရူမ်ၶႂၢမ်းငၢမ်းတီႈၶရူပ်ႉဝူင်းၸွၼ်း ပဵၼ်ထီႉၼိုင်ႈၼႂ်းဝဵင်းမႄႈသၢႆ။ လုမ်းလႃးပၼ်ႁႃၽိဝ်ၽၼ်းလႄႈ သႆႇယၵမ်းတၢင်းႁၢင်ႈလီလၢႆမဵဝ်း။ မီးပေႃးရိၵၢၼ်ပုၵ်ႇၽူမ်ထႃႇဝွၼ်း သိူမ်ႁူးတၢင်း သိူမ်ၵၢင်း ႁဵတ်းတႃသွင်ၸၼ်ႉ ႁဵတ်းလၵ်းယိမ်ႉ တိူမ်းၶႆမၼ်းၼႃႈတဵၵ်း ပรับรูปหน้า โบท็อกซ์ ฟิลเลอร์ รอยไหม รักษาหลุมสิว ฝ้า กระ ฉีดสลายไขมัน မီးပႃးထႅင်ႈလၢႆမဵဝ်း တီႈ B&D ၶလီႇၼိၵ်ႉ ဝဵင်းမႄႈသၢႆ။ ၸၢၵ်ႇၼႃႈတၢၼ်ႇၽရူမ်ႇတႅၼ်းမႄႈသၢႆ ပူၼ်ႉသီႇယႅၵ်ႈၾႆးလႅင် မူႇလၼိထိၵွင်မဵင်းမႃး 100 မဵတ်ႉ သၢႆႉမိုဝ်း။ ပိုတ်ႇၵူႈဝၼ်းၶႃႈ 10 မူင်းၸဝ်ႉ တေႃႇထိုင် 7 မူင်းၵၢင်ၶိုၼ်း။ ၵပ်းသိုပ်ႇထၢမ်တီႈ 053-731-676။ ႁၢင်ႈလီၸၢတ်ႈၼႆႉ ဢမ်ႇလူဝ်ႇပႂ်ႉၸၢတ်ႈၼႃႈၶႃႈဢေႃႈ။ B&D ၶလီႇၼိၵ်ႉ ဝဵင်းမႄႈသၢႆ။ แพลนเตอร์ คอฟฟี่ ฆ่าหนอนดื้อยาได้ทุกชนิด หนอนกระทู้ข้าวโพด หนอนหนังเหนียว หนอนกอข้าว หนอนม้วนใบข้าว หนอนใยผัก บ่ว่าหนอนตัวนั้นจะเก่งมาจากไหน ก็ตายเรียบ ถ้าใจ้ แพลนเตอร์ คอฟฟี่ แพลนเตอร์ คอฟฟี่ เป็นยาที่เก่งในเรื่องการฆ่าหนอน ถ้าเจอปัญหาฉีดยาแล้ว หนอนบ่ตาย หนอนเริ่มดื้อยา เพราะใจ้แต่ยาเดิมๆ ซ้ำๆ ႁိုပ်ႈလဵၼ်ႈမႃးၸႂ်ႉ ၽလႅၼ်ႇတိူဝ်ႇ ၶလွႃႇၾရီႇ ၸူတ်ႇတဵတ်း။ ထႃႈပႃႇယႃႈၶိုၼ်ႈၼွၼ် တိုဝ်းယႃ ၼႄႉၼမ်းႁႂ်ႈၸႂ်ႉ ၽလႅၼ်ႇတိူဝ်ႇ ၶလွႃႇၾရီႇ သလပ်းၵပ်းတိူၼ်ၼဵၵ်း ယႃႈၶႃႈၼွၼ် ၸူတ်ႇၶဵမ်ႈၶူၼ်ႈ ပိူဝ်ႇသဵၼ်ႇတဵမ် ယႃႈယဵၼ် ၵလိၼ်ႇပေႃးမဵၼ် ၶႃႈၼွၼ်တၢႆ ယုၵ်ႉရၢင်း။ ၽလႅၼ်ႇတိူဝ်ႇ ၶလွႃႇၾရီႇ လႄႈ တိူၼ်ၼဵၵ်း မီးၶၢႆတီႈရၢၼ်ႉ ပၼိတႃႇ ၵၢၼ်ၵသဵတ်ႈ ဢမ်ႇၽိူဝ်မႄႈသၢႆ လႄႈ ရၢၼ်ႉၶေႇမီႇၵသဵတ်ႈ ၵႂႆႇဝၢၼ်ႈထၢၼ်ႈ တဝ်ႈၼၼ်ႉ။ လႅတ်ႇဢွၼ်ႇယွၼ်ႇလႄႈ မိူဝ်ႈမိူင်းလပ်းၼၼ်ႉ ပႆတၢင်းမႃးၵေႃႈလဵဝ်။ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆး မီးၶၢဝ်ႇလီမႃးမွၵ်ႇလၢတ်ႈၼႄပီႈၼွင်ႉႁဝ်းၶႃႈ။ ၵလယေႃးၼႆႉ မၼ်းပဵၼ်သင်ၼႆ ႁဝ်းၶႃႈတေဢဝ်မႃးလၢတ်ႈၼႄ။ ၵလယေႃးၼႆႉ တွၼ်ႈတႃႇၽိူမ်ႉထႅမ် ၵမ်ႉၸွႆႈဢႃႇႁႃႇရတၢင်းၵိၼ် ၸွႆႈၶပ်းလူမ်း လူတ်းယွမ်းၵူတ်ႇၵႅတ်ႉၼႂ်းထူင်ၶဝ်ႈ တွင်ႉၵႂ်ႈတွင်ႉပွင်း မဵၼ်သူမ်ႈ မဵၼ်ၶႆႇႁၢင်ႉ ႁႂ်ႈၵိၼ်ပၼ် ၵလယေႃး ၸွႆႈႁႂ်ႈၽၢႆႇလီ ၽၢႆႇငၢႆႈ တူဝ်ၶိင်းႁၢင်ႈလီ ဢမ်ႇမီးၶီႈပုမ်။ ၵလယေႃး ပဵၼ်ၸဝ်ႈၶွင်ၵၼ်တင်း ၵုမ်ႇပၼီႇ ဢၼ်လဵဝ်ၵၼ်တင်း မၢႆးႁိူပ်ႉဝၼ်း ၸွႆႈသုၵ်ႈလၢင်ႉပၼ်သၢၼ်ထၢတ်ႈၵွင်ႉယၢင် ဢၼ်ဢမ်ႇလီၼႂ်းတူဝ်ၶိင်း ၸဵပ်းၸွမ်းၶေႃႈတိၼ်ၶေႃႈမိုဝ်း ၸဵပ်းႁူဝ်ၶဝ်ႇ လိူတ်ႈလူမ်းလီ ၸွႆႈပၼ်တူဝ်ၶိင်းၵူၼ်းႁဝ်း ႁႂ်ႈယူႇလီ တင်းၼွၵ်ႈလႄႈတင်းၼႂ်း တူဝ်ၶိင်းၵူၼ်းႁဝ်း။ သိုပ်ႇမႃးထႅင်ႈ ၸွႆႈသၢင်ႈပၼ်ႁႅင်းၶၢမ်ႇတူဝ်ၵူၼ်းႁဝ်း ႁႂ်ႈယူႇလီ ဢမ်ႇပဵၼ်ၶႆႈပဵၼ်ၼၢဝ် ဢမ်ႇပဵၼ်ဢႆလႆႈငၢႆႈငၢႆႈၶႃႈဢေႃႈ။ တိုတ်ႉသူၼ်းပီႈၼွင်ႉၶႃႈ ၸႂ်ႉတိုဝ်းၵိၼ်ပၼ် မၢႆးႁိူပ်ႉဝၼ်း မၢႆးႁိူပ်ႉၵလယေႃး တိတ်းတေႃႇၵပ်းသိုပ်ႇတွင်ႈထၢမ်လႆႈတီႈ 092-464-3536 ႁိုဝ် တိတ်းတေႃႇၵပ်းသိုပ်ႇလႆႈတီႈ ၸၢႆးလွမ်ႉဝုၼ်း 092-183-2260။ မႂ်ႇသုင်ၶႃႈ။ ယူႇယူႇဢမ်ႇမူၼ်ႈၵွပ်ႈ တၢင်းထူပ်းၼၼ်ႉ ဢဝ်မႃးတိူဝ်းၼႂ်းၸႂ် တီႈတိုၵ်ႉတိုၵ်ႉမႃးဝူၼ်ႉဢွၵ်ႇ တေပဵၼ်လွင်ႈၽိတ်းၽႂ် လွင်ႈၵႂၢမ်းႁူၼ်ႁဝ်း တင်းသၢမ်ၵေႃႉ။ ၵုမ်ႇပၼီႇ သတဵတ်ႉၾရီးၶႃႇၾေႇ ပေႃးရိသတ်းဢၼ်ႁပ်ႉဢဝ်ပီႈၼွင်ႉႁႅင်းၵၢၼ်ယၢၼ်မိူင်း ၶဝ်ႈမႃးႁဵတ်းၵၢၼ်ၼႂ်းမိူင်းထႆး ထုၵ်ႇပၵ်းပိူင်မၢႆမီႈ ၸွမ်းၼင်ႇရပူပ်ႇ MOU ပိုတ်ႇႁဵတ်းၵၢၼ်ၵူႈဝၼ်း တႄႇဢဝ်ၶၢဝ်းယၢမ်း 8 မူင်းၵၢင်ၼႂ် တေႃႇထိုင် 5 မူင်းၵၢင်ၶမ်ႈ။ ၵပ်းသိုပ်ႇလႆႈတီႈမၢႆၾူင်း 052-010-201 ၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင် ႁႂ်ႈၵႆႉဝႃႈ မိူဝ်းၼႃႈမႃး တေပဵၼ်ၸွမ်းဢိူဝ်ႈ။ คุณกำลังให้เกียรติติดตามรับฟัง สถานีวิทยุกระจายเสียงประเภทบริการธุรกิจ FM 88.50 Music Line Station ออกอากาศ ณ บ้านเลขที่ 274/2 หมู่ที่ 9 ตำบลเวียงพางคำ อำเภอแม่สาย จังหวัดเชียงราย Music Line Station ယိၼ်းလီႁပ်ႉတွၼ်ႈၶဝ်ႈမႃးၼႂ်းၸူဝ်ႈမူင်းတီႈသွင် လၢႆးၵၢၼ်မူၼ်ႈၸႂ်ၽဵင်းဝၢႆးဝၼ်း FM 88.50 MHz Music Line Station ဝဵင်းမႄႈသၢႆၶႃႈၼေႃႈ။ ဢၼ်မီးတီႇၸေႇသႅင်လႃႉ ပဵၼ်ၼၢႆးသထႃႇၼီႇၶႃႈ။ ၶႃႈ ႁူပ်ႉထူပ်းၵၼ်တင်းၶႃႈ ၸၢႆးလွမ်ပုၼ်းႁႃႉ ၵူႈဝၼ်း ၼႂ်းၶၢဝ်းယၢမ်း 3 မူင်းဝၢႆးဝၼ်း တေႃႇပေႃးထိုင် 6 မူင်း 6 မူင်း 3 ၸူဝ်ႈမူင်းတဵမ်တဵမ် ပီႈၼွင်ႉဢိူၺ်း။ လူၺ်ႈတၢင်းၵမ်ႉထႅမ်ၵမ်ႉၸွႆႈ လုၵ်ႉမႃးတီႈ ၵုမ်ႇပၼီႇ သတြဵတ်ႉၾရီးၶႃႇၾေႇၶႃႈ။ ၵုမ်ႇပၼီႇဢၼ်ႁပ်ႉႁဵတ်းပၼ်ၽၢတ်ႉသပွတ်ႉ မိူင်းမၢၼ်ႈ လဵမ်ႈလႅင် PJ ၶႃႈ။ ယဝ်ႉၵေႃႈ ႁပ်ႉယၢႆႉပၼ် ဝီႇသႃႇႁဵတ်းၵၢၼ် ဢၼ်လုၵ်ႉတီႈၽၢတ်ႉသပွတ်ႉသီၶဵဝ် ၵႂႃႇပဵၼ်သီလႅင်ၶႃႈၼေႃႈ။ ႁူမ်ႈပႃးၸဵမ်ပီႈၼွင်ႉၶဝ် တီႈၶႂ်ႈၸႅင်ႈၶဝ်ႈၸႅင်ႈဢွၵ်ႇ ၶႂ်ႈပဵၼ်ၼၢႆးၸၢင်ႈ ၶႂ်ႈတေႃႇဝႂ်ဢၶႂၢင်ႉႁဵတ်းၵၢၼ် တေႃႇဝႂ်ဝီႇသႃႇႁဵတ်းၵၢၼ်ၼႆၵေႃႈ တိတ်းတေႃႇၵပ်းသိုပ်ႇၵပ်းသၢၼ်ၶဝ်ႈမႃးထိုင် ၵုမ်ႇပၼီႇ သတြဵတ်ႉၾရီးၶႃႇၾေႇၶႃႈ။ 052-010-201 ယဝ်ႉၵေႃႈ 086-357-5282 ၶႃႈ။ ၵုမ်ႇပၼီႇ မၢႆးႁိူပ်ႉဝၼ်း မၢႆးႁိူပ်ႉၵလယေႃးၶႃႈ။ ဢႃႇႁႃႇရတၢင်းၵိၼ် ၽိူမ်ႉထႅမ်ပၢႆးယူႇလီၶႃႈၼေႃႈ။ ผลิตภัณฑ์สมุนไพรเสริมอาหารၶႃႈ ပီႈၼွင်ႉ တိတ်းတေႃႇၵပ်းသိုပ်ႇၵၼ်လႆႈၶႃႈ။ သင်ဝႃႈၶႂ်ႈဢဝ်မိူဝ်းၸၢမ်းၵိၼ်တူၺ်း မၼ်းလီၸိူင်ႉႁိုဝ် ယဝ်ႉၵေႃႈ ပီႈၼွင်ႉၶဝ် ၶႂ်ႈဢုပ်ႇဢူဝ်းတိုင်ပၢင်ၵပ်းၵဵဝ်ႇလူၺ်ႈဝႃႈ ယေႃးၵႃႇတၢင်းပဵၼ်ဢၼ်လႂ် တီႈတေၸႂ်ႉလႆႈၸႂ်ႉလီၼႆၵေႃႈ တိတ်းတေႃႇၵပ်းသိုပ်ႇမႃးတီႈ ၸၢႆးလွမ်ပုၼ်း 092-183-2260 ၶႃႈ။ ယိၼ်းလီႁပ်ႉတွၼ်ႈယူႇၶႃႈၼေႃႈ။ ၽၢၵ်ႇဝႆႉပႃး တွၼ်ႈတႃႇပီႈၼွင်ႉၶဝ် တီႈၶႂ်ႈယဵပ်ႉၶူဝ်းတႆးႁႃႉ၊ ၶူဝ်းတႆးႁၢင်ႈလီႁၢင်ႈလီၼႆႉၵေႃႈ တိတ်းတေႃႇၵပ်းသိုပ်ႇၶဝ်ႈမႃးၶႃႈ။ ဢမ်ႇဝႃႈတေပဵၼ်ၶူဝ်းတႆးၵူၼ်းယိင်းၵူၼ်းၸၢႆး၊ ၶူဝ်းတႆးလုၵ်ႈဢွၼ်ႇၵူၼ်းလူင် ပႃးၸဵမ်ၶူဝ်းတႆးမုၵ်ႉၸုမ်း ၶူဝ်းတႆးၵူပ်းၵူႈပၢင်ၶႅၵ်ႇ ပီႈၼွင်ႉ လၢၼ်ႉၶမ်းလီတီႇၸၢႆး ဝဵင်းၵဵင်းမႂ်ႇၶႃႈ။ ႁပ်ႉယဵပ်ႉၶူဝ်းတႆးပၼ်ၶႅမ်ႉၶႅမ်ႉ ၵႃႈၶၼ်ၵေႃႈ ပေႃးပေႃးထုၵ်ႇထုၵ်ႇၶႃႈ ပီႈၼွင်ႉ ဢမ်ႇၵႃး တိတ်းတေႃႇၵပ်းသိုပ်ႇလႆႈၶႃႈ တီႈ 0944073326 ဢမ်ႇၼၼ် ၵပ်းသိုပ်ႇမႃးတီႈၸၢႆးလွမ်ႉဝုၼ်းၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၽဵင်းၵႂၢမ်း တီႈပီႈၼွင်ႉၶဝ် တွင်ႉတၵ်ႉၵၼ်ၶဝ်ႈမႃး တၢင်းၼမ်ႉၸမ်ႈ ဝဵင်းမႄႈသၢႆၶႃႈ။ ၽဵင်းၵႂၢမ်းမၼ်းမီးၸိုဝ်ႈဝႃႈ တၢင်းၽိတ်းၵဝ် ဢမ်ႇၸႂ်ႈ ႁၵ်ႉၵူၼ်းၽိတ်း။ မိူဝ်ႈဝႃးၵေႃႈ ပိူၼ်ႈယွၼ်းမႃးၵေႃႈ လိုမ်းပိုတ်ႇပၼ်ပိူၼ်ႈၼႃႇ ပီႈၼွင်ႉၵုမ်ႇၽူႇလူမ်းၵႃႈၼႄႇ။ ယဝ်ႉၵေႃႈ ႁူႉသိုၵ်းဝႃႈ မီးပီႈၼွင်ႉတၢင်းတူၼ်ႈတီးႁႃႉ ၸၢႆးပၢင်ႇၾႃႉ ဢၼ်ၸႂ်ႉၸိုဝ်ႈၾဵတ်ႉပုၵ်ႉဝႃႈ ယိင်းဢွၼ်ႇႁၵ်ႉၸၢႆးၼႆႉ တွင်ႉတၵ်ႉမႃး ၸၢႆးယူႇတူၼ်ႈတီး ၶွပ်ႈၸႂ်ဢႃႈ။ ယွၼ်းၵႂၢမ်းမႃး တေတိုဝ်းမၢၵ်ႇႁူဝ်ၽိူင်းလူင်မႃးၼႆၶႃႈဝႃႈ။ ၽဵင်းၵႂၢမ်းပုၵ်ႉၼႆႉ ပႆႇမီး ယဝ်ႉၵေႃႈ ၵႃႈၶၢင်ႈဢႃႈ တၢင်းႁၵ်ႉၵေႃႈ ဢမ်ႇမီးၶႃႈ။ ၵွပ်ႈပိူဝ်ႈ ၵႂၢမ်းႁဝ်းပႆႇပေႃးၼမ်တိူဝ်ႉ ၸၢႆးတၢင်ႇ ၸၢႆးတၢင်ႇ ႁဝ်းတိုၵ်ႉ ဢၼ်ၼၼ်ႉၵေႃႈ တိုၵ်ႉဢႃႇသႆႇၽဵင်းၵႂၢမ်း ဢၼ်တီႈမီးယူႇၼႂ်းၶိူင်ႈၼႂ်းၶွမ်းၼႆႉၼႆႉ ၵူၺ်းၵႃႈ ၽဵင်းၵႂၢမ်းသွင်ႁူဝ် ဢၼ်တီႈတွင်ႉတၵ်ႉမႃးတႄႉ ၼႄႈၼွၼ်းၶႃႈ တိုၼ်းမီးႁႃႉ။ ပီႈၼွင်ႉၶဝ် တီႈၶဝ်ႈမႃးၼႂ်းလၢႆႉသူတ်းၶႃႈၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ်ၶႃႈၼေႃႈ။ ယူႇၵၼ်တင်းၶႃႈ တီႈၵႃႈၼႆႉၶႃႈ ၵူႈဝၼ်း ၶၢဝ်းယၢမ်း 3 မူင်း တေႃႇထိုင် 6 မူင်း ႁူဝ်ၶမ်ႈၶႃႈ။ ထွမ်ႇတူၺ်းၽဵင်းၵႂၢမ်းၼႆႉ မီးၸိုဝ်ႈဝႃႈ ႁၵ်ႉၵူၼ်းၽိတ်းၶႃႈဢေႃႈ။ သိုပ်ႇတၢမ်းမႃးထႅင်ႈ ၽဵင်းၵႂၢမ်းဢၼ်မီးၸိုဝ်ႈဝႃႈ မႄႈႁၢင်ႉၼုမ်ႇ 3 ပီၶႃႈ။ မွင်းဝႃႈမွင်း တွင်ႉတၵ်ႉမႃးတင်းၼုမ်ႇႁွင်ႈလိုၵ်ႉ ယဝ်ႉၵေႃႈ မႆႈၸႂ်ႈၾႅၼ် ထမ်းထႅၼ်မႆႈတႆႈ ၼႆၶႃႈဝႃႈ။ ၶွပ်ႈၸႂ်ၶႃႈ။ ဢူဝ်ႈ ၸႂ်ၵဝ်ပၼ်ဝႆႉမႂ်းမူတ်းယဝ်ႉ၊ မႂ်းသမ်ႉမႃးႁဵတ်းလႆႈတေႃႇၼိူဝ်ၸႂ်ၼႆႉ၊ ထၢင်ႇဝႃႈသူတေႁၵ်ႉၵိုမ်း သမ်ႉၸၢင်ႈလိုမ်းၸႂ်ႁဝ်းၵႂႃႇ။ ဢူဝ်ႈ ၸႂ်ၵဝ်လႆႈတႅၵ်ႇယၢႆႈမူတ်းယဝ်ႉ။ တၢင်းႁၵ်ႉၼႆႉ ႁူႉယဝ်ႉပဵၼ်ၸိူင်ႉၼႆ၊ ၵဝ်ႁႂ်ႈၸႂ်တူၵ်းယွႆႈယူႇဝႆႉၼမ်တႃ။ မိူဝ်ႈၼၼ်ႉသူမွၵ်ႇဝႃႈႁၵ်ႉပီႈ၊ မိူဝ်ႈၼႆႉသမ်ႉၶိုၼ်းယွၼ်းတၢင်းပႆ မွၵ်ႇဝႃႈ ၼွင်ႉႁၵ်ႉၵူၼ်းၵေႃႉမႂ်ႇ။ ဢမ်ႇၸႂ်ႈပီႈၸၢႆး ပီႈၼၢင်းၼွင်ႉႁၵ်ႉၵေႃႉလဵဝ်၊ ထၢင်ႇဝႃႈတေၵိုမ်း သမ်ႉၶိုၼ်းႁၵ်ႉၵေႃႉမႂ်ႇၼႆ။ ႁူဝ်ၸႂ်ပီႈမီးၼၢင်းၵေႃႉလဵဝ် ဢမ်ႇလိူဝ်ၽိူဝ်ႇဝႆႉတႃႇၽႂ် ၸိုင်မႂ်း သမ်ႉၶိုၼ်းႁဵတ်းလႆႈတေႃႇၸႂ်။ ႁူဝ်ၸႂ်ပီႈႁဝ်း လႆႈၸဵပ်းယွၼ်ႉၼၢင်းၵေႃႉလဵဝ် လွၵ်ႇႁႂ်ႈပီႈႁၵ်ႉ ယဝ်ႉၶိုၼ်းယႃႉပႅတ်ႈႁူဝ်ၸႂ်။ ပဵၼ်ႁိုဝ်ၵေႃႈ တေယွမ်းသုမ်း ၶၢမ်ႇဝႄႈတၢင်းမိူဝ်းပၢႆႈၵႆ ပီႈၼႆႉ ႁၵ်ႉၺႃးၵူၼ်းၽိတ်းယဝ်ႉ။ တၢင်းႁၵ်ႉၼႆႉ ႁူႉယဝ်ႉပဵၼ်ၸိူင်ႉၼႆ ၵဝ်ႁႂ်ႈၸႂ်တူၵ်းယွႆႈယူႇဝႆႉၼမ်တႃ။ မိူဝ်ႈၼၼ်ႉသူမွၵ်ႇဝႃႈႁၵ်ႉပီႈ၊ မိူဝ်ႈၼႆႉသမ်ႉၶိုၼ်းယွၼ်းတၢင်းပႆ မွၵ်ႇဝႃႈ ၼွင်ႉႁၵ်ႉၵူၼ်းၵေႃႉမႂ်ႇ။ ဢမ်ႇၸႂ်ႈပီႈၸၢႆး ပီႈၼၢင်းၼွင်ႉႁၵ်ႉၵေႃႉလဵဝ်၊ ထၢင်ႇဝႃႈတေၵိုမ်း သမ်ႉၶိုၼ်းႁၵ်ႉၵေႃႉမႂ်ႇၼႆ။ ႁူဝ်ၸႂ်ပီႈမီးၼၢင်းၵေႃႉလဵဝ် ဢမ်ႇလိူဝ်ၽိူဝ်ႇဝႆႉတႃႇၽႂ် ၸိုင်မႂ်း သမ်ႉၶိုၼ်းႁဵတ်းလႆႈတေႃႇၸႂ်။ ႁူဝ်ၸႂ်ပီႈႁဝ်း တူင်ႉတၵ်ႉမႃးတၢင်းဝၢၼ်ႈမႂ်ႇၽတ်ႉထၼႃး ဝဵင်းမႄႈသၢႆၶႃႈ။ ၽဵင်းၵႂၢမ်းမၼ်းမီးၸိုဝ်ႈဝႃႈ မႄႈႁၢင်ႉၼုမ်ႇ 3 ပီၶႃႈၼေႃႈ။ ၶွပ်ႈၸႂ်ထိုင်ပီႈၸၢႆးဢွင်ႇမိူင်း ၸူဝ်ႈၶၢဝ်းမိူင်းၵွၵ်ႇၶႃႈ တူင်ႉတၵ်ႉမႃး ၽဵင်းၵႂၢမ်းမၼ်းမီးၸိုဝ်ႈဝႃႈ မၢၵ်ႇႁူဝ်ၸႂ်မႄႈလၢတ်ႈၵႂၢမ်းၼႆၶႃႈဢေႃႈ။ ၵမ်းၼႆႉၶႃႈ ႁပ်ႉထွမ်ႇၸွမ်းၵၼ်ၶႃႈၼေႃႈ။ ၶွပ်ႈၸႂ်ပီႈၼွင်ႉမိူင်းၵွၵ်ႇပႃးၶႃႈ။ ယူႇၵၼ်တင်းလၢႆၵေႃႈ ယႃႇပေလိုမ်း တူင်ႉတၵ်ႉၵၼ်ၶဝ်ႈမႃးထိုင်လၢႆးၵၢၼ်ၼေႃႈၶႃႈၼေႃႈ ပီႈၼွင်ႉၼေႃႈ။ ယူႇၵၼ်တင်းလၢႆၽွင်ႈၶႃႈ။ ပဵၼ်ႁိုဝ်ၽွင်ႈ ၶၢဝ်ႇငၢဝ်းၾူၼ်လူမ်းၼႆၵေႃႈ တေႃႇတႆႇၶႆႈၼႄၵၼ်ၶဝ်ႈမႃးၶႃႈ။ ၾူၼ်တူၵ်း လႅတ်ႇဢွၵ်ႇႁႃႉ မႆႈႁႃႉ ၵတ်းႁႃႉၼႆၼေႃႈ။ မႄႈႁၢင်ႉၼုမ်ႇ 3 ပီ မိူၼ်မႄႈႁၢင်ႉၼုမ်ႇ 3 ဝၼ်း ပိူၼ်ႈလႄႇၵႆတူၺ်းမၼ်း ၼၢင်းမႄႈႁၢင်ႉႁၢင်ႉလီ ဢမ်ႇႁၼ်ၽႂ်ပႆၸွမ်း ဢမ်ႇမီးၽႂ်ၸွမ်းသူင်ႇ ၵႂႃႇလႂ်ၵေႃႈ ၵေႃႉလဵဝ် ယိင်ႈတူၺ်း ယိင်ႈၶႅၼ်းႁႂ်ႈထုၵ်ႇတႃ ပၢၵ်ႇဝၢၼ်သဵင်လၢတ်ႈၵႂၢမ်း ပၢႆပႃးၼႃႈဢွၼ်ႇဢွၼ်ႇ ယုမ်ႇသႂ်ႇၸူးၸိုဝ်ႈႁဝ်း မဝ်မႄႈႁၢင်ႉၼႆႉယၢပ်ႇၸႂ် မွၵ်ႇပၼ်ပီႈလႆႈတိုဝ်း သူမီးၸူးယဝ်ႉၼႄႇ ပေႃးပႆႇမီးၶႅၼ်းလီ ၼၢင်းမႄႈႁၢင်ႉၼုမ်ႇၶီ ဢုၼ်ႇၸႂ်ပီႈမႄႈႁၢင်ႉ ဢေႃႈ မၼ်းႁၢင်ႉၵေႃႈ ထုၵ်ႇၸႂ်ပီႈ ထုၵ်ႇၸႂ်ပီႈမႄႈႁၢင်ႉ ဢေႃႈ မၼ်းႁၢင်ႉၵေႃႈ ဢုၼ်ႇၸႂ်ပီႈ တေၼွၼ်းၵေႃႈမႄႈႁၢင်ႉ တေၵိၼ်ၵေႃႈမႄႈႁၢင်ႉ တိုၼ်ႇမႃးၵေႃႈမႄႈႁၢင်ႉ မႄႈႁၢင်ႉ မႄႈႁၢင်ႉ မေႃတိုတ်ႉ မေႃၵႅတ်ႇဢဝ်ဝႆႉ ဢမ်ႇလိူဝ်သင်ယဝ်ႉ တူဝ်ၸႂ်ဢွၼ်ႇပီႈ မႄႈႁၢင်ႉၼုမ်ႇ 3 ပီ မိူၼ်မႄႈႁၢင်ႉၼုမ်ႇ 3 ဝၼ်း သဵင်ၶၢဝ်ႇလိုဝ်းပၼ်ၼၼ်ႉ ၼၢင်းမႄႈႁၢင်ႉၼုမ်ႇၶီ မွၵ်ႇပၼ်ပီႈလႆႈႁိုဝ် သူမီးၸူးယဝ်ႉၼႄႇ ပေႃးပႆႇမီးၶႅၼ်းလီ ၼၢင်းမႄႈႁၢင်ႉၼုမ်ႇၶီ ဢုၼ်ႇၸႂ်ပီႈမႄႈႁၢင်ႉ ဢေႃႈ မၼ်းႁၢင်ႉၵေႃႈ ထုၵ်ႇၸႂ်ပီႈ ထုၵ်ႇၸႂ်ပီႈမႄႈႁၢင်ႉ ဢေႃႈ မၼ်းႁၢင်ႉၵေႃႈ ဢုၼ်ႇၸႂ်ပီႈ တေၼွၼ်းၵေႃႈမႄႈႁၢင်ႉ တေၵိၼ်ၵေႃႈမႄႈႁၢင်ႉ တိုၼ်ႇမႃးၵေႃႈမႄႈႁၢင်ႉ မႄႈႁၢင်ႉ မႄႈႁၢင်ႉ မေႃတိုတ်ႉ မေႃၵႅတ်ႇဢဝ်ဝႆႉ ဢမ်ႇလိူဝ်သင်ယဝ်ႉ တူဝ်ၸႂ်ဢွၼ်ႇပီႈ။ ယိၼ်းလီႁပ်ႉတွၼ်ႈၶဝ်ႈမႃး ၼႂ်းၶၵ်ႉတွၼ်ႈလၢႆးၵၢၼ် မူၼ်ႈၸႂ်ၽဵင်းဝၢႆးဝၼ်း FM 88.50 မႅၵ်ႉၵႃႇႁၢတ်ႉ ယဝ်ႉၵေႃႈ တၢင်းလၢႆႉသူတ်း ၽၢၼ်ႇၼႃႈၾဵတ်ႉပုၵ်ႉ ၸၢႆးလွမ်ပုၼ်းၶႃႈ။ ၶဝ်ႈမႃးၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၼေႃႈ ပီႈၼွင်ႉၼေႃႈ။ ၵူတ်းလၢႆႉ ၵူတ်းသျႄးပၼ်ၼမ်ၼမ်ၶႃႈ။ ယဝ်ႉၵေႃႈ တွင်ႈတၵ်ႉၵၼ်ၶဝ်ႈမႃးလႆႈ ၽၢၼ်ႇတၢင်းၶွမ်းမႅၼ်ႉၶႃႈ။ ထႅင်ႈၼိုင်ႈတၢင်းၶႃႈ တီႈတေႁပ်ႉထွမ်ႇၵၼ်လႆႈ ဢမ်ႇဝႃႈတေပဵၼ်ႁပ်ႉထွမ်ႇၵၼ်သူတ်းသူတ်းၵေႃႈလီ ဢမ်ႇၼၼ် ႁပ်ႉထွမ်ႇတၢင်းယွၼ်ႉလင်ၵေႃႈလႆႈၶႃႈ ၽၢၼ်ႇတၢင်း ယူႇထုပ်ႉ ၶျွင်ႈဢၼ်မီးၸိုဝ်ႈဝႃႈ သူၼ်ၶႃႁွမ် SKH Official ၶႃႈဢေႃႈ။ ႁဝ်းၶႃႈၵေႃႈ တိုၵ်ႉလၢႆႉသူတ်းဝႆႉယူႇယၢမ်းၼႆႉ ၽၢၼ်ႇတၢင်းယူႇထုပ်ႉၶႃႈၼေႃႈ ပီႈၼွင်ႉ ၶဝ်ႈၵႂႃႇတိတ်းတၢမ်းလႆႈ ႁပ်ႉထွမ်ႇၵၼ်လႆႈၶႃႈ။ ၶႃႈၵေႃႈ သျႄးဝႆႉယူႇၶႃႈ ၼႃႈၾဵတ်ႉပုၵ်ႉၼႆႉၶႃႈၼႃႈ။ ၽၢၵ်ႇၶျွင်ႈႁဝ်းၸွမ်းၼႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ပီႈၼွင်ႉၶႃႈ။ ႁဝ်းၶႃႈမႃးဢၢၼ်ႇတူၺ်း ႁူဝ်ၸႂ်ၵႆႇၶူဝ်ၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ တီႈယွၼ်းၽဵင်းယွၼ်းၵႂၢမ်းၶဝ်ႈမႃးၶႃႈၼေႃႈ။ ပဵၼ်သဵင်ႁွင်ႉၶွင်ၸၢႆးလၢဝ်သႂ်ၶႃႈ တႅမ်ႈၽဵင်းလႄႈႁွင်ႉၽဵင်းဝႆႉ တွၼ်ႈတႃႇၽဵင်းပုၵ်ႈၼႆႉ။ ၶွမ်းမႅၼ်ႉတၢင်းၵဵင်းမႂ်ႇ မႅၼ်ႈၽွင်းၾူၼ်တူၵ်းၶႃႈ။ ၸဝ်ႈႁႃႉ ၵဵင်းမႂ်ႇၼႆႉ မိူဝ်ႈလဵဝ် ၽႃႉဝူတ်ႉ ၽႃႉငိုပ်ႈ ၾူၼ်တူၵ်းၽွၵ်ႈၽႅၵ်ႈၶႃႈ မိူဝ်ႈလဵဝ်ၼႆႉၶႃႈၼႃႈ။ ပီႈၼွင်ႉၶဝ် ယူႇၵၼ်တင်းလၢႆၽွင်ႈၵေႃႈ ယႃႇပေလိုမ်း တွင်ႈတၵ်ႉၵၼ်ၶဝ်ႈမႃးၶႃႈၼေႃႈ။ ၶႃႈတိုၼ်းၶုၵ်း ၶႃႈၶုၵ်းၸႂ်လႆႈဝႃႈ လၢႆးၵၢၼ်ႁဝ်းၶႃႈၼႆႉ ႁဝ်းၶႃႈလၢႆႉသူတ်းၽၢၼ်ႇယူႇထုပ်ႉၸွမ်း ၵွပ်ႈပိူဝ်ႈၼၼ် ၽဵင်းထႆးတီႈပီႈၼွင်ႉၶဝ် တွင်ႈတၵ်ႉၶဝ်ႈမႃး ဝႃႈတေပဵၼ် ไม่ใช่แฟนทำแทนไม่ได้ รอที่ภูมิเรียง ၼႃႇ รอที่ภูมิเรียง လႄႈၵေႃႈ ၸၢႆးတင်ႉ ၸၢႆးပၢင်ႇၾႃႉ တင်းတူၼ်ႈတီးႁဝ်းၶႃႈၵေႃႈ သမ်ႉႁပ်ႉထွမ်ႇႁဝ်းၶႃႈယူႇယၢမ်းၼႆႉဝႃႈ သမ်ႉယွၼ်းၵႂၢမ်းမႃးဝႃႈ ပေႃးဢမ်ႇမီးၵႂၢမ်းၵႃႉၶၢင်ႈဢႃႈ တၢင်းႁၵ်ႉၵေႃႈလီ ဢမ်ႇမီးၵႂၢမ်းမၢၵ်ႇႁူဝ်ၽိူင်းလူင်မႃးၵေႃႈလီ ယွၼ်းၵႂၢမ်းထႆးလႄႈ ပေႃးၼႆ นักรบประชาชน ၶႃႈၵေႃႈ ၶဝ်ႈၵႂႃႇသိူတ်ႉတူၺ်းၼႂ်းယူႇထုပ်ႉ မၼ်းပဵၼ်ၶၢႆႉၽဵင်းတီႈမၼ်းသုမ်ႇသဵင်ႇတေႃႇၵၢၼ်တီႈတေမီးပၼ်ႁႃၼႂ်းၶျွင်ႈယူႇထုပ်ႉ ႁိုဝ် ၸၢႆးပၢင်ႇၾႃႉ တႄႉ ယႃႇပေဝႃႈ တီႈၸၢႆးပၢင်ႇၾႃႉ တွင်ႈတၵ်ႉမႃး ဢၼ်ၽဵင်းဝွင်ႇၶႃႇရဝၢၼ်းၶႃႈလႃႈ ပီႈၼွင်ႉ။ ไม่ใช่แฟนทำแทนไม่ได้ ၼႆႉ ၶၢႆႉၽဵင်းၵရႅမ်ႇမီႇၵူဝ်ႇ ပီႈၼွင်ႉ ၺႃးၼႄႈၼွၼ်း ၶျွင်ႈယူႇထုပ်ႉၶႃႈ တႄႉမၼ်းႁၢင်ႈ။ ဢၢႆႈၽဵင်း รอพี่ที่ภูมิเรียง ၼႆႉၵေႃႈ သမ်ႉပဵၼ်ၽဵင်းၶွင်ၵရႅမ်ႇမီႇၵေႃႈႁႃႉ။ ၶႃႈတေႁိုဝ်လီဝႃႈ ပေႃးၶႃႈပိုတ်ႇၶျွင်ႈယူႇထုပ်ႉၶႃႈ မၼ်းတေၺႃးလိၶသိတ်ႉၶႃႈ ပီႈၼွင်ႉၶႃႈ။ ၶႃႈၵၼ်ႇတေႃးႁႃႉ ၶႃႈၵၼ်ႇတေႃးၼႃႇၵမ်း ၵၼ်ႇတေႃး ၵၼ်ႇတေႃးတႄႉတႄႉ ဢမ်ႇႁူႉတေဝႃႈႁိုဝ် ၸိူင်ႉႁိုဝ်တႄႉတႄႉဝႃႈ တႄႉတႄႉ รอพี่ที่ภูมิเรียง ဢၼ်တွင်ႈတၵ်ႉမႃးတင်းပုင်းထုၼ် ယဝ်ႉၵေႃႈ ไม่ใช่แฟนทำแทนไม่ได้ ဢၼ်ပီႈၸၢႆးၼုမ်ႇၶွင်ႁဝ်းၶႃႈ တွင်ႈတၵ်ႉမႃး ႁူမ်ႈထိုင်ပႃးထႅင်ႈၽဵင်းၵႂၢမ်းဢၼ်တီႈဝႃႈ นักรบประชาชน ၼႆႉ မၼ်းပဵၼ်ၶၢႆႉၽဵင်းယႂ်ႇႁႃႉ။ ယဝ်ႉၵေႃႈ ပေႃးဝႃႈဝၼ်းလႂ်တီႈၶႃႈဢမ်ႇလႆႈလၢႆႉသူတ်းၽၢၼ်ႇတၢင်းယူႇထုပ်ႉၼႆတႄႉၵေႃႈ ၵေႃႈပိုတ်ႇပၼ်လႆႈၵမ်းလဵဝ်ႁႃႉ။ ပေႃးပဵၼ်တၢင်းၾဵတ်ႉပုၵ်ႉၼႆ မၼ်းမီးပၼ်ႁႃ။ ၵူၺ်းၵႃႈ ပေႃးပဵၼ်တၢင်းယူႇထုပ်ႉၼႆ ပီႈၼွင်ႉ ပႆလိူဝ်ၶျွင်ႈၶႃႈၵေႃႈ တိုၵ်ႉႁဵတ်းပဵၼ်ၶျွင်ႈမႂ်ႇမႂ်ႇၶိုၼ်ႈမႃးၵူၺ်းၼႃႇ သမ်ႉဢဝ်ၽဵင်းၶၢႆႉၶဝ်ၸိူဝ်းၼႆႉမႃးပိုတ်ႇတႄႉ မၼ်းၺႃးၼႄႈၼွၼ်း ပီႈၼွင်ႉ မၼ်းဢမ်ႇႁၢင်ႈ။ မၼ်းတေၾွင်ႉၶႃႈမႃးဝႃႈ ၶႃႈၵႂႃႇလမဵတ်ႉလိၶသိတ်ႉပိူၼ်ႈ။ ၶႃႈၵၼ်ႇတေႃးႁႃႉ ၶႃႈၵေႃႈၶုၵ်းၸႂ်လႆႈ သင်ဝႃႈ ၶႃႈဢမ်ႇလိုမ်းဝႃႈ ၶႃႈလၢႆႉသူတ်းၽၢၼ်ႇယူႇထုပ်ႉလႆႈၵေႃႈ ၶႃႈတေဢမ်ႇႁပ်ႉပၢၵ်ႇ ဝႃႈႁဝ်းတေဢဝ်မႃးပိုတ်ႇႁႂ်ႈထွမ်ႇၸွမ်းၵၼ် ၼႂ်းၶၵ်ႉတွၼ်ႈလၢႆးၵၢၼ်မူၼ်ႈၸႂ်ၽဵင်းဝၢႆးဝၼ်းၼႆႉ ไม่ใช่แฟนทำแทนไม่ได้ ၶႃႈတေၵႂႃႇဝူၼ်ႉတူၺ်းဝႃႈ ၶႃႈတေဢဝ်ၽဵင်းၵႂၢမ်းတႆးဢၼ်လႂ်တၢင်ႇတႅၼ်းပၼ်လႆႈ။ ယဝ်ႉၵေႃႈ ယႃႇပေဝႃႈၽဵင်းထႆးႁႃႉလႃႈ ပီႈၼွင်ႉ တွၼ်ႈၼၼ်ႉၶႃႈပိုတ်ႇၵႂၢမ်းတႆးယူႇၼႆႉ ၶႃႈယင်းၵူဝ်ဢႃႈ ၶႃႈၵူဝ်ၶျွင်ႈယူႇထုပ်ႉၶႃႈမၼ်းတေပိဝ် ၶႃႈၵူဝ်မၼ်းတေၾွင်ႉဝႃႈ ၶႃႈၵႂႃႇလမဵတ်ႉလိၶသိတ်ႉပိူၼ်ႈ ၶႃႈၵေႃႈတွင်ႈတူၺ်းႁႂ်ႈပိုတ်ႇႁႃႉ ပေႃးမိူၼ်ၸိူင်ႉၼင်ႇ ၵႂၢမ်းပီႈႁၢၼ်လႅင်းၶဝ် ၵႂၢမ်းပီႈသၢႆမၢဝ်းၶဝ် ၵႂၢမ်းၽူႈႁွင်ႉၵႂၢမ်းၵူႈၵေႃႉၵေႃႉ ၵေႃႈတွင်ႈတူၺ်းဝႃႈ ၸွင်ႇမၼ်းတေပိုတ်ႇလႆႈ ဢမ်ႇပိုတ်ႇလႆႈ ႁႂ်ႈမၼ်းထႅင်ႈႁႃႉ။ ၶိုဝ်းၵၢၼ်ၸတ်းလၢႆးၵၢၼ်ၽၢၼ်ႇယူႇထုပ်ႉၼႆႉ မၼ်းလႆႈသတိႁႃႉ ပီႈၼွင်ႉ သတိတႄႉ။ ပေႃးပီႈၼွင်ႉၶဝ်တီႈႁဵတ်းပဵၼ်ယူႇထုပ်ႉပိူဝ်ႇၼႆၵေႃႈ တေႁူႉလွင်ႈပၼ်ႁႃမၼ်းၸိူဝ်းၼႆႉႁႃႉ။ ၶႃႈၵေႃႈယွၼ်းၼွမ်းဝႆႉတႄႉႁႃႉ ယွၼ်းၼွမ်း ၵွပ်ႈပိူဝ်ႈဝႃႈ ၶႃႈတိုၵ်ႉလၢႆႉသူတ်းၽၢၼ်ႇၼႃႈယူႇထုပ်ႉၶႃႈႁေလႄႈ ၽဵင်းထႆးဢၼ်တီႈဝႃႈ รอพี่ที่ภูมิเรียง ယဝ်ႉၵေႃႈ ထႅင်ႈဢၼ်ထႅင်ႈပုၵ်ႈၼိုင်ႈ ဢၼ်တီႈဝႃႈ ၸၢႆးပၢင်ႇၾႃႉ တွင်ႈတၵ်ႉမႃးဝႃႈ นักรบประชาชน ၼႆႉ ၶႃႈယွၼ်းၽၢၼ်ႇၵွၼ်ႇႁႃႉ။ ၶႃႈတေဢဝ်ၽဵင်းတႆးတၢင်ႇတႅၼ်းပၼ် ၶႃႈဢမ်ႇႁတ်းပိုတ်ႇ။ ပေႃးၶႃႈပိုတ်ႇ ၶႃႈၵူဝ်ၶျွင်ႈၶႃႈ မၼ်းတေၵႂႃႇလမဵတ်ႉလိၶသိတ်ႉပိူၼ်ႈ။ ၶႃႈတေၶတ်းၸႂ်ပိုတ်ႇၵႂၢမ်းတႆးပၼ်ႁႃႉၼေႃႈ ပီႈၼွင်ႉၼေႃႈ။ ၵႂၢမ်းတႆးဢၼ် ပေႃးပဵၼ်လႆႈၵေႃႈ ပဵၼ်ၵႂၢမ်းတႆးသုၼ်ႇတူဝ်ၸၢႆးလွမ်ပုၼ်း ၵႂၢမ်းတႆးသြႃႇသၵ်ႉၶႃႉႁႃႉ ၵႂၢမ်းတႆးၼႂ်းၸိုင်ႈလႅဝ်းၼႆတႄႉ မၼ်းယင်းဝႃႈ ပေႃးၵူဝ်ၵႃႈႁိုဝ် တွၼ်ႈတႃႇတီႈတေၺႃးၾွင်ႉဝႃႈ လမဵတ်ႉလိၶသိတ်ႉ ၽၢၼ်ႇမႃးတၢင်းယူႇထုပ်ႉႁႃႉၼေႃႈ။ ႁဵတ်းပိူဝ်ႈပဵၼ်ၵႂၢမ်းထႆးၼႆတႄႉ ၶႃႈတေယွၼ်းၼွမ်းႁႃႉၵေႃႈ မိူဝ်ႈၽုၵ်ႈ ၶႃႈတေဢမ်ႇလၢႆႉသူတ်းယဝ်ႉဢႃႉ ၶႃႈတေဢမ်ႇၽၢၼ်ႇယူႇထုပ်ႉ ၶႃႈယွၼ်းၼွမ်းႁႃႉၼေႃႈ ၶႃႈယွၼ်းၼွမ်းႁႃႉ ယွၼ်းၼွမ်းပီႈၼွင်ႉပုင်းထုၼ် ယွၼ်းၼွမ်းပီႈၸၢႆးၼုမ်ႇႁွင်ႉလိုၵ်ႉ ယဝ်ႉၵေႃႈ ယွၼ်းၼွမ်းထိုင်တႆးၵေႃႉႁဝ်းတင်းတူၼ်ႈတီး ၸၢႆးတင်ႉ ၸၢႆးပၢင်ႇၾႃႉႁဝ်းၸွမ်းၼေႃႈ ပီႈၼွင်ႉၼေႃႈ။ ပီႈၸၢႆးၼုမ်ႇႁွင်ႉလိုၵ်ႉႁဝ်းၼႆႉ ပိူၼ်ႈယင်းၸႂ်လီၸႂ်ဝၢၼ်ႁႃႉ ပိူၼ်ႈၵေႃႈယင်းလၢတ်ႈမႃးထႅင်ႈဝႃႈ ပေႃးဝႃႈ ပီႈၸၢႆးလွမ်ပုၼ်းတေပိုတ်ႇၽဵင်းၵႂၢမ်း မိူၼ်ၼင်ႇၽဵင်းၵႂၢမ်းတႆး ဢၼ်မိူၼ်ၸိူင်ႉ လီၶူဝ်မႆႇပၢင်လူင်ၼႆႉ ပီႈၸၢႆးလွမ်ပုၼ်းပိုတ်ႇလႆႈ ဢမ်ႇပဵၼ်သင် တင်း FM 88.50 မႅၵ်ႉၵႃႇႁိူတ်ႉၼႆႉၵေႃႈ မၢင်ပွၵ်ႈမၢင်လႂ်မႃးၵေႃႈ တင်း ၸဝ်ႈ တီႇၸေႇ သႅင်လႃႉႁဝ်း ၼၢႆးသထႃႇၼီးႁဝ်း ပိူၼ်ႈတေ ၸႂ်ဢမ်ႇႁတ်းႁိုဝ်ၼႆ ၵူၺ်းၵႃႈ ထၢင်ႇဝႃႈ ၸွင်ႇမၼ်းတေၽိတ်း မၼ်းၵေႃႈဢမ်ႇၽိတ်း ပိုတ်ႇလႆႈယူႇၼႆဝႃႈ။ ၵူၺ်းၵႃႈ သမ်ႉဢၼ်ၼႃႇ ၶႃႈဢၼ်ၼႃႇ တင်းၼၢႆးသထႃႇၼီးႁဝ်းၶႃႈၼေႃႈ။ ၵမ်းၶႃႈတေမႃးႁပ်ႉသၢႆၼႃႈမႆးၶႃႈ။ ဢေႃႈ ၶႃႈယိၼ်း ၶႃႈယွၼ်းၼွမ်းၶႃႈ။ ပေႃးၶႃႈႁပ်ႉသၢႆၼႃႈမႆး ၵမ်းမၼ်းတေလုတ်းထႅင်ႈယူႇၼႆႁႃႉ။ ၶႃႈၵူဝ်မၼ်းလုတ်း ၶႃႈၵၼ်ႇတေႃးႁႃႉ ၵၼ်ႇတေႃးပီႈၸၢႆးၼုမ်ႇႁဝ်းလိူၵ်ႈ ၵမ်းဝႃႈၶႃႈတေဢုပ်ႇၵၼ်လင်မႆးႁႃႉ။ ၵမ်းၶႃႈတေၶိုၼ်းၵပ်းသိုပ်ႇၶိုၼ်းႁႃႉ တၢင်းလင်မႆးႁႃႉၼေႃႈ။ ပီႈၼွင်ႉၶဝ်တီႈၶဝ်ႈမႃးတၢင်းလၢႆႉသူတ်းၵေႃႈ ယႃႇပေလိုမ်းၵူတ်းလၢႆႉၵူတ်းသျႄးပၼ်ၶႃႈ။ ယိၼ်းၸူမ်းၶွပ်ႈၸႂ်ႁႃႉ။ ပေႃးၼၼ်ၵေႃႈ ၶႃႈတေၵႂႃႇပိုတ်ႇတူၺ်းၽဵင်းၵႂၢမ်းဢၼ်တီႈၶႃႈပိုတ်ႇလႆႈၵွၼ်ႇႁႃႉ။ ယဝ်ႉၵေႃႈ ၼႄႈၼွၼ်းႁႃႉ ပေႃးပဵၼ်ၵႂၢမ်းၸၢႆးလွမ်ပုၼ်းၼႆႉ ပိုတ်ႇလႆႈၼွၼ်းႁႃႉ မၼ်းတိုၼ်းၵႂႃႇလမဵတ်ႉလိၵ်ႈသိတ်ႉ ၽႂ်ပိုတ်ႇၵေႃႈလႆႈႁႃႉ။ တႄႇဝႃႈ ပေႃးပဵၼ်ၵႂၢမ်းပိူၼ်ႈၼႆႉ ၵေႃႈၵူဝ်ဢေႃႈၵေႃႈၼႃႇ။ ၵႂၢမ်းထႆးၼႆႉ ဢမ်ႇႁတ်းသဵင်လူၺ်ႈဢႃႈၼႆႉ ပေႃးဝႃႈ ဢွၼ်ႊလၢႆႊ ၽၢၼ်ႇတၢင်းယူႇထုပ်ႉၼႆႉ မၼ်းၺႃးၼႄႈၼွၼ်း။ ၶႃႈၵႂႃႇတူၺ်းၶၢႆႉၽဵင်းမၼ်းၼႃႇ ၼႆႉ ไม่ใช่แฟนทำแทนไม่ได้ ၼႃႇ แกรมมี่โกลด์ ၼႆႉ မၼ်းလဵဝ် ဢူဝ်ႈ မေႃႈ ဢမ်ႇဝႆႉ ဢမ်ႇဝႆႉ ဢၼ်ဝႃႈ รอพี่ที่พุมเรียง ၼႆႉ ၶွင် รัชนก ศรีโลพันธุ์ ၼႆႉၼေႃႈ แกรมมี่โกลด์ ၵေႃႈ ဢႃႇႁႃႇ เสี่ยง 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 มันมีโอกาสสุ่มเสี่ยงที่ช่องเราจะปลิวนะครับ เราก็เลยว่าคิดว่าเราไปฟังเพลงกันแบบที่มันไม่เสี่ยงดีกว่านะครับ วันนี้ผมต้องขอโทษด้วย ขอโทษพี่หนุ่มห้องลึก ขอโทษพี่น้องทางปงถุน ขอโทษพี่น้องทางน้ำเวียงแม่สายนะครับ ขอโทษฮะ ขอโทษครับ เพลงบางเพลงวันนี้ผมขอผ่านนะครับ เพราะว่าผมไลฟ์สดผ่านยูทูบนะฮะ ผมกลัวช่องผมจะปลิวนะครับ ထွမ်ႇတူၺ်းၽဵင်းၵႂၢမ်းႁူဝ်ၼႆႉၶႃႈ။ ၽဵင်းၵႂၢမ်းဢၼ်မီးၸိုဝ်ႈဝႃႈ မွင်းဝႃႈမွင်းၶႃႈ။ ဢၼ်ၼႆႉတႄႉ မီးလိၵ်ႈၶသိတ်ႉၼႄႈၼွၼ်းႁႃႉ၊ ပိုတ်ႇလႆႈၼႄႈၼွၼ်း ဢၼ်ၼႆႉ ဢူဝ်ႈ မီးပၼ်ႁႃ။ ပီႈၸၢႆးၼုမ်ႇႁွင်ႈလိုၵ်ႉ တွင်ႈတၵ်ႉမႃးၶႃႈ ၽဵင်းၵႂၢမ်းပုၵ်ႈၼႆႉ။ ၶၢဝ်ႇၶိင်ႇဢၼ်ပိူၼ်ႈသိူဝ် ႁိုဝ်ၸၢင်ႈသိူဝ်ၸွမ်းၽႂ် ၼႂ်းၸႂ်ၸိုင်မွင်းၵေႃႈႁၵ်ႉယူႇၵေႃႈ ၵူၺ်းၼႃႇႁိုဝ်ပဵၼ်ၼၼ် တေဢၢပ်ႈႁၢမ်းလႆႈႁၼ် မုင်ႈမွင်းမႃးၵေႃႈသမ်ႉပေႃးမီး 20 ပီ ယိင်းဢွၼ်ႇသၢဝ်ႁၢင်ႈလဝ်ႈ ၸႂ်လႆႈႁူပ်ႉထူပ်းႁၼ် ၼႂ်းၸႂ်ၸိုင်ဢဵၼ်ဝႆႉဢၢင်ႈၵႂႃႇလၢတ်ႈ မၼ်းႁွၼ်ႉႁိုဝ်ပဵၼ်ပၢင် သဵင်ၶၢၼ်းလုင်းလုင်းဝႃႈ မၢင်ၵမ်းမႃးၵေႃႈသမ်ႉပေငိၼ်းႁၢင်ႈဢၢႆ ငိၼ်းၶၢဝ်ႇဝႃႈပၢၼ်ဢွၼ် ၸႂ်လႆႈငိၼ်းၶဝ်ႈႁူ ပဵၼ်ႁိုဝ်ၼေႃလၢႆၵေႃႈၸႂ်ဢမ်ႇႁၼ် မွင်းတေႃႇထိုင်မိူဝ်ႈလႂ် တေလႆႈထူပ်းႁူပ်ႉႁၼ် ထိုင်မိူင်းၵူၼ်းမႃးပၢၼ်ပေႃးၶႂ်ႈထဝ်ႈလၢႆ။ ၶၢဝ်ႇၶိင်ႇဢၼ်ပိူၼ်ႈသိူဝ် ႁိုဝ်ၸၢင်ႈသိူဝ်ၸွမ်းၽႂ် ၼႂ်းၸႂ်ၸိုင်မွင်းၵေႃႈႁၵ်ႉယူႇၵေႃႈ ၵူၺ်းၼႃႇႁိုဝ်ပဵၼ်ၼၼ် တေဢၢပ်ႈႁၢမ်းလႆႈႁၼ် မုင်ႈမွင်းမႃးၵေႃႈသမ်ႉပေႃးမီး 20 ပီ ယိင်းဢွၼ်ႇသၢဝ်ႁၢင်ႈလဝ်ႈ ၸႂ်လႆႈႁူပ်ႉထူပ်းႁၼ် ၼႂ်းၸႂ်ၸိုင်ဢဵၼ်ဝႆႉဢၢၼ်ႇၵႂႃႇလၢတ်ႈ မၼ်းႁွၼ်ႉႁိုဝ်ပဵၼ်ပၢင် သဵင်ၶၢၼ်းလုင်းလုင်းဝႃႈ မၢင်ၵမ်းမႃးၵေႃႈသမ်ႉပေငိၼ်းႁၢင်ႈဢၢႆ ငိၼ်းၶၢဝ်ႇဝႃႈပၢၼ်ဢွၼ် ၸႂ်လႆႈငိၼ်းၶဝ်ႈႁူ ပဵၼ်ႁိုဝ်ၼေႃလၢႆၵေႃႈၸႂ်ဢမ်ႇႁၼ် မွင်းတေႃႇထိုင်မိူဝ်ႈလႂ် တေလႆႈႁူပ်ႉထူပ်းႁၼ် ထိုင်မိူင်းၵူၼ်းမႃးပၢၼ်ပေႃးၶႂ်ႈထဝ်ႈလၢႆ မွင်းဝႃႈမွင်းယဝ်ႉ ပၢၼ်ဢွၼ်ၸႂ်မႂ်းၼႆႉပဵၼ်ၼၼ်ႁၼ် မွင်းဝႃႈမွင်းယဝ်ႉ ပၢၼ်ဢွၼ်ၸႂ်မႂ်းၼႆႉပဵၼ်ၼၼ်ႁၼ် မွင်းဝႃႈမွင်းယဝ်ႉ ပၢၼ်ဢွၼ်ၸႂ်မႂ်းၼႆႉပဵၼ်ၼၼ်ႁၼ် မွင်းဝႃႈမွင်းယဝ်ႉ ပၢၼ်ဢွၼ်ၸႂ်မႂ်းၼႆႉပဵၼ်ၼၼ်ႁၼ်။ ความเย็นแบบใหม่ เซอร์ไพรส์ทุกองศา ซัมเมอร์นี้เท่านั้น ယွၼ်းၼွမ်းၶႃႈ ယွၼ်းၼွမ်းၶႃႈ မိူဝ်ႈလဵဝ်ၼႆႉ မၼ်းသုၵ်ႉသၵ်ႉယုင်ႈယၢင်ႈမူတ်းၼႃႇၶႃႈ ပီႈၼွင်ႉၶႃႈ။ ဢီႈသင်ဢီႈသင်ဢွၵ်ႇၵႂႃႇၼႆဝႃႈ ၵေႃႈယွၼ်းၼွမ်းၶႃႈ။ တူၺ်းၶၢဝ်းယၢမ်းမိူဝ်ႈလဵဝ် 4 မူင်း 32 ၼႃးထီးၶႃႈ ပီႈၼွင်ႉ။ ဢူဝ်းႁူဝ်း မိူဝ်ႈၼႆႉႁဝ်းၶႃႈ ၶွၼ်ႈၶၢင်ႈတီႈတေ ฉุกละหุก ฉุกเฉิน မူတ်းဢႃႈ ပီႈၼွင်ႉဢိူၺ်း။ လွင်ႈၵၢၼ်ၸတ်းလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉ ၵေႃႈတွင်ႈယွၼ်းၼွမ်းတႄႉတႄႉၶႃႈ ပီႈၼွင်ႉဢိူၺ်း။ လၢႆလၢႆယၢင်ႇ လၢႆလၢႆမဵဝ်း ထူဝ်းရသပ်းၵေႃႈ ဢမ်ႇပေႃးၶႂ်ႈလီတၢင်းၼိုင်ႈႁေ ယဝ်ႉၵေႃႈ ၽဵင်းၵမ်ႈပႃႈၼမ်ၵေႃႈသမ်ႉ လႆႈပိုတ်ႇၽၢၼ်ႇ လၢႆလၢႆပရူဝ်ႇၵရႅမ်ႇႁေလႄႈ မၢင်သိင်ႇမၢင်ယၢင်ႇ မၼ်းၵေႃႈသုၵ်ႉသၵ်ႉၶႃႈ မၼ်းပႆႇလူင်းတူဝ် လူင်းတီႈလူင်းတၢင်း မၼ်းတႄႉတႄႉဝႃႈဝႃႈ ပီႈၼွင်ႉ။ ဢၼ်ၼႆႉၵေႃႈ ယွၼ်းၼွမ်းထိုင်ပီႈၼွင်ႉၶဝ်တႄႉတႄႉဝႃႈဝႃႈၶႃႈ။ ယိၼ်းၸူမ်းၶႃႈ။ မၢင်ပွၵ်ႈမၢင်လႂ်မႃး မၼ်းတေမီးသဵင်ဢီႈသင်ႁူဝ်ဢွၵ်ႇဢႃႈ จุ๊กจิ๊กจิ๊ก ၼႆႉ ဢၼ်ၼၼ်ႉ မၼ်းၸၢင်ႈၵဵဝ်ႇတင်းႁဝ်းၶႃႈ။ မၼ်းပဵၼ် ဢၼ်ပိူၼ်ႈၸွင်ႇယႃႇမႃးၼႂ်းယူႇထုပ်ႉၼႃႇ ပီႈၼွင်ႉၼေႃႈ။ ၵွပ်ႈပိူဝ်ႈ ၽဵင်းမၢင်ၽဵင်း မၢင်သိင်ႇမၢင်ယၢင်ႇၼႆႉ ၶႃႈမီးဝႆႉၼႂ်းၶွမ်းၶႃႈ။ ၶႃႈၵေႃႈ ဢႃႇသႆႇဢဝ်တၢင်းဢိၼ်ႇထိူဝ်ႇၼႅတ်ႉ ဢႃႇသႆႇဢဝ်တၢင်းယူႇထုပ်ႉ ဢႅပ်ႉယူႇထုပ်ႉ ၸိူဝ်းၼႆႉႁႃႉ ႁႂ်ႈမၼ်းပဵၼ်ပရယူတ်ႇ ၼင်ႇႁိုဝ်ပေႃးတေပိုတ်ႇပၼ်ပီႈၼွင်ႉၶဝ်လႆႈ တင်းမူတ်းတင်းသဵင်ႈ ဢၼ်ဝႃႈၼၼ်ႉၼႃႇ ပီႈၼွင်ႉၼႃႇ။ ၼင်ႇႁိုဝ်ႁဝ်းၶႃႈပေႃးတေလႆႈ ဢေႃႈ ၽဵင်းပုၵ်ႈၼႆႉၵေႃႈမီးႁႃႉ ဢေႃႈ ၽဵင်းၽူႈႁွင်ႉၵႂၢမ်းၵေႃႉၼႆႉ တိုၵ်ႉဢွၵ်ႇမႂ်ႇၵူၺ်းၼႄႇၼႆႉ ၶိုဝ်းလၢတ်ႈသိုဝ်ႈသိုဝ်ႈႁႃႉ ၵူႈဝၼ်းဝၼ်းၼႆႉ ၶႃႈ တူဝ်ၶႃႈဝႆႉၵွၼ်ႇၼႃႇၼႃႇ ထွမ်ႇၵႂၢမ်းၼႆႉ ၶႃႈဢမ်ႇႁူႉႁႃႉ ၽႂ်လႂ်ႁွင်ႉၵႂၢမ်းမႂ်ႇ ၽႂ်လႂ်ဢွၵ်ႇၵႂၢမ်းမႂ်ႇ ဢမ်ႇႁူႉ။ ၵမ်ႈပႃႈၼမ်ၼႆႉ ဢၼ်ၶႃႈႁူႉၼႆႉ ၶႃႈၵေႃႈႁူႉ မိူဝ်ႈၶႃႈမႃးတိုၵ်ႉမႃးတႄႇ ၸတ်းလၢႆႉသူတ်း ၽၢၼ်ႇၾဵတ်ႉပုၵ်ႉၵေႃႈလီ ယဝ်ႉၵေႃႈ တႄႇမႃးၸတ်းလၢႆးၵၢၼ်ၼေႃႈၶႃႈ ၽၢၼ်ႇတၢင်း FM 88.50 မႅၵ်ႉၵႃႇႁိူတ်ႉ ယဝ်ႉၵေႃႈ 90.25 မႅၵ်ႉၵႃႇႁိူတ်ႉ ၶိုဝ်းၶႃႈ တႃႇမၢင်ၽဵင်းၼႆႉ ၶႃႈၵေႃႈမႃးႁူႉၸၵ်းၼႂ်းလၢႆးၵၢၼ်ၼႆႉႁႃႉ ၶႃႈဢမ်ႇႁူႉတႄႉတႄႉၼႆႉ ၵေႃႈ မၼ်းၵေႃႈပဵၼ်ၵၢၼ်လီမဵဝ်းၼိုင်ႈၶႃႈၼေႃႈ တီႈႁဝ်းၶႃႈမႃးဢုပ်ႇဢူဝ်းၵၼ်ၼႆႉၼႃႇ ႁဝ်းၶႃႈမႃးလႅၵ်ႈပဵၼ်ႇလႅၵ်ႈလၢႆႈၵၼ် ပီႈၼွင်ႉၶဝ်ၵေႃႈ ပဵၼ်ၵူၼ်းသူင်ထွမ်ႇသူင်မိုတ်ႈၽဵင်းၵႂၢမ်းတႆး ႁူႉၸၵ်းၽဵင်းၵႂၢမ်းမႂ်ႇမႂ်ႇၼႆၵေႃႈ တွင်ႈတၵ်ႉၵၼ်ၶဝ်ႈမႃးၼႂ်းလၢႆးၵၢၼ်ၶႃႈ။ ၼႄႈၼွၼ်းႁႃႉ ၼႂ်းၶိူင်ႈၶွမ်ႇပိဝ်ႇတႃႇၶႃႈတႄႉ ၶႃႈတိုၼ်းမီးငဝ်းလိူဝ်ၵႂၢမ်းၸိူင်ႉလႅဝ်း ဢၼ်ၵဝ်ႇၵဝ်ႇပုၼ်ႉ မၢင်ဢၼ်ၶႃႈယင်းမီးၵွၼ်ႇႁႃႉ ၶိုဝ်းၶႃႈပဵၼ်ၵူၼ်းထွမ်ႇၵႂၢမ်းဢေႇ ၵျိူၵ်ႈဢၼ်လႂ်ၵေႃႈထွမ်ႇမူတ်းဢၼ်ၼၼ်ႉၼႃႇႁႃႉ တႃႇတီႈတေၵႂႃႇသိုဝ်ႉၵႂၢမ်းမႂ်ႇမႂ်ႇမႃးထွမ်ႇၵေႃႈႁၢင်ႈယၢပ်ႇ မိူဝ်ႈလဵဝ်ၼႆႉၼႃႇ ထွမ်ႇမူတ်းၵႂၢမ်းၵဝ်ႇၵဝ်ႇ ၵေႃႈႁူႉၸၵ်းမူတ်းၵႂၢမ်းၵဝ်ႇၵဝ်ႇၼႆႉႁႃႉ ၵေႃႈပိူဝ်ႈပဵၼ်ၵူၼ်းထဝ်ႈဢႃႉ ၵေႃႈၵႂၢမ်းမႂ်ႇမႂ်ႇၵေႃႈႁူႉၸၵ်းၵၼ်တင်းပီႈၼွင်ႉၶဝ်ၼႆႉၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ၶႃႈ။ တွင်ႈတၵ်ႉၵၼ်ၶဝ်ႈမႃး ယဝ်ႉၵေႃႈလႅၵ်ႈပဵၼ်ႇလႅၵ်ႈလၢႆႈၵၼ်ၶဝ်ႈမႃးၶႃႈ။ ၽဵင်းၵႂၢမ်းပုၵ်ႈလႂ်ႁူဝ်လႂ်တီႈၶႃႈႁူႉၸၵ်း ၶႃႈႁႃလႆႈ ၶႃႈၵေႃႈတေပိုတ်ႇပၼ်ၵမ်းလဵဝ် ပေႃးဝႃႈမၼ်းဢမ်ႇပေႃးမီးၼိူဝ်ႉႁႃတီႈမၼ်းႁၢဝ်ႈႁႅင်းၶႃႈၼေႃႈ။ တၢင်းၼၢႆးသထႃႇၼီႇႁဝ်းၶႃႈ တၢင်း FM 88.50 မႅၵ်ႉၵႃႇႁိူတ်ႉ မိဝ်းသိၵ်ႉ လၢႆႉသတဵသျိၼ်း တီႇၸေႇ သႅင်လႃႉႁဝ်းၶႃႈၵေႃႈလၢတ်ႈမႃးယူႇ ၽဵင်းၵမ်ႈပႃႈၼမ်ၵေႃႈပိုတ်ႇလႆႈမူတ်းဢႃႈၶႃႈ ၼႆဝႃႈ တီႇၸေႇ သႅင်လႃႉႁဝ်းၵေႃႈ ပိုတ်ႇလႆႈမူတ်းဢႃႈ။ ၵူၺ်းၵႃႈ မၼ်းမီးၶေႃႈယုၵ်ႉဝဵၼ်ႉ မိူၼ်ၼင်ႇဝႃႈ ပေႃးပဵၼ်ၽဵင်းၵၢၼ်မိူင်း တၢတ်ႇတၢတ်ႇ ၵၢၼ်မိူင်းႁႅင်းႁႅင်းၼႆတႄႉ ပေႃးငိူင်ႉလႆႈၵေႃႈငိူင်ႉ ပိူၼ်ႈၵေႃႈဝႃႈၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ၶွပ်ႈၸႂ်ထိုင်တၢင်းၼၼ်ႉထိုင် ပီႈၸၢႆးၼုမ်ႇ ႁွင်ႈလိုၵ်ႉႁဝ်းၶႃႈ တီႈတွင်ႈတၵ်ႉၶဝ်ႈမႃး ပၼ်တၢင်းၼၼ်ႉထိုင်ၶဝ်ႈမႃး လၢႆလၢႆလွင်ႈ လၢႆလၢႆလွင်ႈ လၢႆလၢႆမဵဝ်းၶႃႈၼေႃႈ။ မိူဝ်ႈၼႆႉ ပီႈၸၢႆးၼုမ်ႇႁွင်ႈလိုၵ်ႉၶႃႈၼႆႉၵေႃႈ ပဵၼ်ပရိသၢတ်ႈ ပဵၼ် FC တၢင်း FM 88.50 တႄႉတႄႉ ပႃးၸဵမ်ပီႈၼွင်ႉတၢင်းပုင်းထုၼ် ပီႈၼွင်ႉတၢင်းၼမ်ႉၸမ်ႁဝ်းၶႃႈ ၶႃႈတွင်းလႆႈၼႂ်းႁူဝ်ၶႃႈၼႆႉ တႄႇမိူဝ်ႈၶႃႈမႃးၸတ်းလၢႆးၵၢၼ် ဝၼ်းဢွၼ်တၢင်းသုတ်း ဝၼ်းႁႅၵ်ႈလူၺ်ႈ ၵေႃႈၶိုဝ်းမီးပီႈၸၢႆးၼုမ်ႇႁွင်ႈလိုၵ်ႉ ယဝ်ႉၵေႃႈမီးပီႈၼွင်ႉႁဝ်းတၢင်းပုင်းထုၼ် မီးပီႈၼွင်ႉႁဝ်းတၢင်းၼမ်ႉၸမ်ဝဵင်းမႄႈသၢႆ ယဝ်ႉၵေႃႈ ပီႈၸၢႆးၼုမ်ႇၸဵင်းၶွင်ၼႃႇ ပီႈၼုမ်ႇၸဵင်းၶွင် ၵေႃႈၽူမ် ၶႃႈၸမ်လႆႈ ၶႃႈတွင်းလႆႈဝႃႈမီးသၢမ်တီႈသီႇတီႈၼႆႉႁႃႉ တီႈထွမ်ႇၶႃႈမႃးၸဵမ်မိူဝ်ႈဝၼ်းတႄႇ ႁၼ်တေႃႇမိူဝ်ႈလဵဝ်ၼႆႉ ပိူၼ်ႈၵေႃႈယင်းထူဝ်းၶဝ်ႈမႃးတွင်ႈတၵ်ႉၵၼ်တႃႇသေႇႁႃႉ။ ၵူၺ်းၵႃႈဝၼ်းမိူဝ်ႈၼႆႉ ၶႃႈၵေႃႈယွၼ်းပွင်ႇလႅင်းထိုင် ပီႈဢၢႆႈပီႈၼၢင်းႁဝ်း တႆးၵေႃႉတႆးသႄႈ ပီႈၼွင်ႉႁဝ်းၶႃႈ တၢင်းတႃႈၶီႈလဵၵ်း တၢင်းႁွင်ႈလိုၵ်ႉ တၢင်းပုင်းထုၼ် တၢင်းၼမ်ႉၸမ် တၢင်းဝဵင်းမႄႈသၢႆ တၢင်းၸဵင်းၶွင် လႄႈတီႈၸမ်တီႈၵႆ ဢၼ်ႁပ်ႉထွမ်ႇယူႇယၢမ်းၼႆႉ ၶႃႈၵေႃႈယွၼ်းပွင်ႇလႅင်းထိုင် ယွၼ်းလၢတ်ႈထိုင်ဝႃႈ မိူဝ်ႈၼႆႉ မၢႆၾူင်းၶႃႈ ၶွၼ်ႈၶၢင်ႈတီႈတေမီးပၼ်ႁႃ ပၼ်ႁႃၸိူင်ႉႁိုဝ်လႃႇၼႆ ၵွပ်ႈပိူဝ်ႈဝႃႈ ၶႃႈၸႂ်ႉထူဝ်းရသပ်းၶႃႈၼႆႉ လၢႆႉသူတ်းၽၢၼ်ႇၾဵတ်ႉပုၵ်ႉ ပေႃးဝႃႈပီႈၼွင်ႉႁဝ်းထူဝ်းၶဝ်ႈမႃးၼိုင်ႈၵမ်း ၶႃႈၵေႃႈႁပ်ႉသၢႆၼိုင်ႈၵမ်းၼႆၵေႃႈ ၵၢၼ်လၢႆႉသူတ်းၶႃႈ တၢင်းၾဵတ်ႉပုၵ်ႉၵေႃႈ မၼ်းတေၵိုတ်းၵႂႃႇၵမ်းလဵဝ်ႁႃႉ။ ယဝ်ႉၵေႃႈ ႁဝ်းၶႃႈဢုပ်ႇၵၼ်ၵေႃႈ မၼ်းပေႃးၶႂ်ႈလႆႈယိၼ်းၵၼ် ႁဵတ်းၼႆၶႃႈဢေႃႈ။ ၵူၺ်း ပၼ်ႁႃဢၼ်ၼႆႉ မိူဝ်ႈၽုၵ်ႈမႃး ၶႃႈတေၵႄႈၶႆၵမ်းလဵဝ်ၶႃႈ။ မိူဝ်ႈၽုၵ်ႈမႃးတႄႉ ႁဝ်းၶႃႈဢုပ်ႇဢူဝ်းၵၼ် တွင်ႈတၵ်ႉၵၼ်လႆႈပုင်ႇမၢၼ်ႇ လႆႈမိူၼ်ၸိူင်ႉၼင်ႇ လၢႆလၢႆဝၼ်းပူၼ်ႉမႃးၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၶႃႈတေသိုဝ်ႉပိူဝ်းမႂ်ႇ ပိူဝ်းထူဝ်းရသပ်းပိူဝ်းမႂ်ႇၼႆႉ ၶႃႈတေဢဝ်မႃးၸႂ်ႉတွၼ်ႈတႃႇလၢႆးၵၢၼ်ၼႆႉၵမ်းသိုဝ်ႈ လူၺ်ႈတီႈ ၶိူင်ႈၼႆႉၵေႃႈ ၶႃႈၵေႃႈတေၸႂ်ႉလၢႆးသူတ်းၵႂႃႇ ၶႃႈတေဢမ်ႇၸႂ်ႉဢႃႈ ၵွပ်ႈပိူဝ်ႈ ပေႃးၸႂ်ႉလၢႆးသူတ်း မၼ်းၸၢင်ႈဢုပ်ႇၵၼ် ႁဵတ်းၼႆၶႃႈဢေႃႈ။ ၸိူင်ႉႁိုဝ်လႄႈ သမ်ႉႁဵတ်းၼၼ်လႃႇၼႆ ၵွပ်ႈပိူဝ်ႈဝႃႈ ၶၵ်ႉတွၼ်ႈလၢႆးၵၢၼ်မူၼ်ႈၸႂ်ၽဵင်းဝၢႆးဝၼ်းႁဝ်းၶႃႈၼႆႉ ႁဝ်းၶႃႈၶယၢပ်ႇၶယၢႆ ၽၢၼ်ႇၶဝ်ႈၵႂႃႇတၢင်းယူႇထုပ်ႉၸွမ်းၶႃႈ ပီႈၼွင်ႉ။ တၢင်းယူႇထုပ်ႉၵေႃႈ ႁပ်ႉထွမ်ႇလႆႈ ထွမ်ႇယွၼ်ႉလင်ၵေႃႈလႆႈ ထွမ်ႇသူတ်းသူတ်းမႂ်ႇမႂ်ႇ ၼႂ်းၸူဝ်ႈမူင်းၶွင်လၢႆးၵၢၼ်ၼၼ်ႉၵေႃႈလႆႈ။ ဢိၵ်ႇပႃးထႅင်ႈ ႁဝ်းၶႃႈဢွၼ်ႇလၢႆးၽၢၼ်ႇၵႂႃႇတၢင်း FM 88.50 မႅၵ်ႉၵႃႇႁိူတ်ႉ Music Line Station ဝဵင်းမႄႈသၢႆ ဢၼ်မီးတီႇၸေႇသႅင်လႃႉ ပဵၼ်ၼၢႆးသထႃႇၼီႇ ဢၼ်မီးတီႇၸေႇသႅင်လႃႉ ပဵၼ်ႁူဝ်ၼႃႈႁဝ်းၶႃႈၼေႃႈ။ ထႅင်ႈတၢင်းၼိုင်ႈၵေႃႈ ၼႄႈၼွၼ်းႁႃႉ တၢင်းလၢႆႉသူတ်းၽၢၼ်ႇၼႃႈၾဵတ်ႉပုၵ်ႉ ၸၢႆးလွမ်ပုၼ်း ဢၼ်ၼႆႉတႄႉ ႁဝ်းၶႃႈႁူပ်ႉထူပ်းၵၼ်လႆႈယူႇဝႃႈ ၵူႈဝၼ်းၵူႈဝၼ်း။ မၢင်ဝၼ်းၵေႃႈ မႃးၶၢႆႁဵပ်းတွပ်ႇၵေႃႈမီး၊ မၢင်ဝၼ်းၵေႃႈ မႃးၶၢႆယႃႈယႃၵေႃႈမီး၊ မၢင်ဝၼ်းၵေႃႈ မႃးပိုၼ်ၽၢဝ်ႇလွင်ႈဝတ်းလွင်ႈဝႂ်ၵေႃႈမီးၼေႃႈ ပီႈၼွင်ႉၼေႃႈ။ လၢတ်ႈထိုင်လွင်ႈဝတ်းလွင်ႈဝႂ် ပီႈၼွင်ႉၶႃႈ သင်ဝႃႈပီႈၼွင်ႉၶဝ် တေမီးလွင်ႈၶွင်ႉၶမ်ၸႂ် ဢမ်ႇပွင်ႇၸႂ် ၵပ်းၵဵဝ်ႇလူၺ်ႈလွင်ႈၵၢၼ်ႁဵတ်းၽၢတ်ႉသပွတ်ႉဢိၼ်ႇတိူဝ်း ၵၢၼ်ယၢႆႉဝီႇသႃႇႁဵတ်းၵၢၼ် ဢၼ်လုၵ်ႉတီႈၽၢတ်ႉသပွတ်ႉသီၶဵဝ် ၵႂႃႇပဵၼ်ၽၢတ်ႉသပွတ်ႉသီလႅင် ဢၼ် ပိၼ်ႇၼၢႆးၸၢင်ႈ ၸႅင်ႈၶဝ်ႈၸႅင်ႈဢွၵ်ႇ တေႃႇဝီႇသႃႇႁဵတ်းၵၢၼ် တေႃႇဝႂ်ႁဵတ်းၵၢၼ် လၢႆးငၢၼ်းတူဝ် 90 ဝၼ်း ပႃးၸဵမ်လွင်ႈယိုၼ်ႈယွၼ်း ရီႇဢႅၼ်ႇထရီႇဝီႇသႃႇ တွၼ်ႈတႃႇပီႈၼွင်ႉၶဝ် တီႈတေၶႂ်ႈပွၵ်ႈမိူဝ်းႁိူၼ်းၶိုၼ်းၶႃႈၼေႃႈ။ ပေႃႇရိသတ်း သတရဵတ်ႉ ၾရီးၶႃႇၾေႇၶႃႈ ပိုတ်ႇႁဵတ်းၵၢၼ်ၵူႈဝၼ်း တႄႇဢဝ် 8 မူင်းၵၢင်ၼႂ် တေႃႇထိုင် 5 မူင်းၵၢင်ၶမ်ႈ ၵပ်းသိုပ်ႇလႆႈၶႃႈ တီႈမၢႆၾူၼ်း 052 010 201 ထႅင်ႈပိူဝ်းၼိုင်ႈၶႃႈ 086 357 5282။ လွင်ႈၶွင်ႉၵမ်ၸႂ် လွင်ႈဝတ်းလွင်ႈဝႂ် လွင်ႈၽၢတ်ႉသပွတ်ႉ တိတ်းတေႃႇဢုပ်ႇဢူဝ်းတိူင်ပၢင်ၵၼ်လႆႈ လၢႆလၢႆ ၾရီးၾရီး ဢမ်ႇမီးၵႃႈၸႂ်ႉၸၢႆႇဢီႈသင်ၶႃႈ။ ထႅင်ႈၶႃႈ ၵုမ်ႇပၼီႇ မၢႆးႁိူပ်ႉဝၼ်း လႄႈ မၢႆးႁိူပ်ႉၵလႃးယေႃးၶႃႈ ဢႃႇႁႃႇရတၢင်းၵိၼ် ၽိူမ်ႉထႅမ်ပၢႆးယူႇလီ ပီႈၼွင်ႉၶဝ် တီႈပဵၼ်တွင်ႉၵႂ်ႈတွင်ႉပွင်း လူမ်းသတ်းလူမ်းယိုင်ႈ ပဵၼ်ရူၵ်ႈၵၽေႃႉ ၵူတ်ႇလႆယွၼ်ႉ ပဵၼ်ၵႅတ်ႉ ပဵၼ်လူမ်း ၼႂ်းတွင်ႉၼႂ်းထူင်ၶဝ်ႈၶႃႈ ၸိူဝ်းၼႆႉ ပီႈၼွင်ႉ ယူႇယၢပ်ႇ ဢွၵ်ႇမႃးမဵၼ်သူမ်ႈ ပဵၼ်ၵူတ်ႇလႆယွၼ်ႉ ၸဵပ်းၸွမ်းၼႃႈဢူၵ်း သႅပ်ႇၸွမ်းၶေႃး ၸိူဝ်းၼႆႉ ပီႈၼွင်ႉ ဢိုၼ်ဢမ်ႇလႆႈ ၶၢႆးဢမ်ႇဢွၵ်ႇ မၢႆးႁိူပ်ႉၵလႃးယေႃးၶႃႈ ဢဝ်မိူဝ်းၸၢမ်းၵိၼ်တူၺ်း ဢဝ်မိူဝ်းၸၢမ်းၵိၼ်တူၺ်း လီၸိူင်ႉႁိုဝ် လၢႆးၵိၼ်မၼ်း ပိူၼ်ႈၵိၼ်ၸိူင်ႉႁိုဝ် ယဝ်ႉၵေႃႈ ယေႃးၵႃႇတၢင်းပဵၼ်ဢၼ်လႂ် တီႈမၼ်းတေတိူဝ်ႉလႆႈ ၸွႆႈလႆႈၼႆ တိတ်းတေႃႇၵပ်းသိုပ်ႇမႃးတီႈၸၢႆးလွမ်ပုၼ်း လင်မႆးႁႃႉ 092 183 2260 ၶႃႈတေလၢတ်ႈၼႄၶႃႈၼေႃႈ။ မၢႆးႁိူပ်ႉဝၼ်းၼႆႉ လႅပ်ႈၵၼ်တင်းၵူၼ်းထဝ်ႈႁႃႉ ၵူၼ်းထဝ်ႈၵေႃႈၵိၼ်လႆႈ ၵူၼ်းၼုမ်ႇၵေႃႈၵိၼ်လီ ဝႆးႁဵတ်းၵၢၼ် ၵူၼ်းႁဵတ်းၵၢၼ်ႁိူဝ်ႉ ၵၢၼ်ၼၵ်းၵၢၼ်ၼႃၼႆႉ ပီႈၼွင်ႉဢိူၺ်း ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၸဵပ်းၸွမ်းဢႅဝ်ၸွမ်းဢႅဝ် ၸဵပ်းၸွမ်းၶေႃႈတိၼ်ၶေႃႈမိုဝ်း ၸဵပ်းၸွမ်းႁူဝ်ၶဝ်ႇႁဝ်းၶႃႈ ၸိူဝ်းၼႆႉ ပီႈၼွင်ႉ မၢႆးႁိူပ်ႉဝၼ်းႁႃႉ ၸၢမ်းၵိၼ်တူၺ်း ၸၢမ်းၵိၼ်တူၺ်းၵွၼ်ႇ မၼ်းလီၸိူင်ႉႁိုဝ်ၼႆ ႁဝ်းၸင်ႇၵွႆႈမႃးလၢတ်ႈၼႄၵၼ်။ သင်ဝႃႈပီႈၼွင်ႉၶဝ်ၶႂ်ႈဢုပ်ႇဢူဝ်းတွင်ႈထၢမ်တူၺ်း လွင်ႈႁူဝ်ယွႆႈမၼ်းဝႃႈ လၢႆးၵိၼ်မၼ်းၸိူင်ႉႁိုဝ် ယဝ်ႉၵေႃႈ တၢင်းပဵၼ်ဢၼ်လႂ်တီႈၵိၼ်လႆႈ ဢမ်ႇၵိၼ်လႆႈ ၵပ်းသိုပ်ႇၶဝ်ႈမႃးၶႃႈ ထိုင်ၸၢႆးလွမ်ပုၼ်း 092 183 2260 ၵပ်းသိုပ်ႇလႆႈတႃႇသေႇၶႃႈ။ ၼႂ်းၶၵ်ႉတွၼ်ႈလၢႆးၵၢၼ် မူၼ်ႈၸႂ်ၽဵင်းဝၢႆးဝၼ်း FM 88.50 မႅၵ်ႉၵႃႇႁိူတ်ႉ ယဝ်ႉၵေႃႈ တၢင်းလၢႆႉသူတ်း ၼႃႈၾဵတ်ႉပုၵ်ႉ ၸၢႆးလွမ်ပုၼ်း ဢိၵ်ႇပႃးတၢင်းယူႇထုပ်ႉ ၶျွင်ႈသူၼ်ၶႃးႁွမ်ၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ မိူဝ်ႈလဵဝ် ႁဝ်းၶႃႈမႃးတူၺ်းၶၢဝ်းယၢမ်း 4 မူင်း 40 ၼႃးထီးၶႃႈ။ ႁဝ်းၶႃႈမႃးထွမ်ႇတူၺ်းၽဵင်းၵႂၢမ်း တီႈပီႈၼွင်ႉၶဝ် တွင်ႈတၵ်ႉၵၼ်ၶဝ်ႈမႃး တၢင်းမိူင်းၵွၵ်ႇၶႃႈ မၢၵ်ႇႁူဝ်ၸႂ်မႄႈလၢတ်ႈၵႂၢမ်းၼႆၶႃႈဝႃႈ။ ယဝ်ႉၵေႃႈ ၽဵင်းၵႂၢမ်း ပီႈၼွင်ႉပုင်းထုၼ် လႄႈ ၽဵင်းၵႂၢမ်း ပီႈၸၢႆးၼုမ်ႇႁွင်ႉလိုၵ်ႉႁဝ်းၶႃႈ လၢႆလၢႆပုၵ်ႈ ဢၼ်ပဵၼ်ၽဵင်းထႆးၼၼ်ႉ မိူဝ်ႈၼႆႉ ၶႃႈယွၼ်းၼွမ်းၵၼ်ႇတေႃး ၵူမ်ႈၵွမ်းၼွမ်းထိုင် ၽူႈသူင်ထွမ်ႇ ၽူႈသူင်မိုတ်ႈ ၾႅၼ်းၽဵင်း FM 88.50 မႅၵ်ႉၵႃႇႁိူတ်ႉ တႄႉတႄႉ ၵွပ်ႈပိူဝ်ႈမၼ်းပဵၼ်ၵႂၢမ်းထႆးၼႆလႄႈ ၶႃႈၵေႃႈဢမ်ႇႁတ်းပိုတ်ႇ။ ပေႃးပဵၼ်ၵူႈဝၼ်းၼႆႉ ၶႃႈပိုတ်ႇယူႇႁႃႉ ၵွပ်ႈပိူဝ်ႈဝႃႈ ၶႃႈဢမ်ႇလႆႈဢဝ်ဢွၵ်ႇၵႂႃႇတၢင်းယူႇထုပ်ႉၸွမ်း။ ၵူၺ်းၵႃႈ ၼႂ်းၶၢဝ်းတၢင်း တႄႇဢဝ်မိူဝ်ႈဝႃး တင်းမိူဝ်ႈၼႆႉၼႆႉ ၶႃႈသမ်ႉၶယၢႆလၢႆးၵၢၼ်ၶႃႈ ဢွၵ်ႇၵႂႃႇတၢင်းယူႇထုပ်ႉၸွမ်းၼႆလႄႈ ပေႃးပဵၼ်ၵႂၢမ်းထႆးၼႆႉ ၶႃႈၵူဝ်မၼ်းတေမီးပၼ်ႁႃ ၶႃႈၵူဝ်ၶျွင်ႈယူႇထုပ်ႉၶႃႈမၼ်းတေပိဝ်။ ၵွပ်ႈပိူဝ်ႈၼၼ်ၼႆႉ ၶႃႈတေယွၼ်းၼွမ်းထိုင် ၽူႈသူင်မိုတ်ႈ ၽူႈသူင်ထွမ်ႇႁဝ်းၶႃႈ ပီႈၼွင်ႉဢၼ်လီႁၵ်ႉလီပႅင်း ၵူႈၵေႃႉၵေႃႉ ၵႂၢမ်းထႆးသွင်သၢမ်ပုၵ်ႈ ဢၼ်တူၵ်းတၵ်ႉမႃးၼၼ်ႉ ၶႃႈတေယွၼ်းၽၢၼ်ႇၵႂႃႇၵွၼ်ႇ တွၼ်ႈတႃႇဝၼ်းမိူဝ်ႈၼႆႉ။ ၵူၺ်းၵႃႈ ၶႃႈတေဢဝ်ၽဵင်းၵႂၢမ်းတႆးဢွၼ်ႇဝၢၼ်ဝၢၼ် မႃးတၢင်ႇတႅၼ်းပၼ်ၶႃႈၼေႃႈ ပီႈၼွင်ႉၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ ယူႇၵၼ်တင်းၶႃႈ ၸၢႆးလွမ်ပုၼ်း တီႈၵႃႈၼႆႈ ၽဵင်းၵႂၢမ်းမူၼ်ႈမူၼ်ႈသိူဝ်းသိူဝ်း ၼႂ်းပၼ်းယႃးၵၢတ်ႇ ၽဵင်းၵႂၢမ်းတႆးဝၢၼ်ႁူ ထုၵ်ႇၸႂ်ပီႈၼွင်ႉၶဝ်ၶႃႈၼေႃႈ။ မီးသင်ၵေႃႈ တွင်ႈတၵ်ႉၵၼ်ၶဝ်ႈမႃးၶႃႈ။ ၽၢၼ်ႇမႃးတၢင်းလၢႆႉသူတ်း ၼႃႈၾဵတ်ႉပုၵ်ႉ ၸၢႆးလွမ်ပုၼ်းၵေႃႈလႆႈ၊ ၽၢၼ်ႇၵႂႃႇတၢင်းယူႇထုပ်ႉၵေႃႈ တွင်ႈတၵ်ႉၵၼ်ၶဝ်ႈမႃးလႆႈ။ ၶႃႈၵေႃႈ သျႄးဝႆႉယူႇၶႃႈ တၢင်းၼႃႈၾဵတ်ႉ။ ဢမ်ႇၼၼ်ၵေႃႈ တိတ်းတေႃႇၵပ်းသိုပ်ႇၶဝ်ႈမႃး တၢင်းမၢႆၾူၼ်းၶႃႈ 0921832260။ မိူဝ်ႈၼႆႉ ပိူဝ်းထူဝ်းႁဝ်းၶႃႈ ၽၢၼ်ႇမႃးတၢင်း 0921832260 မၼ်းတေမီးပၼ်ႁႃဢိတ်းၼိုင်ႈ ၵွပ်ႈပိူဝ်ႈဝႃႈ သဵင်မၼ်းပေႃးလႆႈယိၼ်းၶႃႈၼေႃႈ။ ၶႃႈၵေႃႈ ယွၼ်းၼွမ်းဝႆႉတႄႉႁႃႉ ပေႃးႁပ်ႉသၢႆၼႃႈမႆႉၶႅၼ်းၼႃႇ မၼ်းတေဢမ်ႇလႆႈယိၼ်းၵၼ်ႁႃႉ။ ၵေႃႈၵမ်းတေၵႂႃႇဢုပ်ႇၵၼ်တၢင်းလင်မႆႉတူၺ်း။ ပေႃးဝႃႈၶႃႈႁပ်ႉသၢႆၼိုင်ႈၵမ်းၼႆၵေႃႈ တၢင်းၾဵတ်ႉပုၵ်ႉ မၼ်းတေၵိုတ်းၵႂႃႇၼိုင်ႈၵမ်း။ ပီႈၼွင်ႉၶဝ်တီႈႁပ်ႉထွမ်ႇယူႇတၢင်းၼႃႈၾဵတ်ႉပုၵ်ႉၵေႃႈ ယႃႇပေၵႂႃႇလႂ်ႁႃႉ။ မၼ်းတိုၵ်ႉဢွၼ်ႊလၢႆႊယူႇ ၵူၺ်းၵႃႈ မၼ်းတေၵိုတ်းၼိုင်ႈၵမ်းၼႆ မိူဝ်ႈၶႃႈတိုၵ်ႉႁပ်ႉသၢႆႁႃႉ။ ယိၼ်းၸူမ်းၸႂ်ၶႃႈ။ ထွမ်ႇတူၺ်းၽဵင်းၵႂၢမ်း မၼ်းမီးၸိုဝ်ႈဝႃႈ မၢၵ်ႇႁူဝ်ၸႂ်မႄႈလၢတ်ႈၵႂၢမ်းၶႃႈ။ သဵင်ႁွင်ႉၶွင်ပီႈၸၢႆးသၢႆမၢဝ်းၶႃႈ။ ႁၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ်လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသဵင်ႈၵၢမ်ႇတၢႆ ဢမ်ႇထၢင်ႇ တေပဵၼ်မႃးၸိူင်ႉၼႆ တူၺ်းမႄႈၼွၼ်းလပ်းယူႇယဵၼ်ဝႆႉ တႃႇလၢတ်ႈၵႂၢမ်းၵေႃႈ မႄႈဢမ်ႇၸၢင်ႈ ၵမ်းၼႆႉ ၼမ်ႉတႃလုၵ်ႈၸၢႆးလႆ ယၢၼ်ၵႆ လုၵ်ႈၸၢႆးဢွၵ်ႇမိူင်းၵူၼ်း မိူဝ်ႈသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႉ။ မိူဝ်ႈလဵဝ် လုၵ်ႈၸၢႆးမီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ်မႄႈၽၢႆႇပိူၼ်ႈ ဢေႃႈ ၵူၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ယၢၼ်ၵႆ လုၵ်ႈၸၢႆးဢွၵ်ႇမိူင်းၵူၼ်း မိူဝ်ႈသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ႁၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ်လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသဵင်ႈၵၢမ်ႇတၢႆ မိူဝ်ႈလဵဝ် လုၵ်ႈၸၢႆးမီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ်မႄႈၽၢႆႇပိူၼ်ႈ ဢေႃႈ ၵူၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႈ။ Music Live Station။ သိုပ်ႇထွမ်ႇၵၼ်ထႅင်ႈၶႃႈ ပီႈၼွင်ႉၶဝ်ၶႃႈ။ ၽဵင်းၵႂၢမ်းမၼ်းမီးၸိုဝ်ႈဝႃႈ ၼမ်ႉၽိတ်ႉၽူးၶႃႈ။ ၵွၼ်ႇၼႃႈၼၼ်ႉၶႃႈ မၢၵ်ႇႁူဝ်ၸႂ်မႄႈလၢတ်ႈၵႂၢမ်း တူၵ်းတၵ်ႉမႃးတီႈ ပီႈၸၢႆးဢွင်ႇမိူင်း ၸူဝ်ႈၶၢဝ်းမိူင်းၵွၵ်ႇၼႆၶႃႈဝႃႈ။ ယူႇၵၼ်တင်းလႂ်ၵေႃႈ ယႃႇလိုမ်းတူၵ်းတၵ်ႉၵၼ်ၶဝ်ႈမႃးၶႃႈၼေႃႈ ပီႈၼွင်ႉၼေႃႈ။ မိူဝ်ႈၼႆႉ ယွၼ်းၼွမ်းထိုင်ပီႈၼွင်ႉၶဝ် တၢင်း FM 88.50 မႅၵ်ႉၵႃႇႁိူတ်ႉၶႃႈ။ ပိူဝ်းထူဝ်း 0921832260 မီးပၼ်ႁႃ ႁဝ်းၶႃႈဢမ်ႇပေႃးလႆႈယိၼ်းသဵင်ၵၼ်ၶႃႈၼေႃႈ။ မိူဝ်ႈၽုၵ်ႈမႃး ၸင်ႇၵွႆႈဢဝ်မႂ်ႇၶႃႈ။ ၵေႃႈယွၼ်းၼွမ်းၶႃႈၼေႃႈ၊ မိူဝ်ႈၽုၵ်ႈၶႃႈ ၸင်ႇၵွႆႈၵႄႈၶႆမူၼ်ႉမႄးမႂ်ႇ ႁႂ်ႈမၼ်းလီလီ ႁႂ်ႈႁဝ်းၶႃႈလႆႈဢုပ်ႇဢူဝ်းၵၼ် တင်းသွင်ၾၢႆႇသွင်ပႃႈၶႃႈၼေႃႈ ပီႈၼွင်ႉၼေႃႈ။ တၢင်းၾဵတ်ႉပုၵ်ႉၵေႃႈ ႁႂ်ႈလႆႈဢုပ်ႇၵၼ်လီလီ၊ တၢင်း FM 88.50 မႅၵ်ႉၵႃႇႁိူတ်ႉ Music Line Station ဝဵင်းမႄႈသၢႆ ႁဝ်းၶႃႈၵေႃႈ ႁႂ်ႈႁဝ်းၶႃႈလႆႈတွင်ႈတၵ်ႉၵၼ်လီလီ လူၺ်ႈတီႈ ယႃႇပေႁႂ်ႈသဵင်မၼ်းၶၢတ်ႇမၼ်းႁၢႆၼႃႇ ပီႈၼွင်ႉၼႃႇ။ မိူဝ်ႈၽုၵ်ႈၶႃႈ မိူဝ်ႈၽုၵ်ႈၶႃႈ ယွၼ်းၶၢဝ်းယၢမ်း မႃးၵႄႈတူဝ်ၵႄႈမိုဝ်းမႂ်ႇ တႃႇမိူဝ်ႈၽုၵ်ႈၶႃႈ။ မိူဝ်ႈၼႆႉၵေႃႈ တွင်ႈတၵ်ႉၵၼ်ၵႂႃႇ လူၺ်ႈၽဵင်းၵႂၢမ်း ဢၼ်တီႈၶႃႈႁၢင်ႈႁႅၼ်းပၼ်ၽွင်ႈ ယဝ်ႉၵေႃႈ ၽဵင်းၵႂၢမ်းတီႈပီႈၼွင်ႉတၢင်းလၢႆႉသူတ်းႁဝ်းၶႃႈ တွင်ႈတၵ်ႉမႃးၽွင်ႈၶႃႈၼေႃႈ။ ၽဵင်းၵႂၢမ်းထႆး ဢၼ်တွင်ႈတၵ်ႉမႃး တၢင်းပုင်းထုၼ်ၼႆႉ လႄႈၵေႃႈ လၢႆလၢႆတီႈ လၢႆလၢႆတၢင်းၼၼ်ႉၼႆႉ မိူဝ်ႈၼႆႉတႄႉၶႃႈ ၵေႃႈယွၼ်းၽၢၼ်ႇ ၵွပ်ႈပိူဝ်ႈဝႃႈ ၶႃႈတိုၵ်ႉလၢႆႉသူတ်းဝႆႉ ၽၢၼ်ႇတၢင်း ယူႇထုပ်ႉၶႃႈၼေႃႈ။ ၶွပ်ႈၸႂ်လႆႈၶႃႈ ၶွပ်ႈၸႂ်ၶႃႈ။ ဢႃႈ ထွမ်ႇတူၺ်းၽဵင်းၵႂၢမ်း မၼ်းမီးၸိုဝ်ႈဝႃႈ ၼမ်ႉၽိတ်းၽူႈ သဵင်ႁွင်ႉၶွင်ပီႈသၢႆလႅင်းၶႃႈ။ ယွၼ်းသူးႁႂ်ႈမၼ်းတူဝ်ႈတၼ်းႁွၼ်မႃး ႁႂ်ႈပႃးတီႈၼႂ်းၽိူၼ်တႃႇသေႇ။ ပုၼ်ႈတႃႇတေဢိမ်ႇတေလိုမ်းတႄႉၸၢႆးႁွၼ်လႃႈ ပေႁႂ်ႈမၼ်းၵၢတ်ႇ ႁႂ်ႈလႆႈၺႃးၵူႈတႃႇတႃႇ ၵွပ်ႈပိူဝ်ႈမၼ်းဝၢၼ်ၼႃႇၼႃႇ။ ၼမ်ႉၽိတ်းၽူႈ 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 ဢိူဝ်ႈ ၼမ်ႉၽိတ်းၽူႈ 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 ဢိူဝ်ႈ ၼမ်ႉၽိတ်းၽူႈ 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 ဢိူဝ်ႈ ၼမ်ႉၽိတ်းၽူႈ။ မႃးလႄႈ ၸိမ်းတူၺ်းၼမ်ႉၽိတ်းၽူႈ မႃးလႄႈ ၸိမ်းတူၺ်းၼမ်ႉၽိတ်း တႃလႅင် သႂ်ႇထူဝ်ႇၼဝ်ႈ ႁႂ်ႈမၼ်းဢူၼ်ႈဢူၼ်ႈ သႂ်ႇမၢၵ်ႇၽိတ်း ႁႂ်ႈမၼ်းၽဵတ်းၽဵတ်း ၽွင်ထူဝ်ႇလိၼ်ၶူၼ်ႇၽွၵ်ႈသႂ်ႇ ပဵၼ်တၢင်းၵိၼ်တႆး ၽၵ်းတႆးဢွၼ်ႇဝၢၼ်ဝၢၼ်။ ၼမ်ႉၽိတ်းၽူႈ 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 ဢိူဝ်ႈ ၼမ်ႉၽိတ်းၽူႈ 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 ဢိူဝ်ႈ ၼမ်ႉၽိတ်းၽူႈ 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 ဢိူဝ်ႈ ၼမ်ႉၽိတ်းၽူႈ။ မႃးလႄႈ ၸိမ်းတူၺ်းၼမ်ႉၽိတ်းၽူႈ မႃးလႄႈ ၸိမ်းတူၺ်းၼမ်ႉၽိတ်း တႃလႅင် သႂ်ႇထူဝ်ႇၼဝ်ႈ ႁႂ်ႈမၼ်းဢူၼ်ႈဢူၼ်ႈ သႂ်ႇမၢၵ်ႇၽိတ်း ႁႂ်ႈမၼ်းၽဵတ်းၽဵတ်း ၽွင်ထူဝ်ႇလိၼ်ၶူၼ်ႇၽုၵ်ႈသႂ်ႇ ပဵၼ်တၢင်းၵိၼ်တႆး ၽၵ်းတႆးဢွၼ်ႇဝၢၼ်ဝၢၼ်။ ၵပ်းၵိၼ်ၽၵ်းလိူၼ် ၵၼ်ထူဝ်ႇၵူႈ ၽၵ်းလၢင်းၶူၼ် ၽၵ်းၵၢၼ်ၸေႃႇ ၽၵ်းၼွၵ်ႈမႂ်းၵွၵ်ႇ ၽၵ်းၶႅဝ်တွင် ႁွမ်လူၼ်ႉၽူၼ်ၽဵၼ် ၽၵ်းၵီႈၼႃး ႁၢင်ႈမီးလီတူၺ်း ၽၵ်းမၼ်းၼႃး ၽၵ်းပိင်ႈတဝ်ႈၸိုၼ်း ၽၵ်းတွင်ႈတၢတ်ႇ ၽၵ်းၵၢတ်ႇ ၽၵ်းႁၢပ်ႇ ၽၵ်းၸွၼ်ၽိူင် ၽၵ်းၶႅင် ဝူၺ်ႇလူင်း ဝူၺ်ႇလူင်း ၼႂ်းၶူၵ်ႉလီၼွၼ်း ၼႂ်းၶူၵ်ႉလမ်ဢွၼ်ႇ သိုဝ်ႉမႃးမိူဝ်ႈလိူၼ်သီႇ မိူင်းၵိုင်။ ၼမ်ႉၽိတ်းၽူႈ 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 ဢိူဝ်ႈ ၼမ်ႉၽိတ်းၽူႈ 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 ဢိူဝ်ႈ ၼမ်ႉၽိတ်းၽူႈ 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 ဢိူဝ်ႈ ၼမ်ႉၽိတ်းၽူႈ။ ၵပ်းၶႅင်ႇထူဝ်ႇယၢဝ်း ၽၵ်းၵၢတ်ႇတူမ်ႈ သူမ်ႈၵူၺ်ႈၵႅၼ်ႇယုင်ႈ ၽၵ်းၼမ်ႉပဝ်ႇ ၽၵ်းတဝ်ႈမဝ်ႇ တၢင်းမႂ်ႇမၢၵ်ႇဢိုၼ်ႇ ၽၵ်းၵၢၼ်ဢွၵ်ႇ ၽၵ်းၶီႈမိူင်းၵွၵ်ႇ တမ်ႈပိူဝ်ႇၼူၺ်ႇ မွၵ်ႇဢဝ်တႅမ်ႈမွၵ်ႇ ၽၵ်းဢူင်ယုင်ႈ ၵိၼ်ယုမ်ႈ ၵိၼ်ယုမ်ႈ တူၺ်းၼႃႈၵၼ် မၢင်ၵမ်းပေႃးလိုမ်းပႅတ်ႈ ပီႈၼွင်ႉမႄႈလုၵ်ႈဢွၼ်ႇတၢင်းလင်။ ၼမ်ႉၽိတ်းၽူႈ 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 ဢိူဝ်ႈ ၼမ်ႉၽိတ်းၽူႈ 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 ဢိူဝ်ႈ ၼမ်ႉၽိတ်းၽူႈ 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 ဢိူဝ်ႈ ၼမ်ႉၽိတ်း ၽၵ်းတႆးဢွၼ်ႇဝၢၼ်ဝၢၼ် ၵပ်းၵိၼ်ၽၵ်းႁၢမ်း တင်ႈပွၵ်ႇသဵဝ်ႈ မႂ်ႇမႆႈပီ ၸၢင်ႈၵႅၼ်ႇၸိုင်ႈ ၽၵ်းမီႇႁၢင်ႈၵႆႇ တင်းၽၵ်းယၢၼ် ၽၵ်းၵၢတ်ႇၽိူၵ်ႇဝႃႇ တင်းၽႄၽၢၼ်း မွၵ်ႇၸမ်ပေႇဝႃႇ ၼမ်ႉယႃႈႁႆႈ ၽၵ်းဝႃႈ ၽၵ်းႁီႈ ၽၵ်းၵၢၼ်ၵၢပ်ႇ မၢၵ်ႇၼိူဝ်မၢၵ်ႇၼွတ်ႈ ၽၵ်းၶီႈႁိူၼ်း ၽၵ်းတူမ်ႈဝူၺ်ႇလူင် ဝူၺ်ႇလူင် ၼႂ်းၶူင်ႇလိၼ်ဢွၼ်ႇ ၼႂ်းၶူင်ႇလမ်ဢွၼ်ႇ လိူင်ႈမူတ်းသဵင်ႈ ပေႃႈလႄႈလႅမ်ၵိၼ်။ ၼမ်ႉၽိတ်ႉမူး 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 ဢိူဝ်ႈ ၼမ်ႉၽိတ်ႉမူး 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 ဢိူဝ်ႈ ၼမ်ႉၽိတ်ႉမူး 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 ဢိူဝ်ႈ ၼမ်ႉၽိတ်ႉမူး။ ၵပ်းၽၵ်းတမ်ႇလၢႆး ၽၵ်းၵၢတ်ႇယေႃႈ ၽၵ်းဢၢၼ်ႇဢွၼ်ႇ တင်းမႂ်ႇၵုၺ် ပီၵူၺ်ႈလႄႈ ၽၵ်းၶူမ်ႇၽၢတ်ႇထႅင်ႈ ယွတ်ႈမၢၵ်ႇၵႃႇ ၽၵ်းၸႃႉၼိူဝ်ဝႃႇ ၽၵ်းၶီႈမူ မႂ်ႇမႆႈလိၼ်ႉမႃး ၽႃႇမိုဝ်းၽီ ၵိၼ်ယိုမ်ႈ ၵိၼ်ယိုမ်ႈ တူၺ်းၼႃႈၵၼ် မၢင်ၵမ်းလိုၼ်းပေႃး ဢဝ်တွင်းၵႂ်ႈ ဢိုၵ်းၼိုၵ်းယူႇၼႂ်းပုၵ်ႈ ၼမ်ႉၽိတ်ႉမူး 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 ဢိူဝ်ႈ ၼမ်ႉၽိတ်ႉမူး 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 ဢိူဝ်ႈ ၼမ်ႉၽိတ်ႉမူး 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 ဢိူဝ်ႈ ၼမ်ႉၽိတ်ႉမူး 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 ဢိူဝ်ႈ Music Live Station။ သိုပ်ႇတၢမ်းမႃးထႅင်ႈၶႃႈ ၽဵင်းၵႂၢမ်းမၼ်းမီးၸိုဝ်ႈဝႃႈ ၵေႃႉႁၵ်ႉပႆႇၸႂ်ႈဢူၺ်းၵေႃႉ ဢမ်ႇၵႃးၶႃႈ တွင်ႈတၵ်ႉမႃးတၢင်းလၢႆႉသူတ်းဢေႃႈၶႃႈ။ ဢမ်ႇႁူႉဝႃႈ ပီႈၼွင်ႉၶဝ် တီႈတွင်ႈတၵ်ႉၽဵင်းၵႂၢမ်းပုၵ်ႈၼႆႉ ၸွင်ႇတိုၵ်ႉမီးယူႇၼႂ်းလၢႆႉသူတ်းဢေႃႈၶႃႈ ႁိုဝ်ဢမ်ႇႁူႉၼေႃႈ။ ပီႈၼွင်ႉၶဝ် တီႈတွင်ႈတၵ်ႉမႃးၼၼ်ႉၼႃႇ ပေႃးဝႃႈတိုၵ်ႉမီးယူႇၼႆၵေႃႈ ယႃႇလိုမ်းသူင်ႇၶေႃႈၵႂၢမ်းမႃး တွင်ႈတၵ်ႉၵၼ်ဝႃႈ တိုၵ်ႉထွမ်ႇယူႇၼႃႇ ဢၼ်ဝႃႈၼၼ်ႉၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ ထွမ်ႇတူၺ်းၽဵင်းၵႂၢမ်းပုၵ်ႈၼႆႉႁဝ်းၵေႃႈ ၵမ်းဢေႃႈၶႃႈ ၵိုတ်းလိုဝ်ႈထွမ်ႇ သိင်ႇလီလီ တၢင်းသထႃႇၼီႇႁဝ်းၶႃႈ ၵႅပ်ႉဢွၼ်ႇတွၼ်ႈၼိုင်ႈ ၵမ်းဢေႃႈၶႃႈ မႃးထူပ်းၺႃးၵၼ် ၼႂ်းၸူဝ်ႈမူင်းလိုၼ်းသုတ်း 5 မူင်း တေႃႇထိုင် 6 မူင်း တၢင်းၶၵ်ႉတွၼ်ႈလၢႆးၵၢၼ် မူၼ်ႈၸႂ်ၽဵင်းဝႆးဝၼ်းၶႃႈ။ ၸဵမ်လႅပ်ႈဝၢၼ်ၸၢႆးလွမ်ဝုၼ်း ႁပ်ႉၼႃႈတီႈပုၼ်ႈၽွၼ်း ပဵၼ်ၽူႈၸတ်းလၢႆးၵၢၼ်ၶႃႈ။ မိူဝ်ႈၵွၼ်ႇဢွၼ်ပူၼ်ႉၼၼ်ႉ ယူႇၸွမ်းႁိမ်းႁွမ်းၵၼ်မႃး သိုဝ်ႈပူၼ်ႉၵႂႃႇၼၼ်ႉ ၼႂ်းတႃတိုၵ်ႉႁၼ် တေၵႂႃႇလႂ်ၸွမ်းၵၼ် ၵိုင်ႇတင်ႈၵူၼ်းၵႄႈၵၢင် ဝူၼ်ႉၸွမ်းတေထၢင်ႇထိူမ် ၵႆႉလႆႈၶၢမ်ႇ ပိူၼ်ႈဝႃႈပဵၼ်ၸူႉၵၼ် တေဝႃႈပဵၼ်ၸူႉႁၵ်ႉၵၼ်ၵေႃႈပႆႇၸႂ်ႈ ဢူၺ်းၵေႃႉၵၼ်ၵေႃႈဢမ်ႇၵႃး တေလႆႈသွၼ်ဝႃႈပဵၼ်ၵေႃႉသင် ဢမ်ႇသိူဝ်းတူင်ႇတၵ်ႉလွင်ႈႁႃလၵ်ႉႁၵ်ႉ ႁူဝ်ၸႂ်သွင်ႁႃၼႆႉ သိမ်းဝႆႉၸိုင်ၽႂ် လိူဝ်သေမႂ်းတင်းၵဝ် ၽိူဝ်ႇထိုင်လူၼ်ႉၸႂ်မႃး တဵမ်ဢူၵ်းဢႃႇလႃႇ တေလၢတ်ႈတေတူင်ႉ ဢၢင်ႈဢၢၼ်းလၢတ်ႈမွၵ်ႇၵၼ်ၵေႃႈ ဢမ်ႇသိူဝ်းလၢတ်ႈၵေႃႈ တုမ်ႉတိူဝ်ႉလွင်ႈၼိုၵ်ႉၵိုဝ်းၵၼ်။ မိူဝ်ႈၵွၼ်ႇဢွၼ်ပူၼ်ႉၼၼ်ႉ ယူႇၸွမ်းႁိမ်းႁွမ်းၵၼ်မႃး သိုဝ်ႈပူၼ်ႉၵႂႃႇၼၼ်ႉ ၼႂ်းတႃတိုၵ်ႉႁၼ် တေၵႂႃႇလႂ်ၸွမ်းၵၼ် ၵိုင်ႇတင်ႈၵူၼ်းၵႄႈၵၢင် ဝူၼ်ႉၸွမ်းတေထၢင်ႇထိူမ် ၵႆႉလႆႈၶၢမ်ႇ ပိူၼ်ႈဝႃႈပဵၼ်ၸူႉၵၼ် တေဝႃႈပဵၼ်ၸူႉႁၵ်ႉၵၼ်ၵေႃႈပႆႇၸႂ်ႈ ဢူၺ်းၵေႃႉၵၼ်ၵေႃႈဢမ်ႇၵႃး တေလႆႈသွၼ်ဝႃႈပဵၼ်ၵေႃႉသင် ဢမ်ႇသိူဝ်းတူင်ႇတၵ်ႉလွင်ႈႁႃလၵ်ႉႁၵ်ႉ ႁူဝ်ၸႂ်သွင်ႁႃၼႆႉ သိမ်းဝႆႉၸိုင်ၽႂ် လိူဝ်သေမႂ်းတင်းၵဝ် ၽိူဝ်ႇထိုင်လူၼ်ႉၸႂ်မႃး တဵမ်ဢူၵ်းဢႃႇလႃႇ လၢတ်ႈတေတူင်ႉဢၢင်ႈဢၢၼ်း လၢတ်ႈမွၵ်ႇၵၼ်ၵေႃႈ ဢမ်ႇသိူဝ်းလၢတ်ႈၵေႃႈ တုမ်ႉတိူဝ်ႉလွင်ႈၼိုင်ႈၵိုဝ်းၵၼ်။ ဢမ်ႇသိူဝ်းတူင်ႇတၵ်း လွင်ႈႁႃလၵ်းႁၵ်ႉ ႁူဝ်ၸႂ်သွင်ႁႃၼႆႉ သိမ်းဝႆႉၸိုင်ၽႂ်ႁူႉ လိူဝ်သေမႂ်းတင်းၵဝ်။ ပိူဝ်ႈထိုင်လူၼ်ႉၸႂ်မႃး တဵမ်ဢူၵ်းဢႃႇလႃႇ တေလၢတ်ႈတေတူင်ႉဢၢင်ႈဢၢၼ်း လၢတ်ႈမွၵ်ႇၵၼ်ၵေႃႈ ဢမ်ႇသိူဝ်းလၢတ်ႈၵေႃႈ တုမ်ႉတိူဝ်ႉလွင်ႈမိူဝ်ႈၵိုဝ်းၵၼ်။ ဢမ်ႇသိူဝ်းတူင်ႇတၵ်း လွင်ႈႁႃလၵ်းႁၵ်ႉ ႁူဝ်ၸႂ်သွင်ႁႃၼႆႉ သိမ်းဝႆႉၸိုင်ၽႂ်ႁူႉ လိူဝ်သေမႂ်းတင်းၵဝ်။ ပိူဝ်ႈထိုင်လူၼ်ႉၸႂ်မႃး တဵမ်ဢူၵ်းဢႃႇလႃႇ တေလၢတ်ႈတေတူင်ႉဢၢင်ႈဢၢၼ်း လၢတ်ႈမွၵ်ႇၵၼ်ၵေႃႈ ဢမ်ႇသိူဝ်းလၢတ်ႈၵေႃႈ တုမ်ႉတိူဝ်ႉလွင်ႈမိူဝ်ႈၵိုဝ်းၵၼ်။ ယိၼ်းၸူမ်းၶွပ်ႈၸႂ်ၶႃႈ။ ၽဵင်းၵွၼ်းပုင်ႇၼႆႉၵေႃႈ တွင်ႈတၵ်ႉမႃးတၢင်းၶွမ်းမႅၼ်ႉႁဝ်းၶႃႈ ၽၢၼ်ႇၵၢၼ်လၢႆႉသူတ်းတၢင်းၾဵတ်ႉပုၵ်ႉ ၸၢႆးလွမ်ပုၼ်းၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ ၵိုတ်းလိုဝ်ႈၵၼ်ၵမ်းၼိုင်ႈၶႃႈ။ ၵမ်းမႃးႁူပ်ႉထူပ်းၵၼ်ၼႂ်းၸူဝ်ႈမူင်းလိုၼ်းသုတ်း 5 မူင်းတေႃႇထိုင် 6 မူင်းၶႃႈၼေႃႈ တၢင်း FM 88.50 မႅၵ်ႉၵႃႇႁိူတ်ႉ မိဝ်းသိၵ်ႉလၢႆႉသတဵသျိၼ်း ဝဵင်းမႄႈသၢႆၶႃႈ ပီႈၼွင်ႉဢိူၺ်း။ Eat and Go SKKL Car Service Center ဝဵင်းတႃႈၶီႈလဵၵ်း သုၼ်ပရိၵၢၼ်သွမ်ႈရူတ်ႉယူၼ်း ၵူႈရုၼ်ႈ ၵူႈယီႈႁေႃႈ ၵူႈဢႃႇၵၢၼ် ครบวงจร ด้วยมาตรฐานจากประเทศญี่ปุ่น ราคาဢမ်ႇၵႃး ၶိူင်ႈမိုဝ်းတီႈတၼ်းသမႆ တင်ႈသုၼ်ရူတ်ႉယူၼ်း โดยระบบคอมพิวเตอร์ 3D ตรวจเช็คช่วงล่างโดยช่างยนต์เฉพาะด้าน ႁပ်ႉပၵၼ်လင်ပရိၵၢၼ် ဢႃႇလႆႇၶွင်တႄႉ ၵူႈရုၼ်ႈ လၢႆယီႈႁေႃႈ และยังมีบริการขายรถยนต์หลายยี่ห้อ พร้อมใบทะเบียนผ่อน Eat and Go SKKL ဝဵင်းတႃႈၶီႈလဵၵ်း ပိုတ်ႇပရိၵၢၼ်ၵူႈဝၼ်း တင်ႈတႄႇဝေႇလႃး 9 မူင်းၸဝ်ႉ ထိုင် 5 မူင်းလႅင်း ၸၢၵ်ႇဝဵင်းတႃႈၶီႈလဵၵ်း ပူၼ်ႉဝတ်ႉပႃႇသၵ်းၵႂႃႇ 100 မဵတ်ႉ ၶႂႃမိုဝ်း။ ထူဝ်းၽူင်း မျၢၼ်ႇမႃႇ 095155557 และ 0973055557 Eat and Go SKKL ဝဵင်းတႃႈၶီႈလဵၵ်း ယိၼ်းလီပၼ်ပရိၵၢၼ်ၶႃႈဢေႃႈ။ เอ๊ะ อยู่ท่าขี้เหล็กเนี่ย อยากจะได้รถยนต์สักคัน ทำยังไงเนี่ย หึ โอ้ย จะไปยากอะไร ไปเลย โชว์รูม SKMM Auto Car ศูนย์รวมรถยนต์ทุกยี่ห้อ นำเข้าโดยตรง พร้อมทะเบียน บริการซื้อขายแลกเปลี่ยนรถยนต์หลายรุ่น หลากหลายยี่ห้อ ทั้งมือหนึ่งและมือสองเลยนะ อ๋อ อย่างนี้ก็เจ๋งกันดิ แหม ไม่พอ เขายังรับแต่งรถซิ่ง รถสวยทั้งภายในและภายนอก นึกถึงเรา โชว์รูม SKMM Auto Car อ้าว แล้วโชว์รูม SKMM Auto Car มันอยู่ที่ไหนอะ ก็ตั้งอยู่สามแยกไฟแดงห้องลึก ทางไปเชียงตุงกับสนามบินท่าขี้เหล็กไงเล่า อ๋อ ไปเลยละกัน สนใจติดต่อ เบอร์ไทย 087-788-0041 093-287-3116 เบอร์เมียนมา 094-903-5924 094-928-0883 คิดจะซื้อรถ คิดถึงเรา โชว์รูม SKMM Auto Car သဝတ်းတီးၸဝ်ႈ သဝတ်းတီးလၢႆလၢႆ တိုင်းယိင်းတိုင်းၸၢႆး သဝတ်းတီးၸဝ်ႈ ပႃႇမိူတ်ႈၵႃႈမႆႉၶွင်ႁဝ်းၼၼ်ႉလဝ်ႈ ၶေႃၸိူၼ်းပီႈၸဝ်ႈ ၸႂ်ႉပေႃးရိၵၢၼ်ၼေႃႈၼႃႈ။ ၼႃႈတၢင်းပတူ မီးၵၼ်ၸၢတ်ႈလၢႆ ၸဝ်ႈၶွင်ၼေႃႈၼၢႆး ၶုၼ်ပုၼ်ထူၼ်းဝႃႈဢၼ် ၶေႃၸိူၼ်းၸႂ်ႉပေႃးရိၵၢၼ် မိူဝ်းတူဝ်ထၢၼ်ႈထႆး ၸႃႉဢူးရိူင်ႈမႆႉ ပေႃးတွင်ႈဢူးၵၼ်ၵႆ မႆႉၵိဝ်ႉမႆႉပူဝ် ပၢၼ်သိင်ႇၼေႃႈၸဝ်ႈ ဝူင်ႈၵူပ်းၼၼ်ႉၵႃႈ ရႃးၶႃးထုၵ်ႇတႄႉလဝ်ႈ ဝႄႉမႃးတိူဝ်ႉၸဝ်ႈ ပႃႇမိူတ်ႈသွႆးႁႃး မႆႉလီရႃးၶႃးထုၵ်ႇ မၢၵ်ႇမၢႆၼၵ်းၼႃ။ ထႃႈထၢၼ်ႇဝႄႉမႃး ပေႃးၽိတ်းဝၢင်းၼိူဝ်ၸဝ်ႈ ပေႃးရူတ်ႉၶွင်ႁဝ်း သူင်ႇထိုင်ဝၢၼ်ႈ ရဵပ်ႈရွႆႉ။ ပႃႇမိူတ်ႈၵႃႉမႆႉ တင်ႈယူႇဝၢၼ်ႈပႃႇမိူတ်ႈ သွႆး 5 ၶဝ်ႈသွႆးပရမၢၼ်း 50 မဵတ်ႉ ၸမ်ၼၢႆႇမႆႉပႄရုပ်ႈ ၸၼိတ်ႉမႆႉဢတ်း မႆႉၵိဝ်ႉ မႆႉပူဝ် ဝူင်ႈၵူပ်း ပၢၼ်ပတူ ပၢၼ်ၼႃႈတၢင်ႇ ပၢၼ်သိင်ႇ မႆႉလီ ရႃးၶႃးထုၵ်ႇ မီးႁႂ်ႈလိူၵ်ႈမၢၵ်ႇမၢႆ တွင်ႈတီႈပႃႇမိူတ်ႈၵႃႉမႆႉတေႃႇဢၼ်။ บริหารงานโดย คุณบุญทน คุณทวีโชค คิดอ่าน โทรศัพท์ 053 732 692 083 153 7820 085 712 2020 อย่าลืม ถ้าต้องการจะอู้เรื่องไม้ มาอู้กับเฮาได้ตี้ปะเมิดก้าไม้เต้าอั้น ม่านสวย ราคาสบายกระเป๋า บริการดี ที่ร้านวิวผ้าม่าน ร้านวิวผ้าม่าน บริการรับเย็บผ้าม่าน รับประเมินราคา และรับติดตั้ง ม่านพับ ม่านห้องน้ำ ม่านปรับแสง ฉากกั้นห้อง วอลเปเปอร์ มู่ลี่ ภาพวิว พร้อมจำหน่ายอุปกรณ์ผ้าม่านทุกชนิด บริการซักรีดผ้าม่าน ทั้งในและนอกสถานที่ ทั้งฝั่งไทยและฝั่งเมียนมา ร้านวิวผ้าม่าน ตั้งอยู่เลขที่ 4 หมู่ 2 ถนนเหมืองแดง อำเภอแม่สาย จังหวัดเชียงราย โทร 053 644 806 084 807 3798 และ 089 954 7026 ม่านสวย ราคาสบายกระเป๋า บริการดี ที่ร้านวิวผ้าม่าน บริษัทอ่องเฮิงคำ เมิงสุงคา เฮาเป๋นศูนย์เพาะพันธุ์ต้นกล้าไม้พะยุงไหหลำ ไม้หมอกซอม ซื้อขายกั๋นถูกต้องต๋ามกฎหมาย มีใบรับรองจากบริษัท พร้อมปั๋นคำแนะนำลุมลาโจนปอต้นใหญ่ ส่งขายไล่กำเหลียว ไม้พะยุง ไม้หมอกซอมไน เป๋นไม้ตี้ขายไล่ราคา และโหลส่งขายไล่ตังใน และตังนอกเมือง บริษัทอ่องเฮิงคำ ยังฮับซื้อคืนในราคาหลี ปลูกเฮาน้ำดินหลี มีตางกั๊ดเย็น บริษัทอ่องเฮิงคำ เป๋นตี้เหลียวในตาขี้เหล็ก วานน้ำลุกใหม่ เป๋นเจ้าของเติกหลิน แหว่งขายวานน้ำลุกใหม่ เมืองฮงค่า กับสืบมาลัยตี้ ฮงเมียนมา 094 062 966 95 และ 094 062 966 96 ถามกั๋นเข้ามาไล่กู้วันค่ะอ้อ ႁဵတ်းဢွၼ်ယွၼ်ႇလႄႈ မိူဝ်ႈမိူင်းလပ်းၼၼ်ႉ ပႆတၢင်းမႃးၵေႃႈလဵဝ်။ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆး မီးၶၢဝ်ႇလီမႃးမွၵ်ႇလၢတ်ႈၼႄပီႈၼွင်ႉႁဝ်းၶႃႈ။ ၵလယေႃးၼႆႉ မၼ်းပဵၼ်သင်ၼႆ ႁဝ်းၶႃႈတေဢဝ်မႃးလၢတ်ႈၼႄ။ ၵလယေႃးၼႆႉ တွၼ်ႈတႃႇၽိူမ်ႉထႅမ်ၵမ်ႉၸွႆႈဢႃႇႁႃႇရတၢင်းၵိၼ် ၸွႆႈၶပ်းလူမ်း လူတ်းယွမ်းၵူတ်ႇၵႅတ်ႉၼႂ်းထူင်ၶဝ်ႈ တွင်ႉၵႂ်ႈတွင်ႉပွင်း ဢိူဝ်ႇမဵၼ်သူမ်ႈ မဵၼ်ၶႆႇႁၢင်ႉ ႁႂ်ႈၵိၼ်ပၼ် ၵလယေႃး ၸွႆႈႁႂ်ႈၽၢႆႇလီ ၽၢႆႇငၢႆႈ တူဝ်ၶိင်းႁၢင်ႈလီ ဢမ်ႇမီးၶီႈပုမ်။ ၵလယေႃး ပဵၼ်ၸဝ်ႈၶွင်ၵၼ်တင်းၵုမ်ႇပၼီႇ ဢၼ်လဵဝ်ၵၼ်တင်း မၢႆးႁိူပ်ႉဝၼ်း ၸွႆႈသုၵ်ႈလၢင်ႉပၼ်သၢၼ်ထၢတ်ႈၵွင်ႉယၢင် ဢၼ်ဢမ်ႇလီၼႂ်းတူဝ်ၶိင်း ၸဵပ်းၸွမ်းၶေႃႈတိၼ်ၶေႃႈမိုဝ်း ၸဵပ်းႁူဝ်ၶဝ်ႇ လိူတ်ႈလူမ်းလီ ၸွႆႈပၼ်တူဝ်ၶိင်းၵူၼ်းႁဝ်း ႁႂ်ႈယူႇလီ တင်းၼွၵ်ႈလႄႈတင်းၼႂ်း တူဝ်ၶိင်းၵူၼ်းႁဝ်း။ သိုပ်ႇမႃးထႅင်ႈ ၸွႆႈသၢင်ႈပၼ်ႁႅင်းၶၢမ်ႇတူဝ်ၵူၼ်းႁဝ်း ႁႂ်ႈယူႇလီ ဢမ်ႇပဵၼ်ၶႆႈပဵၼ်ၼၢဝ် ဢမ်ႇပဵၼ်ဢႆလႆႈငၢႆႈငၢႆႈၶႃႈဢေႃႈ။ တိုတ်ႉသူၼ်းပီႈၼွင်ႉၶႃႈ ၸႂ်ႉတိုဝ်းၵိၼ်ပၼ် မၢႆးႁိူပ်ႉဝၼ်း မၢႆးႁိူပ်ႉၵလယေႃး တိတ်းတေႃႇၵပ်းသိုပ်ႇတွင်ႈထၢမ်လႆႈတီႈ 092 464 3536 ႁိုဝ် တိတ်းတေႃႇၵပ်းသိုပ်ႇလႆႈတီႈ ၸၢႆးလွမ်ႉဝုၼ်း 092 183 2260 မႂ်ႇသုင်ၶႃႈ။ ယူႇယူႇဢမ်ႇမူၼ်ႈၵွပ်ႈ တၢင်းထူပ်းၼၼ်ႉ ဢဝ်မႃးတိူဝ်းၼႂ်းၸႂ် တီႈတိုၵ်ႉတိုၵ်ႉမႃးဝူၼ်ႉဢွၵ်ႇ တေပဵၼ်လွင်ႈၽိတ်းၽႂ် လွင်ႈ ၵုမ်ႇပၼီႇ သတဵတ်ႉၾရီးၶႃႇၾေႇ ပေႃးရိသတ်းဢၼ်ႁပ်ႉဢဝ်ပီႈၼွင်ႉႁႅင်းၵၢၼ်ယၢၼ်မိူင်း ၶဝ်ႈမႃးႁဵတ်းၵၢၼ်ၼႂ်းမိူင်းထႆး ထုၵ်ႇပၵ်းပိူင်မၢႆမီႈ ၸွမ်းၼင်ႇရပူပ်ႇ MOU ပိုတ်ႇႁဵတ်းၵၢၼ်ၵူႈဝၼ်း တႄႇဢဝ်ၶၢဝ်းယၢမ်း 8 မူင်းၵၢင်ၼႂ် တေႃႇထိုင် 5 မူင်းၵၢင်ၶမ်ႈ။ ၵပ်းသိုပ်ႇလႆႈတီႈမၢႆၾူင်း 052 010 201 ၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင် ႁႂ်ႈၵႆႉဝႃႈ မိူဝ်းၼႃႈမႃး တေပဵၼ်ၸွမ်းဢိူဝ်ႈ။ คุณกำลังฟังสถานีวิทยุธุรกิจ FM 88.50 เมกะเฮิรตซ์ Music Line Station อำเภอแม่สาย จังหวัดเชียงราย ธุรกิจของท่านคืองานของเรา สนใจร่วมโฆษณาประชาสัมพันธ์ โทร 086 194 1415 ย้ำ 086 194 1415 ယိၼ်းလီႁပ်ႉတွၼ်ႈပီႈၼွင်ႉၶဝ် ၶဝ်ႈမႃးၼႂ်းၶၵ်ႉတွၼ်ႈလၢႆးၵၢၼ် မူၼ်ႈၸႂ်ၽဵင်း ဝၢႆးဝၼ်း FM 88.50 မႅၵ်ႉၵႃႇႁိူတ်ႉ ယဝ်ႉၵေႃႈ တၢင်းလၢႆႉသူတ်း ၾဵတ်ႉပုၵ်ႉ ၸၢႆးလွမ်ႉဝုၼ်း လႄႈၵေႃႈ တၢင်းၾဵတ်ႉပုၵ်ႉၶႃႈ သူၼ်ၶႃးႁွမ်ၶႃႈဢေႃႈ။ တူင်ႉတၵ်ႉၵၼ်ၼႂ်းၸူဝ်ႈမူင်းလိုၼ်းသုတ်းၼႆႉ 5 မူင်းတေႃႇထိုင် 6 မူင်းၶႃႈ ပီႈၼွင်ႉၶဝ်ၶႃႈ။ လူၺ်ႈၽဵင်းၵႂၢမ်း ၶႃႈတေတၢင်တႅၼ်းပၼ် ဢၼ်တီႈပီႈၼုမ်ႇႁွင်ႉလိုၵ်ႉၶဝ်ၵေႃႈ တူင်ႉတၵ်ႉမႃးၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉပုင်းထုၼ်ၵေႃႈ တူင်ႉတၵ်ႉမႃး၊ ပီႈၼွင်ႉတၢင်းၼမ်ႉၸမ် ဝဵင်းမႄႈသၢႆၵေႃႈ တူင်ႉတၵ်ႉမႃး၊ ပီႈၼွင်ႉတၢင်းၸဵင်းၶွင်ၵေႃႈ တူင်ႉတၵ်ႉမႃးၶႃႈ ၽဵင်းထႆး။ ၵူၺ်းၵႃႈ ၶႃႈသမ်ႉဢမ်ႇႁတ်းပိုတ်ႇ ၵွပ်ႈပိူဝ်ႈ ၶႃႈၵူဝ်မၼ်းၵႂႃႇမီးပၼ်ႁႃၵပ်း ၶျွင်ႈယူႇထုပ်ႉၶွင်ၶႃႈ ၵမ်းမၼ်းတေပိဝ်။ ဢူၺ်း ၽဵင်းတႄႇလႃႉၽဵင်း တီႈပီႈၼွင်ႉၶဝ် တူင်ႉတၵ်ႉမႃးၼႆႉ ၶၢႆႇၵရႅမ်ႇမီႇဝႃႈ ၶၢႆႇဢႃႇသယၢမ်းဝႃႈ ဢူၺ်း ဢၼ်တရၢႆး ဢၼ်တရၢႆးၶႃႈ။ ဢမ်ႇလႆႈ ဢမ်ႇလႆႈ ဢမ်ႇလႆႈၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈတေဢဝ်ၽဵင်းၸၢႆးလွမ်ပုၼ်းၼႆႉ မၼ်းမီးလိၶသိတ်ႉ လႄႈၵေႃႈ မၼ်းၵေႃႈ ဢမ်ႇပေႃးသူႈမီးၵူၼ်းထွမ်ႇၸွမ်း။ တေဢဝ်မႃးပိုတ်ႇတၢင်တႅၼ်းပၼ်ႁႃႉ၊ တၢင်တႅၼ်းပၼ် ၽဵင်းၵႂၢမ်းဢၼ်တီႈ ပီႈၼွင်ႉၶဝ် တူင်ႉတၵ်ႉမႃး ဢၼ်ပဵၼ်ၵႂၢမ်းထႆးၶႃႈ။ ယဝ်ႉၵေႃႈ ၽဵင်းၵႂၢမ်းဢၼ်တူင်ႉတၵ်ႉမႃးၶႃႈ ယိူၼ်ႉဢမ်ႇလႆႈလႄႈႁႆႈၵေႃႈမီးယူႇ၊ ႁူဝ်ၸႂ်ၵႆႇၶူဝ်ၵေႃႈ တိုၵ်ႉမီးဝႆႉယူႇၶႃႈ။ ယဝ်ႉၵေႃႈ ၽဵင်းမွင်ၸႂ်ၵေႃႈ တိုၵ်ႉမီးဝႆႉယူႇ။ ယႃႇပေၵႂႃႇၽူမ်ႈၵႂႃႇလႂ်ၶႃႈ။ ပီႈၼွင်ႉၶဝ် တီႈၶဝ်ႈမႃးၼႂ်းလၢႆႉသူတ်းၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ်ၸွမ်း။ ယဝ်ႉၵေႃႈ ပီႈၼွင်ႉတၢင်း FM 88.50 မႅၵ်ႉၵႃႇႁိူတ်ႉ မိဝ်းသိၵ်ႉလၢႆႉသတဵသျိၼ်းၵေႃႈ မိူဝ်ႈၽုၵ်ႈမႃး ႁဝ်းၶႃႈ ၸင်ႇၵွႆႈမႃးဢုပ်ႇဢူဝ်းၵၼ်။ မိူဝ်ႈၼႆႉ ပိူဝ်ႈၶႃႈ မၼ်းမီးပၼ်ႁႃႁႃႉ မၼ်းပေႃးမီးသဵင် ၵွပ်ႈပိူဝ်ႈဝႃႈ ၶႃႈၸႂ်ႉလၢႆႉသူတ်း ဢမ်ႇပဵၼ်သင်ႁႃႉ။ မိူဝ်ႈၼႆႉ ႁဝ်းပႆႇၸၢင်ႈဢုပ်ႇၵၼ် ႁဝ်းပႆႇၸၢင်ႈတူင်ႉတၵ်ႉၵၼ်ၼႆၵေႃႈ ယႃႇပေၸလမ်ၸၢႆးလွမ်ပုၼ်း ယႃႇပေလီၸင်းၸၢႆးလွမ်ပုၼ်းႁႃႉ။ ႁၵ်ႉဢေႇဢေႇ ယႃႇပေႁၵ်ႉၼမ်။ ပေႃးႁၵ်ႉၼမ်ၼႆ မၼ်းဢိမ်ႇမၼ်းၸၢၼ်ႈၵၼ်ငၢႆႈ။ ၵွပ်ႈပိူဝ်ႈၼၼ်လႄႈ ႁၵ်ႉဢေႇဢေႇ ႁၵ်ႉၼွႆႉၼွႆႉ ၵူၺ်းၵႃႈ ႁႂ်ႈႁၵ်ႉပၼ်မိူၼ်မိူၼ် ႁႂ်ႈႁၵ်ႉပၼ်ႁိုင်ႁိုင်ၼၢၼ်းၼၢၼ်း ၼႄႈ။ ၶွပ်ႈၸႂ်ႁႃႉ ပီႈၼွင်ႉဢိူၺ်း။ ႁဝ်းၶႃႈမႃးထွမ်ႇတူၺ်း ၽဵင်းၵႂၢမ်းဢၼ်မီးၸိုဝ်ႈဝႃႈ သၼ်ၶျၢတ်ႈငူးႁဝ်ႇၼႆႉ သဵင်ႁွင်ႉၶွင်ၸၢႆးလွမ်ပုၼ်းႁႃႉ။ ယဝ်ႉၵေႃႈ ထႅင်ႈၽဵင်းၼိုင်ႈႁႃႉ သၼ်ယႃၶၢင်ႉၽႃ ဢၼ်ၼႆႉၵေႃႈ ၽၢၵ်ႇတွၼ်ႈပၼ် တၢင်တႅၼ်းပၼ် ၽဵင်းၵႂၢမ်းထႆး ၵူႈပုၵ်ႉပုၵ်ႉ ဢၼ်တီႈပီႈၼွင်ႉၶဝ် တူင်ႉတၵ်ႉၵၼ်မႃး ၽၢၼ်ႇမႃးတၢင်း 0921832260 ၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ မိူဝ်ႈၼႆႉၵေႃႈ ယွၼ်းၼွမ်းဝႆႉတႄႉ ႁဝ်းၶႃႈဢုပ်ႇဢူဝ်းၵၼ်ၵေႃႈ မၼ်းပေႃးႁူႉလိူင်ႈႁူႉလၢဝ်းႁႃႉ ၵွပ်ႈပိူဝ်ႈဝႃႈ ထူဝ်းရသပ်းၶႃႈ မၼ်းပေႃးမီးသဵင်ဢေႃႈ။ ထႅင်ႈဢိတ်း မိူဝ်ႈၽုၵ်ႈၵွၼ်ႇ မိူဝ်ႈၽုၵ်ႈလႆႈလီဢႃႉ။ မိူဝ်ႈၼႆႉတႄႉ ဢဝ်ၸိူင်ႉၼႆၵွၼ်ႇၼေႃႈ ပီႈၼွင်ႉၼေႃႈ။ ထွမ်ႇတူၺ်းႁႃႉ။ ပီႈၼွင်ႉတၢင်းၾဵတ်ႉပုၵ်ႉၼႆႉ ယႃႇလိုမ်းၵူတ်းလၢႆႉၵူတ်းသျႄးပၼ်ၸွမ်းႁႃႉ၊ ၵူတ်းလၢႆႉၵူတ်းသျႄးပၼ်ၶႃႈ။ မႂ်ႇသုင်ၶႃႈ ၸူမ်းၶႃႈ။ ပႆႁဵၼ်ငူးႁဝ်ႇ ၼွၼ်းၼၢဝ်ၶူတ်ႇယူႇၵၢင်ၼႃး လႄႈဢုမ်ႈၸဝ်ႈမႃး ရူမ်ႈၶျၢႆးၶႃႈ ပွၼ်ႇၶဝ်ႈၶၼူမ် ၽႄၵၢႆႇဝိူဝ်ႇဝႃႈ ၶႂ်ႈၵၼ်ၼႃႇ ထမ်းၸဝ်ႈသၢၼ်သူပ်း ပွၼ်ႇယႃႁႃၽႃႈႁႂ်ႈႁူမ်ႇ ပရၶူပ်းပရငူမ် ၸဝ်ႈၸူၼ်ရွတ်ႈတၢႆ။ ရုင်ႈၶျၢဝ်းဝၼ်းမႂ်ႇ ၾႃႉသႂ် လႅတ်ႇဢွၼ်ႇလူမ်းယဵၼ် ၵလပ်းတိုၼ်ႇမႃးႁဵၼ်း ၶျၢဝ်းၼႃးပဵၼ်ၶျဵၼ် သတရူႇရၢႆး ၼွၼ်းၵွတ်ႇငူးႁဝ်ႇ လႆႈဢၢႆၼၢဝ် ၸူၼ်ၸဝ်ႈၶႆႈႁၢႆ ၵလပ်းတူၼ်ၶျူၵ်ႈၸူၼ်သိၼ်ၸႂ် ၶျၢဝ်းၼႃးတၢႆ ၽေႃႉၶႂၢမ်းမႆႈႁူႉ။ ၼိထၢၼ်း เรื่องนี้สอนให้รู้ว่า ทำดีแล้วไม่มีค่า เหมือนชาวนาป้อนยาให้งู ทำดีกับคนเหมือนกัน อยากบอกให้รู้ บ้านที่เราให้อยู่ ยังกินบนเรือน ทำเปื้อนหลังคา งูเอ๋ยงูเห่า นอนหนาวอยู่ในคืนนี้ ให้เจ้าโชคดี สมดังที่ใจปรารถนา สัญชาติงูเห่า ไม่อยากเล่าให้เจ้าโศกา แค่เสียดายข้าวชาวนา ให้แมวให้หมากิน ยังจะดี นิทานเ เหมือนชาวนาป้อนหญ้าให้งัว ทำดีกับคนเหมือนกันอยากบอกให้รู้ บ้านที่เราให้อยู่ ยังกินบนเรือน ทำเปื้อนหลังคา งูเอ๋ยงูเห่า นอนหนาวอยู่ในคืนนี้ ให้เจ้าโชคดี สมดังที่ใจปรารถนา สัญชาติงูเห่า ไม่อยากเล่าให้เจ้าโศกา แค่เสียดายข้าวชาวนา ให้แมวให้หมากิน ยังจะดี သဵင်ၽဵင်းၵႂၢမ်းဢၼ်တီႈပီႈၼွင်ႉၶဝ်ထွမ်ႇၵႂႃႇမိူဝ်ႈၵႆႈၼႆႉၶႃႈ ၽဵင်းၵႂၢမ်းဢၼ်မီးၸိုဝ်ႈဝႃႈ သၼ်ၶျၢတ်ႈငူးႁဝ်ႇ ၼႆၶႃႈဢေႃႈ။ ၽူႈတႅမ်ႈၵႂၢမ်းပဵၼ် ဢႃႇၸၢၼ်ႇ ဘွႆး ၶဵမ်မရၢတ်ႈၶႃႈ။ ၽူႈတႅမ်ႈၵႂၢမ်းဢၼ်ဝႃႈ ၶေႃၸႂ်ထႂ်လႅၵ်ႈပိူဝ်ႇထူဝ်းၼၼ်ႉၶႃႈ သဵင်ႁွင်ႉပဵၼ်ၸၢႆးလွမ်ႉဝုၼ်း မီးၽူႈႁွင်ႉၵႂၢမ်း မီးၽူႈတႅမ်ႈၵႂၢမ်း ရတပ်ႉပရထဵတ်ႈမိူင်းထႆးၼႆႉၼႃႇ ပီႈၼွင်ႉၼႃႇ တႅမ်ႈၵႂၢမ်းပၼ်ၸၢႆးလွမ်ႉဝုၼ်း ဢူဝ်းႁူဝ်း สัญชาติงูเห่า แต่มันไม่ดังอะ อยากให้มันดังอะ ทำไงให้มันดังพี่น้อง ၶွပ်ႈၸႂ်ႁႃႉ ၶွပ်ႈၸႂ်ထိုင်ပီႈၸၢႆးၼုမ်ႇ တႃႈၶီႈလဵၵ်းၸွမ်းၼႃႇ ပီႈၸၢႆးၼုမ်ႇႁွင်ႈလိုၵ်ႉ ပိူၼ်ႈၵေႃႈလၢတ်ႈမႃးဝႃႈ ပီႈၸၢႆးလွမ်ႉဝုၼ်းၶႃႈ ပေႃးဢဝ်ၸွမ်းၼင်ႇၵၢင်ၸႂ်ၶႃႈၼႆတႄႉ ၶႃႈၵေႃႈၶႂ်ႈႁႂ်ႈပီႈၸၢႆးလွမ်ႉဝုၼ်းၼႆႉ ပိုတ်ႇပၼ်ၵႂၢမ်းတႆးလၢႆလၢႆ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ပေႃးပဵၼ်ၽဵင်းထႆးၼႆႉ ႁဝ်းၵႂႃႇထွမ်ႇတီႈလႂ်ၵေႃႈမၼ်းလႆႈ မၼ်းမီးၼမ်ၼႃႇ မၼ်းမီးလၢႆၶိုၼ်ႈ လၢႆသထႃၼီး လၢႆလၢႆးၵၢၼ် ဢၼ်ပဵၼ်ၵႂၢမ်းထႆး ၵူၺ်းၵႃႈ ဢၼ်ပဵၼ်တႆးႁဝ်းၼႆႉ မၼ်းပေႃးသူႈမီး ၵွပ်ႈပိူဝ်ႈမၼ်းပေႃးသူႈမီးလႄႈ ပေႃးဝႃႈ ပေႃးပဵၼ်လႆႈ ႁႂ်ႈမၼ်းပဵၼ်ၵႂၢမ်းတႆးႁဝ်းၼႆႉ လွၼ်ႉလွၼ်ႉ ယႃႇပေႁႂ်ႈမီးၵႂၢမ်းထႆး ဝႃႈၼႆၵၼ်ၼႆႉ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၸၢႆးၼုမ်ႇႁွင်ႈလိုၵ်ႉ တီႈပၼ်တၢင်းႁၼ်ထိုင်ၶဝ်ႈမႃး ယဝ်ႉၵေႃႈ ၼႄႉၼမ်း သိင်ႇလီလီ ဢၼ်လီလီ မႃးထိုင်လၢႆးၵၢၼ်ႁဝ်းၶႃႈ ၵေႃႈတေၶတ်းၸႂ်မူၼ်ႉမႄးၵႂႃႇလွႆးလွႆးၼေႃႈ ပီႈၼွင်ႉၼေႃႈ။ ႁႂ်ႈမၼ်းပဵၼ်ၵႂႃႇလူၺ်ႈတၢင်းဢၼ်တီႈပီႈၼွင်ႉႁဝ်းၶဝ်မုင်ႈမွင်း ႁႂ်ႈမၼ်းပဵၼ်ၵႂႃႇလူၺ်ႈဢၼ်ပီႈၼွင်ႉႁဝ်းၶဝ်ၶႂ်ႈႁႂ်ႈမၼ်းပဵၼ်။ ၵွပ်ႈပိူဝ်ႈသင်ၼႆ ၵူၼ်းႁဵတ်းမၼ်းၵေႃႈၵျေႃႇ ပေႃးၵူၼ်းႁဵတ်းမၼ်းၵျေႃႇ ၵူၼ်းဢၼ်တီႈတေမႃးႁဵတ်းၵေႃႉႁဝ်းၵေႃႈ ပိူၼ်ႈၵေႃႈၵျေႃႇၸွမ်းႁဝ်း ၶဝ်ႈထႃႈ ပီႈၼွင်ႉ ၶဝ်ႈထႃႈ။ ၶွပ်ႈၸႂ်ႁႃႉ ၵူၺ်းၵႃႈ မိူဝ်ႈၼႆႉ ဢၼ်ၶႃႈပိုတ်ႇၵႂႃႇ ၽဵင်းၵႂၢမ်းထႆး ဢၼ်ဝႃႈ ဢၼ်ပဵၼ်ၸၢႆးလွမ်ႉဝုၼ်းႁွင်ႉၼႆႉ ၵွပ်ႈပိူဝ်ႈမၼ်းမီးလိၶသိတ်ႉ ၶႃႈၵေႃႈဢမ်ႇလႆႈၵူဝ်။ ပေႃးဝႃႈၶႃႈဢမ်ႇၵႂႃႇလၢႆႉသူတ်းၽၢၼ်ႇယူႇထုပ်ႉတႄႉၵေႃႈ မၼ်းမီးပၼ်ႁႃႁႃႉ ယွၼ်ႉဢၼ်လႂ်မႃးၵေႃႈ ပိုတ်ႇမူတ်းဢႃႉ။ ၵူၺ်းဢၼ်ၼႆႉ ႁမ်ႉၶႃႈသမ်ႉဢွၵ်ႇၵႂႃႇတၢင်းယူႇထုပ်ႉၸွမ်း ၽၢၼ်ႇၶျွင်ႈၶွင်သူၼ်ၶႃးႁွမ်ၼႆႉ ဢၼ်ၶႃႈသျႄးဝႆႉၼႂ်းၾဵတ်ႉပုၵ်ႉၶႃႈၼႆႉႁႃႉ ပီႈၼွင်ႉၵေႃႈ ယႃႇပေလိုမ်းၶဝ်ႈၵႂႃႇၵူတ်းတိတ်းတၢမ်း ၵူတ်းသပ်ႉသၶရၢႆႉၸွမ်း။ မၼ်းပဵၼ်ၸိူင်ႉၼႆႁႃႉ။ ပေႃးဝႃႈပဵၼ်ၵႂၢမ်းသုၼ်ႇတူဝ်ႁဝ်းၵူၺ်းၼႆၵေႃႈ ပိုတ်ႇၵႂႃႇလႃႈ မၼ်းမီးလိၶသိတ်ႉ ယႃႇပေဝႃႈ တူဝ်ၸၢႆးလွမ်ႉဝုၼ်းပဵၼ်ၵူၼ်းပိုတ်ႇၶႃႈလႃႈ။ ပီႈၼွင်ႉႁဝ်းၶဝ်ၵေႃႈ လႆႈၶႂ်ႈဢဝ်ၵႂႃႇပိုတ်ႇ ဢဝ်ၵႂႃႇပိုတ်ႇလူၺ်ႈ ဢဝ်ไปทำเลย มันไม่มีลิขสิทธิ์อะ ใช้งบส่วนตัวทำอะ นึกออกไหม ၵွပ်ႈပိူဝ်ႈၼၼ်ၼႃႇ မၼ်းၸင်ႇၽၢၼ်မႃးတေႃႇယၢမ်းၼႆႉ ပီႈၼွင်ႉဢိူၺ်း ၵုမ်ႇဢဝ်ငိုၼ်းဢဝ်တွင်းၵႂႃႇႁႃႁဵတ်းၽဵင်းႁဵတ်းၵႂၢမ်းၼႃႇ။ ဢမ်ႇမီးငိုၼ်းႁဵတ်း ၵႂႃႇႁႃၵူႈႁႃႁိမ်ပိူၼ်ႈၼၼ်ႉၼႃႇ မီးၼီႈၵေႃႈမႆႈ ပီႈၼွင်ႉ။ တွၼ်ႈတႃႇပဵၼ်ၼၵ်ႉလွင်ႉၽူႈႁွင်ႉၵႂၢမ်း မၼ်းမိူၼ်ၸိူင်ႉပိူၼ်ႈဝႃႈၼၼ်ႉၼႃႇ မိူဝ်ႈႁဝ်းၶႃႈတိုၵ်ႉမီးၵႂၢမ်းၾၼ်ဝႃႈ ႁဝ်းၶႃႈၶႂ်ႈပဵၼ်ၽူႈႁွင်ႉၵႂၢမ်းၸိူင်ႉၼႆ ႁဝ်းတူၺ်းပိူၼ်ႈ ဢူၺ်း ၸၢႆးႁၢၼ်လႅင်း ဢူဝ်ႈ ထႄႉၼႃႇၼူၼ်း သင်ထိုင်ၼွင်ႉဢွၼ်ႇ မွၵ်ႇထိုင်ၵေႃႈယၢၼ်ၵႆၼႆ မိူဝ်ႈၼၼ်ႉၼႃႇ မိူဝ်ႈၼၼ်ႉၼႃႇ ပႆႇမီးတိုဝ်ႉတၢင်း တွၼ်ႈတႃႇတေလႆႈၶဝ်ႈႁွင်ႈဢတ်းႁွင်ႈသၢင်ႈသဵင်မိူၼ်ပိူၼ်ႈၼႃႇ တေႃႈတႄႉၵႂႃႇႁွင်ႉၸွမ်းဝတ်ႉၸွမ်းဝႃး ၸွမ်းပွႆးလူင်ပွႆးၼွႆႉၸိူင်ႉၼႆၼႄႇ ၵေႃႈဢမ်ႇႁူႉၼႃႇ ဝႃႈ ဢူဝ်ႈ ၵၢၼ်တီႈႁဝ်းတေပဵၼ်ၽူႈႁွင်ႉၵႂၢမ်းၼိုင်ႈၵေႃႉၼႆႉ ႁဝ်းလူဝ်ႇလႆႈလူင်းတိုၼ်း လူဝ်ႇလႆႈလူင်းတိုၼ်း ၵွပ်ႈၼၼ်ၼႃႇ ပီႈၼွင်ႉဢႃႈ။ ၵွပ်ႈပိူဝ်ႈၼၼ်ႁႃႉ ၶႃႈတေယွၼ်းပိုတ်ႇပၼ်ၽဵင်းၵႂၢမ်းထႆးသွင်ပုၵ်ႈၼႆႉ ဢၼ်ပဵၼ်သဵင်ႁွင်ႉၶွင်ၸၢႆးလွမ်ႉဝုၼ်းၼၼ်ႉၼႃႇ ပိုတ်ႇပၼ်ပီႈၼွင်ႉၶဝ်ထွမ်ႇ တၢင်တႅၼ်းပၼ်တီႈပီႈၼွင်ႉၶဝ် တူင်ႉတၵ်ႉမႃး ၽဵင်းၵႂၢမ်းၶွင်ၶၢႆႇၵရႅမ်ႇမီႇ ၶွင်ၶၢႆႇဢႃႇသယၢမ်းၶႃႈၼေႃႈ။ ၶႃႈဢမ်ႇႁတ်းပိုတ်ႇ ၶႃႈၵူဝ်ၶျွင်ႈယူႇထုပ်ႉၶႃႈမၼ်းပိဝ် ပႆႇသိုဝ်ႈလႄႈဝႃႈ မီးၶျွင်ႈယူႇထုပ်ႉယူႇၼႆႉ ဢၼ်တီႈပဵၼ်ဢွင်ႈတီႈပိုၼ်ၽၢဝ်ႇ သဵင်ၽဵင်းသဵင်ၵႂၢမ်းတူဝ်ၸဝ်ႈၵဝ်ႇၶႃႈၼေႃႈ ပီႈၼွင်ႉၼေႃႈ။ ၸတ်းလၢႆးၵၢၼ်တၢင်းဝိထယု FM 88.50 မႅၵ်ႉၵႃႇႁိူတ်ႉၼႆႉၵေႃႈ လီဢမ်ႇလီၵမ်း ပီႈၼွင်ႉၶဝ်တေလၢတ်ႈထႅင်ႈၵွၼ်ႇၼႃႇ။ ႁိူၺ်း မိူဝ်ႈလႂ်ၵေႃႈ မၼ်းပိုတ်ႇၵႂၢမ်းမၼ်းတိၵ်းတိၵ်းၼႄႇ။ ဢိူၺ်း ၼေႃႈ ပီႈၼွင်ႉၼေႃႈ မွင်းႁႂ်ႈၼၵ်ႉၸတ်းလၢႆးၵၢၼ် တၢင်ႇၵေႃႉပိူၼ်ႈပိုတ်ႇ ၵႂၢမ်းတူဝ်ၸဝ်ႈၵဝ်ႇ ၶိုဝ်းႁိုင်ၼၼ်ႉ ၼိုင်ႈပွၵ်ႈပိူၼ်ႈပိုတ်ႇ မႃး ႁဝ်းၵေႃႈမႃးၸတ်းလၢႆးၵၢၼ်ႁင်းၵူၺ်းၼႆႉ ပိုတ်ႇၵႂၢမ်းတူဝ်ၸဝ်ႈၵဝ်ႇ တိၵ်းတိၵ်းၵေႃႈမႃး ပေႃးယဝ်ႉမႃး ပိူၼ်ႈၼမ်တေလႃႇ ပီႈၼွင်ႉ။ ထွမ်ႇတူၺ်းႁႃႉ ၽဵင်းၵႂၢမ်းဢၼ်မီးၸိုဝ်ႈဝႃႈ သၼ်ယႃၶၢင်ႉၽႃ ၼႆၶႃႈၼေႃႈ။ တၢင်ႇတႅၼ်းပၼ်ၽဵင်းၵႂၢမ်း တီႈပီႈၼွင်ႉၶဝ် တွင်ႈတၵ်ႉၶဝ်ႈမႃးႁႃႉ။ ယိူၼ်ႉဢမ်ႇလႆႈလႄႈႁႆႈ ယဝ်ႉၵေႃႈ ႁူဝ်ၸႂ်ၵႆႇၶူဝ် ဢိၵ်ႇပႃးထႅင်ႈ ၽဵင်းမွင်ၸႂ် တိုၵ်ႉမီးဝႆႉယူႇၶႃႈ။ ၵမ်းႁဝ်းၶႃႈ မႃးထွမ်ႇၸွမ်းၵၼ် ပီႈၼွင်ႉ။ ၶဝ်ႈမႃးၼႂ်းလၢႆႉသူတ်းႁဝ်းၶႃႈၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ်ၸွမ်း ၵူတ်းလၢႆႉ ၵူတ်းသျႄးပၼ်ၼမ်။ เขียนไว้ข้างฝา ว่าพรุ่งนี้ต้องรวยให้ได้ มีน้องเป็นทุนหนุนใจ เหนื่อยแค่ไหนก็ไม่เคยท้อ สัญญายืนยัน ไม่เป็นมันหรอกน้องจงรอ รังรักที่เราเริ่มก่อ จะต่อเติมให้เต็มฝัน แค่จนเท่านั้น กั้นทางฝันให้เราต้องฝ่า จนเงินไม่จนปัญญา ขอเวลาหน่อยเดียวเท่านั้น สัญญาได้ไหม ไม่ปล่อยรักให้ร้างกลางคัน เติมรักให้กันและกัน เป็นภูมิคุ้มกัน สัญญาสองเรา ขอเพียงรอยยิ้ม ให้พี่มีกำลังใจ จะเหนื่อยจะหนักแค่ไหน จะฝ่าไปให้ถึงปลายฝัน รอหน่อยคนดี คงไม่ถึงปีหรอกนะ นงคราน ห้องเช่าที่เราเรียกบ้าน คงอีกไม่นานเป็นบ้านหลังใหญ่ ย้ำคำข้างฝา ว่าพรุ่งนี้ต้องดีแน่ๆ เพื่อน้องที่คอยเทคแคร์ ไม่ผันแปรกี่หนาวกี่ร้อน ต่อไปชีวิตสองเรานี้ต้องดีแน่นอน เชื่อพี่เถิดนะบังอร จะมีเพียงน้องบนบ้านของเรา ขอเพียงรอยยิ้ม ให้พี่มีกำลังใจ จะเหนื่อยจะหนักแค่ไหน จะฝ่าไปให้ถึงปลายฝัน รอหน่อยคนดี คงไม่ถึงปีหรอกนะ นงคราน ห้องเช่าที่เราเรียกบ้าน คงอีกไม่นานเป็นบ้านหลังใหญ่ ย้ำคำข้างฝา ว่าพรุ่งนี้ต้องดีแน่ๆ เพื่อน้องที่คอยเทคแคร์ ไม่ผันแปรกี่หนาวกี่ร้อน ต่อไปชีวิตสองเรานี้ต้องดีแน่นอน เชื่อพี่เถิดนะบังอร จะมีเพียงน้องบนบ้านของเรา อย่าเพิ่งหมุนคลื่นหนีไปไหน พักโฆษณาสักครู่ เดี๋ยวมา คุณกำลังฟัง สถานีวิทยุกระจายเสียงประเภทบริการธุรกิจ FM 88.50 เมกะเฮิรตซ์ 88.50 เมกะเฮิรตซ์ Music Line Station 88.5 ติดต่อลงโฆษณาประชาสัมพันธ์โทร 086 194 1415 แดดอ่อนหย่อนแลเมื่อ เมืองลับ ၼၼ်ႉ ပႆတၢင်းမႃးၵေႃႉလဵဝ်။ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆး မီးၶၢဝ်ႇလီမႃးမွၵ်ႇလၢတ်ႈၼႄပီႈၼွင်ႉႁဝ်းၶႃႈ။ ၵလယေႃးၼႆႉ မၼ်းပဵၼ်သင်ၼႆ ႁဝ်းၶႃႈတေဢဝ်မႃးလၢတ်ႈၼႄ။ ၵလယေႃးၼႆႉ တွၼ်ႈတႃႇၽိူမ်ႉထႅမ်ၵမ်ႉၸွႆႈဢႃႇႁႃႇရတၢင်းၵိၼ် ၸွႆႈၶပ်းလူမ်း လူတ်းယွမ်းၵူတ်ႇၵႅတ်ႉၼႂ်းထူင်ၶဝ်ႈ တွင်ႉၵႂ်ႈတွင်ႉပွင်း ဢိူဝ်ႇမဵၼ်သူမ်ႈ မဵၼ်ၶႆႇႁၢင်ႉ ႁႂ်ႈၵိၼ်ပၼ် ၵလယေႃး ၸွႆႈႁႂ်ႈၽၢႆႈလီ ၽၢႆႈငၢႆႈ တူဝ်ၶိင်းႁၢင်ႈလီ ဢမ်ႇမီးၶီႈပုမ်။ ၵလယေႃး ပဵၼ်ၸဝ်ႈၶွင်ၵၼ်တင်းၵုမ်ႇပၼီႇ ဢၼ်လဵဝ်ၵၼ်တင်း မၢႆးႁိူပ်ႉဝၼ်း ၸွႆႈသုၵ်ႈလၢင်ႉပၼ်သၢၼ်ထၢတ်ႈၵွင်ႉယၢင် ဢၼ်ဢမ်ႇလီၼႂ်းတူဝ်ၶိင်း ၸဵပ်းၸွမ်းၶေႃႈတိၼ်ၶေႃႈမိုဝ်း ၸဵပ်းႁူဝ်ၶဝ်ႇ လိူတ်ႈလူမ်းလီ ၸွႆႈပၼ်တူဝ်ၶိင်းၵူၼ်းႁဝ်း ႁႂ်ႈယူႇလီ တင်းၼွၵ်ႈလႄႈတင်းၼႂ်း တူဝ်ၶိင်းၵူၼ်းႁဝ်း။ သိုပ်ႇမႃးထႅင်ႈ ၸွႆႈသၢင်ႈပၼ်ႁႅင်းၶၢမ်ႇတူဝ်ၵူၼ်းႁဝ်း ႁႂ်ႈယူႇလီ ဢမ်ႇပဵၼ်ၶႆႈပဵၼ်ၼၢဝ် ဢမ်ႇပဵၼ်ဢႆလႆႈငၢႆႈငၢႆႈၶႃႈဢေႃႈ။ တိုတ်ႉသူၼ်းပီႈၼွင်ႉၶႃႈ ၸႂ်ႉတိုဝ်းၵိၼ်ပၼ် မၢႆးႁိူပ်ႉဝၼ်း မၢႆးႁိူပ်ႉၵလယေႃး တိတ်းတေႃႇၵပ်းသိုပ်ႇတွင်ႈထၢမ်လႆႈတီႈ 092-464-3536 ႁိုဝ် တိတ်းတေႃႇၵပ်းသိုပ်ႇလႆႈတီႈ ၸၢႆးလွမ်ႉဝုၼ်း 092-183-2260။ မႂ်ႇသုင်ၶႃႈ။ ယူႇယူႇဢမ်ႇမူၼ်ႈၵွပ်ႈ တၢင်းထူပ်းၼၼ်ႉ ဢဝ်မႃးတိူဝ်းၼႂ်းၸႂ် တီႈတိုၵ်ႉတိုၵ်ႉမႃးဝူၼ်ႉဢွၵ်ႇ တေပဵၼ်လွင်ႈၽိတ်းၽႂ် လွင်ႈၵႂၢမ်းႁူၼ်ႁဝ်း တင်းသၢမ်ၵေႃႉ။ ၵုမ်ႇပၼီႇ သတဵတ်ႉၾရီးၶႃးၾေး ပေႃးရိသတ်းဢၼ်ႁပ်ႉဢဝ်ပီႈၼွင်ႉႁႅင်းၵၢၼ်ယၢၼ်မိူင်း ၶဝ်ႈမႃးႁဵတ်းၵၢၼ်ၼႂ်းမိူင်းထႆး ထုၵ်ႇပၵ်းပိူင်မၢႆမီႈ ၸွမ်းၼင်ႇရပူပ်ႇ MOU ပိုတ်ႇႁဵတ်းၵၢၼ်ၵူႈဝၼ်း တႄႇဢဝ်ၶၢဝ်းယၢမ်း 8 မူင်းၵၢင်ၼႂ် တေႃႇထိုင် 5 မူင်းၵၢင်ၶမ်ႈ။ ၵပ်းသိုပ်ႇလႆႈတီႈမၢႆၾူင်း 052-010-201 ၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင် ႁႂ်ႈၵႆႉဝႃႈ မိူဝ်းၼႃႈမႃး တေပဵၼ်ၸွမ်းဢိူဝ်ႈ။ Music Line Station။ ယိၼ်းလီႁပ်ႉတွၼ်ႈၶဝ်ႈမႃးၼႂ်းၶၵ်ႉတွၼ်ႈလၢႆးၵၢၼ်မူၼ်ႈၸႂ်ၽဵင်းဝႆးဝၼ်းၶႃႈ။ တင်းၶႃႈၸၢႆးလွမ်ႉဝုၼ်း ၸဵမ်းလႅပ်ႈဝၢၼ်ၶႃႈဢေႃႈ။ သိုပ်ႇပၼ်ထႅင်ႈၶႃႈ ၽဵင်းၵႂၢမ်းမီးၸိုဝ်ႈဝႃႈ ယိူၼ်ႉဢမ်ႇလႆႈလႄႈႁႆႈၶႃႈ။ ထိုင်ၶၢဝ်းမႆႈယဝ်ႉ ၼွင်ႉမီးယူႇလႂ် ႁွၼ်ႁိုဝ်ၸၢင်ႈသိူဝ်း မိူဝ်ႈၼၢင်းပၢႆႈၵႂႃႇၵႆ ၼႂ်းၵၢင်ၸႂ် ၶႂ်ႈထူပ်းၼွင်ႉယူႇယဝ်ႉ။ ယိၼ်းယၢပ်ႇၼႃႇ ပၼ်ၸၢႆးပေႉမႆႈၸႂ်။ ၶၢဝ်းၽိူဝ်ႇမႆႈႁႅင်ႈႁဵဝ်ႇသေ ႁူင်းတူၵ်းၼႆ တူၺ်းလူၼေႃႈ တွင်ႈလေႃးႁွင်ႉသႅၼ်ႁႆ။ ပေႃးၶၢဝ်းမႆႈႁွတ်ႈမႃးယၢမ်းၸိူင်ႉၼႆ တူၼ်ႈလမ်ႁဵဝ်ႇလႄႈ တွင်ႈလေႃးယၢမ်းလဵဝ် ၸၢႆးၵေႃႈမိူၼ်မႂ်ၵႅၼ်ႇသင် ပဵၵ်ႉၶေႃးၶူမ်ႈ။ ၵႂၢမ်းမၼ်းၸိူဝ်းၼွင်ႉမွၵ်ႇလၢတ်ႈ မိူၼ်မိူဝ်ႈဝၼ်းၼၼ်ႉ ယၢမ်းၼႆႉတႄႉ ၼွင်ႉလိုမ်းယဝ်ႉႁိုဝ်ၼေႃႈ။ ၸၢႆးမွင်းၼွင်ႉပၢၼ်ပေႃးၶႂ်ႈၸပ်းယွင်ႈ ႁွင်ႉၵႂၢမ်းမွၵ်ႇသင်ႇၼွင်ႉငိၼ်းလႆႈယၢမ်းလဵဝ် ၵေႃႈႁၵ်ႉပီႈဢိူၺ်း ပွင်ႇၸႂ်သေၵမ်းၼႃႈ။ သင်ဝူၼ်ႉႁၼ်မိူဝ်ႈဢၼ်လႆႈႁၵ်ႉၵၼ် ၵႂၢမ်းမွၼ်ႇသဵင်ဝၢၼ် ပီႈတိုၵ်ႉငိၼ်း ပၢၼ်ၼွၼ်းဢိူၺ်း ႁဵတ်းသင်ၼၢၼ်းႁၼ် ၵၢင်ၸႂ်ၸၢႆးၼႆႉ ပေႉမႆႈၸွမ်းႁႃ ၼမ်ႉတႃလိူတ်ႈမႆႈ ယိူၼ်ႉပေႃးဢမ်ႇလႆႈ ယွတ်ႈလႆယွႆႈလူင်း တူၵ်းတူၵ်းယဝ်ႉၼမ်ႉတႃ။ ၵိူဝ်မႆႉႁႅင်ႈႁဵဝ်ႇသေ ႁူင်းတူၵ်းၼႆႉ တူၺ်းလူၼေႃႈ တွင်ႉလေႃးႁွင်ႉသႅၼ်ႁႆႈ။ ပေႃးၶၢဝ်းမႆႉႁွတ်ႈမႃးယၢမ်းၸိူင်ႉၼႆ တူၼ်ႈလမ်ႁဵဝ်ႇလႄႈ တွင်ႉလေႃးယၢမ်းလဵဝ် ၸၢႆးၵေႃႈမိူၼ်မႂ်းၵႅၼ်ႇသင် ပဵၵ်ႉၶေႃးၶူမ်ႈ။ ၵႂၢမ်းမၼ်းၸိူဝ်းၼွင်ႉမွၵ်ႇလၢတ်ႈ မိူၼ်မိူဝ်ႈဝၼ်းၼၼ်ႉ ယၢမ်းၼႆႉတႄႉ ၼွင်ႉလိုမ်းယဝ်ႉႁိုဝ်ၼေႃႈ။ ၸၢႆးမွင်းၼွင်ႉပၢၼ် ပေႃးၶႂ်ႈၸပ်းယွင်ႈ ႁွင်ႉၵႂၢမ်းမွၵ်ႇသင် ၼွင်ႉငိၼ်းလႆႈယၢမ်းလဵဝ် ၵေႃႈႁၵ်ႉပီႈဢိူၺ်း ပွင်ႇၸႂ်သေၵမ်းၼႃႈ။ သင်ဝူၼ်ႉႁၼ်မိူဝ်ႈဢၼ်လႆႈႁၵ်ႉၵၼ် ၵႂၢမ်းမွၼ်ႇသဵင်ဝၢၼ် ပီႈတိုၵ်ႉငိၼ်း ပၢၼ်ၼွၼ်းဢိူၺ်း ႁဵတ်းသင်ၼၼ်ႉ ႁၼ်ၵၢင်ၸႂ်ၸၢႆးၼႆႉ ပေႉမႆႈၸွမ်းႁႃ ၼမ်ႉတႃလိူတ်ႈမႆႈ ၸိူၼ်ႉပေႃးဢမ်ႇလႆႈ ယွတ်ႇလႆယွႆႈလူင်း လူင်းတူၵ်းယဝ်ႉၼမ်ႉတႃ။ ၵူၼ်းၵတ်ႉမိူၼ်မႂ်းၸၢႆး ဢမ်ႇမီးထႅင်ႈလၢႆၵေႃႉ၊ ႁွင်ႉၽဵင်းသဵင်ဝၢၼ် ထုၵ်ႇႁူ ဢမ်ႇမီးထႅင်ႈလၢႆၵေႃႉ၊ ၽၢႆႇပၢႆးမွၼ်းၽဵင်းၵႂၢမ်းလိၵ်ႈလၢႆၵေႃႉ သူၵတ်ႉၼႅၼ်ႈ ၵႅၼ်ႇလီသေလၢႆ သၢႆၸႂ်သူၸဝ်ႈၼႆႉ ၼႅတ်ႈပၢႆႈပႅတ်ႈၸိူဝ်းႁဝ်း ႁဝ်းႁႂ်ႈႁွင်ႉၽဵင်းမွင်ၸႂ်။ ၵူၼ်းၸိူဝ်းၼၼ်ႉၸိုင်ၸၢႆး ဢမ်ႇမီးထႅင်ႈလၢႆၵေႃႉ၊ ႁၵ်ႉၸၢတ်ႈၾင်တူဝ်ၸႂ် ဢမ်ႇႁူၼ်ဢမ်ႇၶၢင်ပွင်သေပွၵ်ႈ၊ ပဵၼ်ၵေႃႉၸၢႆးႁတ်းႁၢၼ် ၵူၼ်းတင်းမိူင်းယွင်ႈယေႃးယူႇ၊ မွၵ်ႇႁူင်တူၵ်းၵေႃႈ ဢၢႆႁွမ်တေၵိုၵ်းပိုၼ် ယွၼ်းသူးပၼ်ၶႂၼ်မႂ်းၸၢႆး ႁႂ်ႈလႆႈႁွတ်ႈတီႈလီၵတ်းယဵၼ်။ တႃႇမိူင်းမႂ်းၸၢႆးပဵၼ်တူဝ်ယၢင်ႇလီ မီးတၢင်းႁူႉလူင်ႉလႅၼ်ႇ သွၼ်ၼႄလုၵ်ႈၼွင်ႉတင်းၼမ်။ တႃႇၶိူဝ်းႁဝ်းသုမ်းၵူၼ်းၵတ်ႉၶႅၼ်ႇၼိုင်ႈၵေႃႉယဝ်ႉ ပဵၼ်ဢၼ်မွင်ၸႂ်ၶူဝ်းၶူမ် ႁွင်ႉႁႆႈၼႂ်းၸႂ်။ ၵူၼ်းၵတ်ႉမိူၼ်မႂ်းၸၢႆး ဢမ်ႇမီးထႅင်ႈလၢႆၵေႃႉ၊ ႁွင်ႉၽဵင်းသဵင်ဝၢၼ် ထုၵ်ႇႁူ ဢမ်ႇမီးထႅင်ႈလၢႆၵေႃႉ၊ ၽၢႆႇပၢႆးမွၼ်းၽဵင်းၵႂၢမ်းလိၵ်ႈလၢႆၵေႃႉ သူၵတ်ႉၶႅၼ်ႇ ၵႅၼ်ႇလီသေလၢႆ သၢႆၸႂ်သူၸဝ်ႈၼႆႉ ၼႅတ်ႈပၢႆႈပႅတ်ႈၸိူဝ်းႁဝ်း ႁဝ်းႁႂ်ႈႁွင်ႉၽဵင်းမွင်ၸႂ်။ တႃႇမိူင်းမႂ်းၸၢႆးပဵၼ်တူဝ်ယၢင်ႇလီ ပူၵ်းႁဵတ်း တမ်းဝၢင်းပိူင် ၵၢၼ်ႁိူဝ်ႈႁိူင်းမႃးတင်းၼမ်။ တႃႇၶိူဝ်းႁဝ်း သုမ်းၵူၼ်းၵတ်ႉၶႅၼ်ႇၼိုင်ႈၵေႃႉယဝ်ႉ ပဵၼ်ဢၼ်မွင်ၸႂ်ၶူဝ်းၶူမ် ႁွင်ႉႁႆႈၼႂ်းၸႂ်။ တႃႇမိူင်းမႂ်းၸၢႆး ပဵၼ်တူဝ်ယၢင်ႇလီ ပူၵ်းႁဵတ်းတမ်းဝၢင်းပိူင် ၵၢၼ်ႁိူဝ်ႈႁိူင်းမႃးတင်းၼမ်။ တႃႇၶိူဝ်းႁဝ်း သုမ်းၵူၼ်းၵတ်ႉၶႅၼ်ႇၼိုင်ႈၵေႃႉယဝ်ႉ ပဵၼ်ဢၼ်မွင်ၸႂ်ၶူဝ်းၶူမ် ႁွင်ႉႁႆႈၼႂ်းၸႂ်။ ယူႇၵၼ်ၵႂႃႇယၢဝ်းယၢဝ်းၼေႃႈ ပီႈၼွင်ႉၼေႃႈ။ မိူဝ်ႈလဵဝ် 5 မူင်း 33 ၼႃးထီးၶႃႈ ပီႈၼွင်ႉၶႃႈ။ ပီႈၼွင်ႉၶဝ် တိုၵ်ႉယူႇၵၼ်ၼႂ်းၶၵ်ႉတွၼ်ႈ လၢႆးၵၢၼ်မူၼ်ႈၸႂ်ၽဵင်း ဝၢႆးဝၼ်း FM 88.50 မႅၵ်ႉၵႃႇႁိူတ်ႉ မိဝ်းသိၵ်ႉလၢႆႉသတဵတ်ႉသျိၼ်းၶႃႈ။ ဢၼ်မီး တီႇၸေႇ သႅင်လႃႉႁဝ်းၶႃႈ ပဵၼ်ၼၢႆးသထႃႇၼီးၶႃႈၼေႃႈ။ ၶႃႈ ၸၢႆးလွမ်ႉမုၼ်းၶႃႈ ႁပ်ႉၼႃႈတီႈပုၼ်ႈၽွၼ်း ပဵၼ်ၽူႈၸတ်းလၢႆးၵၢၼ် ထူပ်းၺႃးၵၼ်ၵူႈဝၼ်းႁႃႉ တႄႇဢဝ်ၶၢဝ်းယၢမ်း 3 မူင်းဝၢႆးဝၼ်း တေႃႇပေႃးထိုင် 6 မူင်းၶႃႈ 3 ၸူဝ်ႈမူင်းတဵမ်တဵမ် ၼႂ်းပၼ်းယႃးၵၢတ်ႇ ၽဵင်းၵႂၢမ်းတႆးဢွၼ်ႇဝၢၼ်ဝၢၼ် ဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၶႃႈၼေႃႈ။ ဢိၵ်ႇပႃးထႅင်ႈ ပီႈၼွင်ႉၶဝ် တီႈၶႂ်ႈၽိူမ်ႉထႅမ် ၵမ်ႉထႅမ်ၶဝ်ႈမႃးထႅင်ႈၸိူင်ႉႁိုဝ် ၵပ်းၵဵဝ်ႇလွင်ႈၽဵင်းလွင်ႈၵႂၢမ်းၼႆၵေႃႈ တိတ်းတေႃႇၵပ်းသိုပ်ႇၶဝ်ႈမႃးၶႃႈ ၽၢၼ်ႇလၢႆးၵၢၼ်ႁဝ်းၶႃႈ 0921832260 ၶႃႈဢေႃႈ။ လူၺ်ႈတၢင်းၵမ်ႉထႅမ်ၵမ်ႉၸွႆႈ လုၵ်ႉမႃးတီႈၵုမ်ႇပၼီႇ သတရဵတ်ႉၾရီးၶႃႇၾေႇ ၵုမ်ႇပၼီႇဢၼ်ႁပ်ႉႁဵတ်းပၼ်ၽၢတ်ႉသပွတ်ႉ ဢိၼ်ႇတိူဝ်း ပၼ်ပီႈၼွင်ႉဢၼ်လုၵ်ႉမိူင်းမၢၼ်ႈမႃး ပီႈၼွင်ႉမိူင်းတႆးႁဝ်းၶႃႈၼေႃႈ ပီႈၼွင်ႉၼေႃႈ။ ႁူမ်ႈပႃးၸဵမ် ၵၢၼ်ယၢႆႉဝီႇသႃႇႁဵတ်းၵၢၼ် ၸၢၵ်ႇၽၢတ်ႉသပွတ်ႉလဵမ်ႈၶဵဝ် မႃးပဵၼ်လဵမ်ႈလႅင်ၶႃႈ။ ပိၼ်ႇဝီႇသႃႇပီတေႃႇပီ ပဵၼ်ရပူပ်ႇ MoU ၼင်ႇႁိုဝ်တေလႆႈဝီႇသႃႇႁဵတ်းၵၢၼ် 2 ပီ ယဝ်ႉၵေႃႈလႆႈဝႂ်ႁဵတ်းၵၢၼ် 2 ပီၶႃႈ ပီႈၼွင်ႉၶႃႈ။ ပိၼ်ႇၼၢႆးၸၢင်ႈၶႃႈ ၸႅင်ႈၶဝ်ႈၸႅင်ႈဢွၵ်ႇ တေႃႇဝီႇသႃႇႁဵတ်းၵၢၼ် တေႃႇဝႂ်ဢၶႂၢင်ႉႁဵတ်းၵၢၼ် လၢႆးငၢၼ်းတူဝ် 90 ဝၼ်း ယဝ်ႉၵေႃႈၵၢၼ်ယိုၼ်ႈယွၼ်း ရီႇဢႅၼ်ႇထရီႇဝီႇသႃႇ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်ၶႂ်ႈပွၵ်ႈမိူဝ်းမိူင်းတႆးၶႃႈၼေႃႈ။ ပေႃးရိသတ်း သတရဵတ်ႉၾရီးၶႃႇၾေႇၶႃႈ ပဵၼ်ပေႃးရိသတ်းဢၼ်ႁပ်ႉဢဝ်ႁႅင်းၵၢၼ်ယၢၼ်မိူင်း ၶဝ်ႈမႃးႁဵတ်းၵၢၼ်ၼႂ်းမိူင်းထႆး ပၼ်ၼၢႆးၸၢင်ႈ သၢမ်ၸိုင်ႈမိူင်းၶႃႈ မိူင်းလၢဝ်း မိူင်းၵမ်ႇပူးၶျႃး လႄႈၵေႃႈမိူင်းမၢၼ်ႈၶႃႈၼေႃႈ။ ႁူမ်ႈပႃးၸဵမ်ပီႈၼွင်ႉၶဝ် တီႈယဵပ်ႉဝႆႉပတ်ႉပိုၼ်ႉတီႈသုင် ပတ်ႉ 10 ပီ သင်ဝႃႈၶႂ်ႈဢွၵ်ႇၼွၵ်ႈၶဵတ်ႇ ၵႂႃႇႁဵတ်းၵၢၼ်တီႈလႂ်သေဢမ်ႇဝႃႈ တိတ်းတေႃႇၵပ်းသိုပ်ႇလႆႈၶႃႈ တီႈၵုမ်ႇပၼီႇ သတရဵတ်ႉၾရီးၶႃႇၾေႇၶႃႈ။ မီးၶေႃႈၼႄႉၼမ်း မီးၶေႃႈတိူင်ႇပၢင်ႇပၼ်ပီႈၼွင်ႉၶဝ်လၢႆလၢႆ လူၺ်ႈတီႈဢမ်ႇမီးၵႃႈၸႂ်ႉၸၢႆႇသင်ၶႃႈၼႃႈ။ တိတ်းတေႃႇၵပ်းသိုပ်ႇလႆႈတီႈ 052010201 ၶႃႈ။ 052010201 ၶႃႈ။ ယဝ်ႉၵေႃႈ မၢႆးႁိူပ်ႉဝၼ်းၶႃႈ မၢႆးႁိူပ်ႉဝၼ်း ပဵၼ်ဢႃႇႁႃႇရတၢင်းၵိၼ် ၽိူမ်ႉထႅမ်ပၢႆးယူႇလီၶႃႈၼေႃႈ။ ပီႈၼွင်ႉၶဝ်တီႈပဵၼ်လူမ်း တွင်ႉၵႂ်တွင်ႉပွင်း လူမ်းသၵ်းလူမ်းယိုင်ႈ ပဵၼ်ရူၵ်ႈၵၽေႃႉ ပဵၼ်ၵရူတ်ႇလႆယွၼ်ႉၼႃႇ ၸိူဝ်းၼႆႉၶႃႈ ပီႈၼွင်ႉၶဝ်ၶႃႈ ဢဝ်မိူဝ်းၸၢမ်းၵိၼ်တူၺ်းႁႃႉ ၵလယေႃး ဢဝ်မိူဝ်းၸၢမ်းၵိၼ်တူၺ်း လီဢမ်ႇလီၼၼ်ႉ ၸဝ်ႈၸင်ႇဝႃႈၵၼ်ၼေႃႈ ပီႈၼွင်ႉၼေႃႈ။ မၢႆးႁိူပ်ႉဝၼ်းၶႃႈ ဢၼ်ၼႆႉ သိုဝ်ႉပၼ်ၵူၼ်းထဝ်ႈၵူၼ်းၵႄႇ သိုဝ်ႉပၼ်ပေႃႈမႄႈႁဝ်း တင်းႁေႃတင်းႁိူၼ်းၵေႃႈလႆႈ ဢမ်ႇၼၼ် တူဝ်ၸဝ်ႈၵဝ်ႇတေၵိၼ်ႁင်းၵူၺ်းၵေႃႈလႆႈ။ ၵွပ်ႈပိူဝ်ႈဝႃႈ ၵလယေႃးၼႆႉ မၼ်းတေၶဝ်ႈၵႂႃႇပမ်ရုင်းလိူတ်ႈၶႃႈၼေႃႈ။ ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၸဵပ်းၸွမ်းဢႅဝ်ၸွမ်းဢႅဝ် ၵိၼ်ၶဝ်ႈဢမ်ႇဝၢၼ် ၼွၼ်းလပ်း တိၼ်ၼဵတ်းမိုဝ်းၼဵတ်း လိူတ်ႈၸၢင် ၶႂၢမ်းတၼ်း ပဝ်ႇဝၢၼ် ၸိူဝ်းၼႆႉ ပီႈၼွင်ႉၶႃႈ မၼ်းၸွႆႈထူလဝ်းပဝ်ႇပၢင်ၸိူင်ႉႁိုဝ် ဢၼ်ဝႃႈၼၼ်ႉ လီဢမ်ႇလီၸိူင်ႉႁိုဝ်ၵေႃႈ ဢဝ်မိူဝ်းၸၢမ်းၵိၼ်တူၺ်းၶႃႈၼေႃႈ။ တိတ်းတေႃႇၵပ်းသိုပ်ႇလႆႈတီႈ ၸၢႆးလွမ်ႉပုၼ်းၶႃႈ 0921832260 0921832260 ၶႃႈ။ ၽၢၵ်ႇဝႆႉထႅင်ႈဢိတ်းၼိုင်ႈၶႃႈ ပီႈၼွင်ႉၶဝ် တီႈၶႂ်ႈယဵပ်ႉၶူဝ်းတႆး ဢမ်ႇဝႃႈတေပဵၼ်ၶူဝ်းတႆး ၵူၼ်းယိင်းၵူၼ်းၸၢႆး ၶူဝ်းတႆးလုၵ်ႈဢွၼ်ႇၵူၼ်းလူင် ၵူၼ်းထဝ်ႈၵူၼ်းၵႄႇ ၶူဝ်းတႆးမုၵ်ႉၸုမ်း ၶူဝ်းတႆးၵူပ်ႉၵူႈပၢင်ၶႅၵ်ႇ တိတ်းတေႃႇၵပ်းသိုပ်ႇမႃးတီႈလၢၼ်ႉယဵပ်ႉၶူဝ်းတႆး ၶမ်းလီတီႇၸၢႆး ဝဵင်းၵဵင်းမႂ်ႇၶႃႈ။ တိတ်းတေႃႇလႆႈတီႈမၢႆၾူၼ်းထူဝ်းရသပ်း 0944073326 0944073326 ၶႃႈ။ ၶႂ်ႈယဵပ်ႉၶူဝ်းတႆးၸိူင်ႉႁိုဝ်ၵေႃႈ တွင်ႈတၵ်ႉမႃးလူၺ်း။ ၶူဝ်းတႆးၵူႈမဵဝ်းမဵဝ်း ယဵပ်ႉပၼ်လႆႈၵူႈဢၼ်ဢၼ်ၶႃႈ ပီႈၼွင်ႉၶဝ်ၶႃႈ။ ၵႃႈၶၼ်ၵေႃႈထုၵ်ႇ ဢမ်ႇၵႃႈၶႃႈၼေႃႈ။ ဢတ်းပၼ်ၽႃႈၵၢဝ်းထႅင်ႈတင်းၸုမ်ႇ ပီႈၼွင်ႉၶဝ် ယဵပ်ႉပၼ်ႁႂ်ႈမၼ်းႁၢင်ႈလီတီႈသုတ်း။ ယဵပ်ႉၵႂႃႇ မၼ်းၵိတ်ႇ မၼ်းၵႅပ်ႈ မၼ်းလဵၵ်ႉ မၼ်းလူမ် ဢဝ်မႃးၵႄႈလႆႈတလွတ်ႇၸီးဝိတ်း ပီႈၼွင်ႉဢိူၺ်း။ ဢၼ်ၼႆႉ ၽၢၵ်ႇဝႆႉၸွမ်းႁႃႉ တွၼ်ႈတႃႇပီႈၼွင်ႉၶဝ် ၸိူဝ်းဢၼ်တေတိုၵ်ႉတူၺ်းႁႃ လွင်ႈယဵပ်ႉၶူဝ်းတႆး ယူႇယၢမ်းၼႆႉၶႃႈၼေႃႈ။ ဢဝ်ဝႆႉၵႂႃႇၶိုၼ်ႈၵၢၼ်ႇၶိုၼ်ႈၵျွင်း ဢဝ်ဝႆႉၵႂႃႇၼႆႉ ၶဝ်ႈဝႃႇဢွၵ်ႇဝႃႇၼႆႉ တေၽႅဝ်မႃးလူး။ ပီမႂ်ႇတႆးၵေႃႈ တေၽႅဝ်မႃး လူဝ်ႇမီးၶူဝ်းတႆးဝႆႉႁႃႉ ပီႈၼွင်ႉၶႃႈ။ ၽၢၵ်ႇဝႆႉႁႃႉ။ မီးလၢႆးၵၢၼ်တီႈလႂ်ၶႃႈ။ ယူႇၵဵင်းမႂ်ႇႁႃႉ လၢႆးၵၢၼ်ႁဝ်းၶႃႈ ယူႇၵဵင်းမႂ်ႇ။ ၵဵင်းမႂ်ႇ ႁိုဝ် ၵုင်းထဵပ်ႈ။ ယူႇၵဵင်းမႂ်ႇၶႃႈ ယူႇၵဵင်းမႂ်ႇ။ ႁဝ်းၶႃႈ လၢႆးၵၢၼ်ႁဝ်းၶႃႈ မူၼ်ႈၸႂ်ၽဵင်းဝၢႆးဝၼ်းၶႃႈၼေႃႈ။ ႁဝ်းၶႃႈ ႁပ်ႉထွမ်ႇလႆႈ သၢမ်ၶျွင်ႈထၢင်းၶႃႈ ပီႈၼွင်ႉ။ ၼိုင်ႈ ႁပ်ႉထွမ်ႇလႆႈတၢင်းၾဵတ်ႉပုၵ်ႉ ၽၢၼ်ႇၵၢၼ်လၢႆႉသူတ်း ၸၢႆးလွမ်ႉပုၼ်း ၽၢၼ်ႇၼႃႈၾဵတ်ႉပုၵ်ႉ ဢၼ်ၼႆႉႁႃႉ။ ၶဝ်ႈမႃးၵေႃႈ ယႃႇပေလိုမ်း ၵူတ်းလၢႆႉပၼ် ၵူတ်းသျႄးပၼ် ၼမ်ၼမ် ပီႈၼွင်ႉၼေႃႈ။ တိတ်းတၢမ်းလႆႈႁႃႉ ၵူႈဝၼ်း တၢင်းလၢႆႉသူတ်းၼႆႉ တႄႇဢဝ် 3 မူင်းဝၢႆးဝၼ်း တေႃႇမႃးထိုင် 6 မူင်း ယဝ်ႉၵေႃႈ ၶျူင်ႈထီႉသွင်ႁႃႉ 8 မူင်းၵၢင်ၶမ်ႈ တေႃႇထိုင် 10 မူင်းၵၢင်ၶမ်ႈၶႃႈဢေႃႈ။ ထႅင်ႈတၢင်းၼိုင်ႈ တီႈတေႁပ်ႉထွမ်ႇၵၼ်လႆႈၼႆႉၵေႃႈ တၢင်းဢွမ်လူမ်း တၢင်းႁူင်းပွႆႇသဵင်ၼေႃႈ ပီႈၼွင်ႉၼေႃႈ။ ပေႃးပဵၼ်ၵၢင်ဝၼ်း 3 မူင်း တေႃႇထိုင် 6 မူင်း ႁူဝ်ၶမ်ႈၵေႃႈ တိတ်းတၢမ်းႁဝ်းၶႃႈလႆႈၶႃႈ တၢင်း FM 88.50 မႅၵ်ႉၵႃႇႁိူတ်ႉ မိဝ်းသိၵ်ႉလၢႆႉသတဵသျိၼ်းၶႃႈ။ ဢၼ်မီး တီႇၸေႇ သႅင်လႃႉ ပဵၼ်ၽူႈၶပ်းၶိုင် သထႃႇၼီႇႁဝ်းၶႃႈၼေႃႈ။ သထႃႇၼီႇႁဝ်းၶႃႈၼႆႉ တင်ႈယူႇတီႈတၢင်းဝဵင်းမႄႈသၢႆၶႃႈ ပီႈၼွင်ႉ။ ႁပ်ႉထွမ်ႇလႆႈ ဝဵင်းတႃႈၶီႈလဵၵ်း မႄႈသၢႆ ၵဵင်းႁၢႆး ၸဵင်းၶွင် မိူင်းၵူဝ်း ယဝ်ႉၵေႃႈ ထႅင်ႈလၢႆလၢႆတီႈၶႃႈ တီႈပိူၼ်ႈၵပ်းသိုပ်ႇၶဝ်ႈမႃးလၢတ်ႈၼႄႁဝ်းဝႃႈ ပိူၼ်ႈထွမ်ႇႁဝ်းယူႇႁႃႉ ၼႆၼေႃႈ ပီႈၼွင်ႉၼေႃႈ။ ဢၼ်ၼႆႉပဵၼ်လၢႆးၵၢၼ်ႁဝ်းၶႃႈၶႃႈၼေႃႈ။ ထႅင်ႈတၢင်းၼိုင်ႈၵေႃႈ ပေႃးပဵၼ်ၵၢင်ၶမ်ႈ 8 မူင်း တေႃႇ 10 မူင်းၼႆႉ ႁပ်ႉထွမ်ႇလႆႈႁႃႉ တီႈ FM 90.25 မႅၵ်ႉၵႃႇႁိူတ်ႉ ဝိထယုဢီႇသၢၼ်သမ်ႇၽၼ်း ႁၵ်ႉၵၼ်လၢၼ်ႉၼႃး ၼႆၶႃႈဢေႃႈ။ 8 မူင်းၵၢင်ၶမ်ႈ တေႃႇထိုင် 10 မူင်းၵၢင်ၶမ်ႈ ၼၼ်ႉၵေႃႈ ႁပ်ႉထွမ်ႇႁဝ်းၶႃႈလႆႈၶႃႈ။ ယိၼ်းၸူမ်းႁႃႉ ၼႆႉပဵၼ်ၶၵ်ႉတွၼ်ႈလၢႆးၵၢၼ် မူၼ်ႈၸႂ်ၽဵင်းဝၢႆးဝၼ်းၶႃႈ။ ၸဵမ်လႅပ်ႈဝၢၼ် ၸၢႆးလွမ်ႉပုၼ်းၶႃႈ ႁပ်ႉၼႃႈတီႈပုၼ်ႈၽွၼ်း ပဵၼ်ၽူႈၸတ်းလၢႆးၵၢၼ် ထူပ်းၺႃးၵၼ်ယူႇ ၵူႈဝၼ်းၵူႈဝၼ်းၶႃႈ။ ဢဝ်ၽဵင်းၵႂၢမ်းဝၢၼ်ဝၢၼ်ဝၢၼ် မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၼေႃႈ။ ႁူမ်ႈပႃးၸဵမ် ပီႈၼွင်ႉၶဝ် ၶႂ်ႈၽိူမ်ႉထႅမ်ၶဝ်ႈမႃး ၽဵင်းၵႂၢမ်းႁူဝ်လႂ်ပုၵ်ႈလႂ်ၵေႃႈ တွင်ႈတၵ်ႉၶဝ်ႈမႃးၶႃႈ။ ၽၢၼ်ႇတၢင်းၶွမ်းမႅၼ်ႉၵေႃႈလႆႈ ဢမ်ႇၼၼ် တွင်ႈတၵ်ႉမႃးတၢင်း မၢႆၾူၼ်းထူဝ်းရသပ်း 092-183-2260 ၶႃႈ။ ႁူမ်ႈပႃး ပီႈၼွင်ႉၶဝ် ၵေႃႉလႂ်တီႈမီးၶၢဝ်ႇၽၢၵ်ႇ ၶၢဝ်ႇပရၸႃးသမ်ၽၼ်း ၶၢဝ်ႇလွင်ႈပိုၼ်ၽၢဝ်ႇ ၵူႈလွင်ႈလွင်ႈ ဢမ်ႇဝႃႈတေပဵၼ်လွင်ႈၵိတ်ႉၸၵၢၼ်တူဝ်ၸဝ်ႈၵဝ်ႇ လွင်ႈၵႃႉၶၢႆ လွင်ႈၶၢဝ်ႇငၢဝ်းတွၼ်ႈတႃႇၵူၼ်းတင်းၼမ် ၶၢဝ်ႇငၢဝ်းၽၢၵ်ႇတွၼ်ႈထိုင်ပီႈထိုင်ၼွင်ႉ ၸိူင်ႉႁိုဝ်ၵေႃႈလီႁႃႉ တီႈလၢႆးၵၢၼ်ႁဝ်းၶႃႈ တေၸၢင်ႈႁပ်ႉၸႂ်ႉပီႈၼွင်ႉၶဝ်လႆႈၵေႃႈ တိတ်းတေႃႇၵပ်းသိုပ်ႇၵပ်းသၢၼ်ၶဝ်ႈမႃး။ ႁူမ်ႈပႃးပီႈၼွင်ႉၶဝ်တီႈၶႂ်ႈၶူဝ်းသၼႃး ၶႂ်ႈပရၸႃးသမ်ၽၼ်း ၵိတ်ႉၸၵၢၼ်တူဝ်ၸဝ်ႈၵဝ်ႇ ဢီႈသင်သေဢမ်ႇဝႃႈၶႃႈၼေႃႈ တိတ်းတေႃႇၵပ်းသိုပ်ႇလႆႈၶႃႈ တီႈတၢင်းသထႃႇၼီႇ FM 88.50 မႅၵ်ႉၵႃႇႁိူတ်ႉ မိဝ်းသိၵ်ႉလၢႆႉသတဵသျိၼ်း ၽၢၼ်ႇမႃးတၢင်း တီႇၸေႇ သႅင်လႃႉၵေႃႈလီ ဢမ်ႇၼၼ် တိတ်းတေႃႇၵပ်းသိုပ်ႇလႆႈ ၵူႈၶျူင်ႈ ၼၵ်ႉၸတ်းလၢႆးၵၢၼ် တၢင်းသထႃႇၼီႇႁဝ်းၶႃႈၼေႃႈ ပီႈၼွင်ႉၼေႃႈ။ လူင်းၶူဝ်းသၼႃး ဢီႈသင်သေဢမ်ႇဝႃႈၼႃႇ မႃးလူၺ်း ႁဝ်းၶႃႈယိၼ်းလီႁႃႉ ႁပ်ႉတွၼ်ႈယူႇ ဝႃႈၼႆၼႆႉ။ ဢၼ်တီႈ တီႇၸေႇ သႅင်လႃႉႁဝ်းၶႃႈ လၢတ်ႈမႃးတႄႉၼႃႇ ဢုပ်ႇၵၼ်လႆႈ ဢုပ်ႇၵၼ်လႆႈ ၼႆဝႃႈ ဢုပ်ႇၵၼ်လႆႈ မႆႈမီးပၼ်ႁႃ ၼႄႇ။ ယိၼ်းၸူမ်းႁႃႉ ၶွပ်ႈၸႂ်ႁႃႉ။ မိူဝ်ႈလဵဝ် တူၺ်းၶၢဝ်းယၢမ်းၵေႃႈ 5 မူင်း 39 ၼႃးထီးၶႃႈ။ ႁဝ်းၶႃႈမႃးၵိုတ်းလိုဝ်ႈ ထွမ်ႇၽဵင်းၵႂၢမ်းၵၼ် တီႈပီႈၼွင်ႉၶဝ် တွင်ႈတၵ်ႉၵၼ်ၶဝ်ႈမႃးၶႃႈ။ ၽဵင်းၵႂၢမ်းမၼ်းမီးၸိုဝ်ႈဝႃႈ ႁူဝ်ၸႂ်ၵႆႇၶူဝ်ၶႃႈ။ တွင်ႈတၵ်ႉမႃးတၢင်းၶွမ်းမႅၼ်ႉၶႃႈၼေႃႈ။ ၵမ်ႈပိုတ်ႇၸၢႆးလွမ်ႉပုၼ်းဢႃႉ ၵမ်းပီႈၼွင်ႉၶဝ်တေဝႃႈ ၵမ်းပိုတ်ႇၸၢႆးလွမ်ႉပုၼ်း တိၵ်းတိၵ်းၼႆ။ ႁူဝ်ၸႂ်ၵႆႇၶူဝ်ၼႆႉၶႃႈ တေယွၼ်းပိုတ်ႇ ဢၼ်ပဵၼ်ဝိူဝ်းသျိၼ်းၶွင်ၸၢႆးလၢဝ်သႂ်ႁႃႉ။ ႁူဝ်ၸႂ်ၵႆႇၶူဝ် ၸၢႆးလၢဝ်သႂ် ဢေႃႈၶႃႈ မႃးႁႃႉ။ ဢေႃႈၶႃႈ ဢဝ်ထွမ်ႇတူၺ်း သဵင်ႁွင်ႉၶွင်ၸၢႆးလၢဝ်သႂ်ၶႃႈၼေႃႈ။ ဢၼ်ၼႆႉပဵၼ်တူၼ်ႈၶျပပ်ႉတႄႉတႄႉႁႃႉ။ ၽူႈတႅမ်ႈၵႂၢမ်းၵေႃႈပဵၼ်ၸၢႆးလၢဝ်သႂ် ၽူႈႁွင်ႉၵႂၢမ်းၵေႃႈပဵၼ်ၸၢႆးလၢဝ်သႂ်။ ၸၢႆးလွမ်ႉပုၼ်းၵေႃႈ မီးတိုဝ်ႉတၢင်းလႆႈဢဝ်မႃးၶူပ်ႉဝိူဝ်း ယဝ်ႉၵေႃႈ တၢင်ႇဝႆႉၼိူဝ်ၶျႅၼ်ႇၼႄႇႁဝ်းၶႃႈ ၼႂ်းယူႇထုပ်ႉ သူၼ်ၶႃးႁွမ် ၼႆဢေႃႈ။ ၵေႃႈၶဝ်ႈၵႂႃႇတိတ်းတၢမ်းလႆႈႁႃႉ။ တီႈၶႂ်ႈထွမ်ႇ ဢၼ်ပဵၼ်ဝိူဝ်းသျိၼ်းၶွင်ၸၢႆးလွမ်ႉပုၼ်းၵေႃႈလႆႈ ဢၼ်ပဵၼ်ဝိူဝ်းသျိၼ်းတူၼ်ႈၶျပပ်ႉ ဢေႃးရိၵျိၼေႃးမၼ်း ၸၢႆးလၢဝ်သႂ်ၵေႃႈလႆႈႁႃႉ။ ၼႂ်းယူႇထုပ်ႉႁဝ်းၶႃႈ မီးဝႆႉတၢင်ႇဝႆႉယဝ်ႉၶႃႈ။ ၼႆႉၵေႃႈၽၢၵ်ႇဝႆႉၸွမ်းႁႃႉ။ ထွမ်ႇတူၺ်းႁႃႉ ၽဵင်းၵႂၢမ်း ႁူဝ်ၸႂ်ၵႆႇၶူဝ်ၶႃႈၼေႃႈ။ သဵင်ႁွင်ႉၶွင်ၸၢႆးလၢဝ်သႂ် မေႃတႅမ်ႈၽဵင်းၵႂၢမ်းႁဝ်းၶႃႈ လႆႈဝႃႈတႅမ်ႈမႃးၸဵမ်မိူဝ်ႈပၢၼ်ပီႈၸၢႆးသၢႆမၢဝ်းဢႃႉၼႃႇ ပီႈၸၢႆးလၢဝ်သႂ်ၼႆႉ မိူဝ်ႈလဵဝ်ၵေႃႈတိုၵ်ႉတႅမ်ႈယူႇၶႃႈ။ ႁူဝ်ၸႂ်ၵႆႇၶူဝ်ၶႃႈ သဵင်ႁွင်ႉၶွင်ၸၢႆးလၢဝ်သႂ် ၽူႈတႅမ်ႈၵႂၢမ်းၸိုဝ်ႈလိုဝ်းလင်ႁဝ်းၶႃႈ။ ဢေႃႈ လွင်ႈဝတ်းဝႂ် ၵမ်းၸွင်ႇၵႆႉလၢတ်ႈၶႃႈ။ လၢတ်ႈယၢဝ်းၼႃႇ ၵမ်းပိူၼ်ႈတေပၢႆႈ။ ဢၼ်လီဢၼ်ၸႃႉ တွၼ်းဝႆႉၽၢႆႇၼႃႈ တေပဵၼ်သင်ၵေႃႈ ပုၼ်ႈၽွၼ်းၸၢႆးမီး ၺႃးၵမ်းသိူဝ်း ၸူမ်းႁူမ်ႈသင်ၵေႃႈ ထူပ်းၵမ်းၵိၼ် ဢၼ်ၵီႈၵေႃႈလဵဝ် ဢမ်ႇပၼ်ႁႂ်ႈၼၢင်း ၸွမ်းႁူႉလွင်ႈတၢင်းယၢပ်ႇ ပီႈႁပ်ႉဢဝ်ၵေႃႉလဵဝ်။ ၼႂ်းမိူင်းၵူၼ်းၼႆႉ သုၵ်ႉသၵ်ႉလူင်လၢင် ဢဝ်လွင်ႈတၢင်းႁၵ်ႉ ပၼ်ႁႅင်းၸႂ်ဢွၼ်ႁၢင်ႈ။ လႄႈ မႄႈၽူၼ်တူၵ်းၼႃႈဢူၵ်းၵၢင်ၸွင်ႈ သင်ယႃႇၼမ်ႉလူင်ႁူဝ်ၸႂ်ၵၢႆႇၶူဝ် ႁၢပ်ႇဢဝ်ပုၼ်ႈၽွၼ်းတၢင်းႁၵ်ႉ တေႃႇထိုင်တၢႆ။ မၢင်လႄႈမၢင်ပွၵ်ႈ ဢီးလူၼႃႇဢိူဝ်ႈ ၼဵဝ်ၸႂ်မၼ်းပၢႆႈၸွမ်းၸၢႆးမႃး ၼႂ်းႁိူၼ်းၶႃႈသဝ်းလူၺ်ႈၸႂ်ႁၵ်ႉ ၸၢႆးႁဵတ်းၼႃးၼၢင်းသွမ်ႈၵႃႈသေ သိုပ်ႇၸႂ်ႁၵ်ႉၶႃႈ ပူၼ်ႉၵၢမ်ႇၵူၼ်းႁိမ် ၽႂ်ဢမ်ႇပိူင်ႈၸိူင်ႉႁိုဝ်။ ၸၢႆးၼၢင်းၼႆႉ တၢင်းႁၵ်ႉလိူင်ႈလၢဝ်း ၶဝ်ၸႂ်လႅင်းလႄႈ ၸႂ်ပႅင်ၵၼ်ဢမ်ႇသူႇ လႄႈ မႄႈၽူၼ်တူၵ်းၼႃႈဢူၵ်းၵၢင်ၸွင်ႈ သင်ယႃႇၼမ်ႉလူင်ႁူဝ်ၸႂ်ၵၢႆႇၶူဝ် ႁၢပ်ႇဢဝ်ပုၼ်ႈၽွၼ်းတၢင်းႁၵ်ႉ တေႃႇထိုင်တၢႆ။ ၽူႈၸွႆႈပဵၼ်သၢႆတၢဝ်ၶႃႈ။ ၽူႈၸွႆႈပဵၼ်သၢႆၵွင်ၶုၵ်ႉၶႃႈ။ ၽူႈၸွႆႈၶီးပွတ်ႉ ပဵၼ်သၢႆဝၼ်းၶႃႈ။ မိုဝ်းၵွင်သမ်ႉပဵၼ်ၸၢႆးၵွင်ၶႅင်ၶႃႈ။ ၼႆႉပဵၼ်ၸုမ်းႁႅင်းၶၢၼ်ႁႅင်းၶၢဝ်ၶဝ်ၶႃႈၼေႃႈ။ မၢင်လႄႈမၢင်ပွၵ်ႈ ဢီးလူၼႃႇဢိူဝ်ႈ ၼဵဝ်ၸႂ်မၼ်းပၢႆႈၸွမ်းၸၢႆးမႃး ၼႂ်းႁိူၼ်းၶႃႈသဝ်းလူၺ်ႈၸႂ်ႁၵ်ႉ ၸၢႆးႁဵတ်းၼႃးၼၢင်းသွမ်ႈၵႃႈသေ သိုပ်ႇၸႂ်ႁၵ်ႉၶႃႈ ပူၼ်ႉၵၢမ်ႇၵူၼ်းႁိမ် ၽႂ်ဢမ်ႇပိူင်ႈၸိူင်ႉႁိုဝ်။ ၸၢႆးၼၢင်းၼႆႉ တၢင်းႁၵ်ႉလိူင်ႈလၢဝ်း ၶဝ်ၸႂ်လႅင်းလႄႈ ၸႂ်ပႅင်ၵၼ်ဢမ်ႇသူႇ လႄႈ မႄႈၽူၼ်တူၵ်းၼႃႈဢူၵ်းၵၢင်ၸွင်ႈ သင်ယႃႇၼမ်ႉလူင်ႁူဝ်ၸႂ်ၵၢႆႇၶူဝ် ႁၢပ်ႇဢဝ်ပုၼ်ႈၽွၼ်းတၢင်းႁၵ်ႉ တေႃႇထိုင်တၢႆ။ ယိၼ်းၸူမ်းၶွပ်ႈၸႂ်ၶႃႈ။ ၼႆႉၵေႃႈပဵၼ်ၽဵင်းၵႂၢမ်းတီႈပီႈၼွင်ႉၶဝ် တွင်ႈတၵ်ႉၵၼ်ၶဝ်ႈမႃးၶႃႈ ၽၢၼ်ႇမႃးတၢင်းလၢႆးၵၢၼ် မူၼ်ႈၸႂ်ၽဵင်းဝႆးဝၼ်း FM 88.50 မႅၵ်ႉၵႃႇႁၢတ်ႉၶႃႈ။ လႄႈၵေႃႈတၢင်းလၢႆႉသူတ်းႁဝ်းၶႃႈ ၾဵတ်ႉပုၵ်ႉ ၸၢႆးလွမ်ပုၼ်းၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ၵူႈၵေႃႉၵူႈၵူၼ်းၵူၼ်းၶႃႈ တီႈတွင်ႈတၵ်ႉၵၼ်ၶဝ်ႈမႃးလႄႈ ပဵၼ်တႆးၵေႃႉတႆးသဵင်ၵၼ်ၶဝ်ႈမႃးၶႃႈ။ ၶႃႈ ၶၵ်ႉတွၼ်ႈလၢႆးၵၢၼ် မူၼ်ႈၸႂ်ၽဵင်းဝႆးဝၼ်းၶႃႈ လႆႈႁပ်ႉတၢင်းၵပ်းထႅမ်ၵပ်းၸွႆႈ လုၵ်ႉမႃးတီႈ ၵုင်ႇမၼီႇ သတြီတ်ႉ ၾရီး ၶႃႇၾေႇ ၶႃႈဢေႃႈ။ ၵုင်ႇမၼီႇ ဢၼ်ႁပ်ႉဢဝ် ႁႅင်းၵၢၼ်ယၢၼ်မိူင်း ၶဝ်ႈမႃးႁဵတ်းၵၢၼ်ၼႂ်းမိူင်းထႆး ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်း ၼႂ်းရပူပ်ႉ MoU ၶႃႈၼေႃႈ။ ဢၼ်မိူင်းမၢၼ်ႈမိူင်းထႆး လႆႈၸႂ်ၵၼ်ၼႆႉ တူၵ်းလူင်းၵၼ် သၢၼ်မိုဝ်းၵၼ် ယဝ်ႉၵေႃႈ မႃး ပေႃးဝႃႈမိူင်းထႆး လူဝ်ႇလႆႈဢဝ်ၵူၼ်းႁဵတ်းၵၢၼ် ၼႆၵေႃႈ ဢဝ်မႃးတၢင်းမိူင်းမၢၼ်ႈၵေႃႈ လူဝ်ႇလႆႈႁဵတ်းၼႆႁဵတ်းၼႆ ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ႁႃႉ သိုပ်ႇဝႃႈၼႆၵႂႃႇ ပီႈၼွင်ႉၶဝ်ၵေႃႈ ဢမ်ႇလူဝ်ႇလႆႈလၵ်ႉၶဝ်ႈလၵ်ႉဢွၵ်ႇဢဝ်ၼေႃႈ ပီႈၼွင်ႉၼေႃႈ။ မၼ်းမီးလွၵ်းလၢႆးမၼ်းႁႃႉ လွၵ်းလၢႆးတီႈႁဝ်းၶႃႈတေၶဝ်ႈမႃးယၢင်ႇထုၵ်ႇတွင်ႈ ၶဝ်ႈမႃးႁႂ်ႈမၼ်းထုၵ်ႇပၵ်းပိူင်ၼေႃႈ ပီႈၼွင်ႉၼေႃႈ။ MoU ၼႆႉ ႁဵတ်းလႆႈတႃႇသေႇၼေႃႈ ပီႈၼွင်ႉၼေႃႈ ႁဵတ်းလႆႈတႃႇသေႇ။ ယူႇတီႈပီႈၼွင်ႉၶဝ်ၵေႃႈ မီးငိုၼ်းၼေႃႈႁႃႉ ပေႃးမီးငိုၼ်းမႃး ရႃးၶႃးမၼ်းၵေႃႈ တိတ်းတေႃႇတွင်ႈထၢမ်တီႈ ၵုင်ႇမၼီႇ သတြီတ်ႉ ၾရီး ၶႃႇၾေႇ ၶႃႈၼေႃႈ။ ပေႃးပီႈၼွင်ႉၶဝ် တီႈယၢမ်ႈႁဵတ်းလဵမ်ႈမၼ်း မီးလဵမ်ႈလႅင်ႁူဝ် ဢၼ်ၼၼ်ႉၵေႃႈ ယၢမ်ႈႁဵတ်းမႃး ယၢမ်ႈႁဵတ်းမႃး ၸဵမ်မိူဝ်ႈတႄႇဢဝ် မိူဝ်ႈပၢၼ် ၽၢတ်ႉသပွတ်ႉ သီၶျူမ်းၽူး မႃးတေႃႇပေႃးပဵၼ် ပတ်ႉတႁူင်တႁၢၼ် ပိၼ်ႇၵႂႃႇ ၶၢႆႉၵႂႃႇပဵၼ် ပပ်ႉသီလႅင် ပပ်ႉသီၶဵဝ် ၶၢႆႉမႃးပဵၼ် ပပ်ႉသီလႅင်ထႅင်ႈ ၼႆၼၼ်ႉ ပီႈၼွင်ႉ။ ပေႃးမီးဢၼ်ၵဝ်ႇၵဝ်ႇသေၼႆၵေႃႈ တိတ်းတေႃႇၵပ်းသိုပ်ႇလႆႈႁႃႉ မၢင်သိင်ႇမၢင်ယၢင်ႇ။ ပေႃးဝႃႈႁဝ်းဢမ်ႇပႆႇၶၢတ်ႇဢႃႇယု ႁိုဝ်ဝႃႈႁဝ်းဢမ်ႇပႆႇပဵၼ်ၵူၼ်းတီႈတူၵ်းလူၼ်ႇပႅတ်ႈၼႆၵေႃႈ ႁဝ်းၵေႃႈဢမ်ႇလူဝ်ႇလႆႈသဵင်ႈၼမ်။ ပေႃးဝႃႈႁဝ်းတူၵ်းလူၼ်ႇၵႂႃႇယဝ်ႉ မူတ်းဢႃႇယုမၼ်းၵႂႃႇယဝ်ႉ ဢမ်ႇၼၼ် ၼၢႆးၸၢင်ႈၸႅင်ႈႁဝ်းဢွၵ်ႇ ႁဝ်းဢမ်ႇတၼ်းႁူႉတူဝ် ဢမ်ႇၸႂ်ႈႁႃႉ။ မၼ်းမီးမႃးႁႃႉ မီးမႃးသွင်သၢမ်ၵေႃႉၶႃႈ ဢၼ်တီႈၵပ်းသိုပ်ႇမႃးတီႈၸၢႆးလွမ်ပုၼ်းၼႆႉၼႃႇ။ ၼၢႆးၸၢင်ႈၸႅင်ႈဢွၵ်ႇ ယဝ်ႉၵေႃႈ သမ်ႉဢမ်ႇလၢတ်ႈၼႃႇၵႃႈ။ ၵမ်းၼႆႉ ပေႃးၸွမ်းပၵ်းပိူင်မၼ်း ဢၼ်မိူဝ်ႈၵူႈပွၵ်ႈတႄႉၵေႃႈ ၶွင် ပေႃးဝႃႈၸႅင်ႈဢွၵ်ႇပုပ်ႉၼႆၵေႃႈ ၼႂ်းၶၢဝ်းတၢင်း 15 ဝၼ်းၼႃႇ တေလႆႈႁႃၼၢႆးၸၢင်ႈမႂ်ႇၶဝ်ႈလႆႈၵမ်းလဵဝ်ၼႃႇ။ ပေႃးဢမ်ႇႁႃၼၢႆးၸၢင်ႈမႂ်ႇလႆႈၼႆ မၼ်းတေၵၢႆပဵၼ်ဝႃႈ ဢၼ်တီႈႁဝ်းမီးယူႇၼႆႉ မၼ်းတေမီးပၼ်ႁႃ။ ၵမ်းၼႆႉ မၼ်းမီးၼႃႇ ၼၢႆးၸၢင်ႈႁဝ်းၵေႃႈ ၸိူင်ႉၼင်ႇဝႃႈၼၼ်ႉၼႃႇ ပီႈၼွင်ႉ ၸႃႉဢၼ်တီႈပိူၼ်ႈ ၼမ်ႉၸႂ်လီၵေႃႈမီးဢႃႈ။ ၵူၺ်းၵႃႈ ၵႂႃႇၺႃးၼၢႆးၸၢင်ႈ ဢၼ်ၸႂ်ၵိတ်ႇၸႂ်ၶႅပ်ႈၵေႃႈ သမ်ႉမီး ႁဵတ်းၼႆၼႆႉ။ ဢၼ်ၶႃႈထၢမ်မႃးၼႆႉ ၼင်ႇ ပီႈၼွင်ႉၶဝ် မီးသွင်သၢမ်ၵေႃႉႁႃႉ တီႈထူဝ်းမႃးတီႈၶႃႈၼႆႉ ၼၢႆးၸၢင်ႈၸႅင်ႈဢွၵ်ႇပႅတ်ႈ ဢမ်ႇလၢတ်ႈ မၼ်းဢမ်ႇပူၼ်ႉ 15 ဝၼ်းယဝ်ႉၼႃႇ။ ၸႅင်ႈဢွၵ်ႇမႃး ၸႅင်ႈမိူဝ်ႈ 2 လိူၼ် 3 လိူၼ် ပူၼ်ႉမႃးၸိူင်ႉၼႆ မၼ်းၸၢင်ႈၶိုင်ဢဝ်ၶႃႈၼႃႇ။ ဢၼ်တီႈႁဝ်းမီးဝႆႉၼၼ်ႉၵေႃႈ လိူဝ်သေဝႃႈ တွင်ႈၵႂႃႇႁဵတ်းပဵၼ် MoU ၶဝ်ႈမႃး ႁဵတ်း MoU ဢၼ်ဝႃႈၼၼ်ႉ ပွင်ႇဝႃႈၸိူင်ႉႁိုဝ်ၼႆ ပွင်ႇဝႃႈ တွင်ႈႁဵတ်းမႂ်ႇ ႁဵတ်းမႂ်ႇႁႃႉ ႁဝ်းတွင်ႈမိူဝ်းမိူင်းမၢၼ်ႈ မိူဝ်းမိူင်းမၢၼ်ႈ ယဝ်ႉၵေႃႈ မိူဝ်းႁဵတ်း မိူဝ်းထူဝ်းလၢႆးမိုဝ်း မိူဝ်းဢီႈသင်သင်ယဝ်ႉ ယဝ်ႉၵေႃႈ ၸင်ႇဝႃႈၶိုၼ်းၶဝ်ႈမႃးၶိုၼ်း ၶဝ်ႈမႃးၸွမ်း ด่านဢၼ်တီႈပိူၼ်ႈပိုတ်ႇပဵၼ်တၢင်းၵၢၼ်ၶႃႈၼႃႇ ด่านผ่อนปรน จุดผ่อนปรน ၸိူဝ်းၼႆႉ ဢမ်ႇလႆႈထႅင်ႈၵွၼ်ႇၼႃႇ။ မီးလၢႆတီႈ ဢၼ်ပဵၼ်တၢင်းၵၢၼ်ၵေႃႈ တႃႈၶီႈလဵၵ်း မႄႈသွတ်ႇ မျႃႉဝတီႇၼႆႉ ဢမ်ႇၼႄႈၸႂ် ဢၼ်ၼႆႉ ၶႃႈၶေႃႈမုၼ်းဢမ်ႇၸူဝ်ႇ။ ၵူၺ်းၵႃႈ တၢင်း ပေႃးတၢင်းတႂ်ႈပုၼ်ႉၵေႃႈ တေပဵၼ်တၢင်းရၼွင်းႁႃႉ ၶဝ်ႈမႃးလႆႈၼႄႇႁႃႉ တႃႈၶီႈလဵၵ်း ထုၵ်ႇတွင်ႈ တၢင်းရၼွင်းၵေႃႈ ထုၵ်ႇတွင်ႈ။ ပေႃးႁဝ်းႁဵတ်းၼၼ်ၼႆ ပွင်ႇဝႃႈ MoU ဢၼ်တီႈပီႈၼွင်ႉၶဝ်ႁဵတ်းၶဝ်ႈမႃးၼၼ်ႉ ဢၼ်မိူဝ်းႁဵတ်းမိူင်းမၢၼ်ႈႁႄႉၵေႃႈ မိူဝ်းထူဝ်းသၼ်ယႃး လူင်းလၢႆးမိုဝ်းၵၼ် သင်သင်ယဝ်ႉ တူဝ်လီငၢမ်း ၶဝ်ႈမႃးမိူင်းထႆးၼၼ်ႉ ဢၼ်ၼၼ်ႉၼႃႇ ပဵၼ် MoU ဢၼ်တႄႉ။ ပေႃးပဵၼ် MoU ဢၼ်တီႈႁဝ်းႁဵတ်းၵၼ်ၼႂ်းမိူင်းထႆး ယဝ်ႉတီႈၼႂ်းမိူင်းထႆး ယဝ်ႉတီႈၼႂ်းၵဵင်းမႂ်ႇ ယဝ်ႉတီႈ သုၼ် One Stop Service ဢၼ်ႁဝ်းႁဵတ်းၵၼ်ပူၼ်ႉမႃးၸိူဝ်းၼၼ်ႉ ဢၼ်ၼၼ်ႉၵေႃႈ ပိူၼ်ႈႁွင်ႉ MoU ၵူၺ်းၵႃႈ မၼ်းပဵၼ် MoU ပွမ် MoU ထဵမ် ၸိူင်ႉၼၼ်ၶႃႈၼႆႉ။ ပေႃး MoU တႄႉတႄႉၼႆႉ တူဝ်ႁဝ်းၼႆႉ လူဝ်ႇလႆႈယူႇမိူင်းမၢၼ်ႈၼႆႉ ၶဝ်ႈမႃးမိူင်းထႆး မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၶႃႈ။ ဢၼ်ၼႆႉ ပၵ်းပိူင်ပိူၼ်ႈမီးဝႆႉၸိူင်ႉၼၼ်။ ၵေႃႈၸိူင်ႉဝႃႈႁႃႉ ပီႈၼွင်ႉၶဝ်တီႈထၢမ်ၶဝ်ႈမႃး တီႈၸၢႆးလွမ်ႉမုၼ်း လွင်ႈတူၵ်းလူၼ်ႇၸိူဝ်းၼႆႉၵေႃႈလီ လွင်ႈၼၢႆးၸၢင်ႈၸႅင်ႈဢွၵ်ႇႁႄႉၵေႃႈ ႁဵတ်းႁႂ်ႈမၼ်းပူၼ်ႉဝၼ်းပူၼ်ႉၶၢဝ်းယၢမ်းမၼ်းၵႂႃႇၸိူဝ်းၼႆႉၵေႃႈလီၼေႃႈ။ ပႃးၸဵမ်လွင်ႈၵၢၼ်ႁဵတ်းဝတ်းမႂ်ႇ ဢၼ်ၼႆႉ ၵမ်းၵမ်းၵႆႉမီးထၢမ်မႃး ၵေႃႈၶႃႈၵေႃႈတေယွၼ်းတွပ်ႇဝႃႈ ႁဵတ်းဝတ်းမႂ်ႇၼၼ်ႉ မၼ်းႁဵတ်းလႆႈတႃႇသေႇႁႃႉ။ တိတ်းတေႃႇၵပ်းသိုပ်ႇလႆႈတီႈ ၵုင်ႇမၼီႇ သတရေတ်ႉ ၾရီးၶႃႇၾေႇ ၵေႃႈၶိုဝ်းႁဵတ်း MoU ၼႃႇ ပီႈၼွင်ႉ။ MoU ၼႆႉ ပိူၼ်ႈႁဵတ်းမႃးႁိုင်ၼႃႇၼေႃႈ ၵႃႈၸႂ်ႉၸၢႆႇမၼ်း ၵႃႈႁိုဝ်ၼႆၵေႃႈ မၼ်းယူႇတီႈဝႃႈ ႁဝ်းႁၢမ်ႈမီးဢီႈသင်ဝႆႉၽွင်ႈႁဝ်း ၼၼ်ႉၼႃႇ။ ပေႃးႁဝ်းမီးလဵမ်ႈမၼ်းယဝ်ႉ ၼႆၵေႃႈ ထႅင်ႈမဵဝ်းၼိုင်ႈ။ ပေႃးႁဝ်းဢမ်ႇပႆႇမီးဢီႈသင်ႁႄႉမဵဝ်း လိူဝ်သေမီးလႅၵ်ႈမၢတ်ႈမုင်ႇတိၼ်ႇ ယဝ်ႉၵေႃႈမီးဢဵင်ႇထွင်ႇၸူႉ ၼႆၵေႃႈ သမ်ႉပဵၼ်ထႅင်ႈမဵဝ်းၼိုင်ႈ။ မၼ်းပဵၼ်ၸိူင်ႉၼႆႁႃႉ ပီႈၼွင်ႉၶႃႈ။ မၼ်းမီးထႅင်ႈဢိတ်းၼိုင်ႈ လွင်ႈလွၵ်းလၢႆး လၢႆးလဢဵတ်ႇမၼ်းၼႆႉ မၢင်ပွၵ်ႈမၢင်လႂ်မႃး မၼ်းၸၢင်ႈပိုၼ်ၽၢဝ်ႇဢွၵ်ႇၵႂႃႇ ဢၼ်ပဵၼ်ၶေႃႈၵႂၢမ်းတၢင်းဢွမ်လူမ်း ဢၼ်ပဵၼ်ၶေႃႈၵႂၢမ်းတၢင်းလၢႆႉသူတ်းၶႃႈၼေႃႈ ပီႈၼွင်ႉၼေႃႈ။ ၵွပ်ႈပိူဝ်ႈၼၼ်ၶႃႈ သင်ဝႃႈမီးလွင်ႈၶွင်ႉၶမ်ၸႂ် လွင်ႈဝတ်းလွင်ႈဝႂ် လွင်ႈၽၢတ်ႉသပွတ်ႉ လွင်ႈ MoU လွင်ႈၵၢၼ်ပိၼ်ႇၼၢႆးၸၢင်ႈ ၸႅင်ႈၶဝ်ႈၸႅင်ႈဢွၵ်ႇ လွင်ႈၵၢၼ်ႁဵတ်းၽၢတ်ႉသပွတ်ႉ ဢိၼ်ႇတိူဝ်ႇ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ် ႁဵတ်း MoU သမ်ႉတေလႆႈႁဵတ်းႁိုဝ် တိတ်းတေႃႇၵပ်းသိုပ်ႇလႆႈၶႃႈ တီႈၵုင်ႇမၼီႇ သတရေတ်ႉ ၾရီးၶႃႇၾေႇ ပဵၼ်ၵုင်ႇမၼီႇဢၼ်လႆႈႁပ်ႉသိတ်ႉႁပ်ႉႁွင်း လုၵ်ႉမႃးတီႈႁွင်ႈၵၢၼ်လူင်ပွင်ၸိုင်ႈႁေလႄႈ မႃးပူၵ်းတင်ႈပဵၼ်ပေႃးရိသတ်းထုၵ်ႇတွင်ႈ ဢမ်ႇၸႂ်ႈပေႃးရိသတ်းဢၼ်ၵေႃႇတင်ႈႁင်းၵူၺ်း ပိူၼ်ႈမီးဝႂ်ၵေႃႇတင်ႈႁႃႉ။ လၢႆၵေႃႉတေႁူႉၸၵ်းၵၼ်ဝႃႈ ပေႃးရိသတ်း 5 လၢၼ်ႉ ၼႆၼၼ်ႉၼႃႇ 5 လၢၼ်ႉ။ ပေႃးရိသတ်း 5 လၢၼ်ႉၼၼ်ႉ ဝႃႈပဵၼ်ၸိူင်ႉႁိုဝ်ၼႆ ၵေႃႈၶိုဝ်းဝႃႈ ႁဝ်းတွင်ႈမီးငိုၼ်း 5 လၢၼ်ႉ ၵႂႃႇဝၢင်းပရၵၼ်ဝႆႉတီႈႁွင်ႈၵၢၼ် တီႈဢၢႆႈၾၢႆႇၵပ်းၵၢႆႇလူၺ်ႈလွင်ႈႁႅင်းၵၢၼ်ႁႅင်းငၢၼ်းၼႆႉ ပိူၼ်ႈၸင်ႇၵွႆႈပၼ်မႃးပိုတ်ႇပေႃးရိသတ်း မၼ်းပဵၼ်ၸိူင်ႉၼႆႁႃႉ ပီႈၼွင်ႉ။ ၵေႃႈ ႁူဝ်ႁုပ်ႈမၼ်းၵေႃႈ ၶိုဝ်းၶႂ်ႈဝႃႈ ယုမ်ႇယမ်လႆႈ တမ်းၸႂ်လႆႈ ဝၢင်းၸႂ်လႆႈဝႃႈ မၼ်းဢမ်ႇမီးၵၢၼ်ပႅတ်ႉၵၢၼ်လႅၼ်သင်။ သင်ဝႃႈ ပီႈၼွင်ႉၶဝ် မီးလွင်ႈၶွင်ႉၶမ်ၸႂ် လွင်ႈဝတ်း လွင်ႈဝႂ် လွင်ႈၽၢတ်ႉသပွတ်ႉ ၼၢႆးၸၢင်ႈၸႅင်ႈဢွၵ်ႇၵေႃႈ ဢမ်ႇၸၢင်ႈႁိုဝ် ၶိုင်ဝႃႈ တေလႆႈႁိုဝ် ပႃးၸဵမ်ပီႈၼွင်ႉၶဝ် တီႈၶႂ်ႈႁဵတ်းမႂ်ႇမႂ်ႇ တေလႆႈႁိုဝ်ၶႃႈ တိတ်းတေႃႇၵပ်းသိုပ်ႇၶႃႈ။ သတရေတ်ႉ ၾရီးၶႃႇၾေႇ ၵူႈဝၼ်းၸၼ် တေႃႇထိုင်ဝၼ်းသုၵ်း တႄႇဢဝ်ၶၢဝ်းယၢမ်း 8 မူင်းၵၢင်ၼႂ် တေႃႇထိုင် 5 မူင်းၵၢင်ၶမ်ႈ။ ၵပ်းသိုပ်ႇလႆႈတီႈမၢႆၾူၼ်းထူဝ်းရသပ်း 052-010-201 လႄႈၵေႃႈ ပိူဝ်းမိုဝ်းထိုဝ် ဢၼ်ၼႆႉ ၵပ်းသိုပ်ႇလႆႈၵူႈဝၼ်းႁႃႉ။ ဝၼ်းယုတ်းရၢတ်ႈၶျၵၢၼ်ၵေႃႈ ဢမ်ႇယုတ်း ဢၼ်ၼႆႉ 086-357-5282 086-357-5282 ၶႃႈ။ ဢၼ်ၼႆႉ တွၼ်ႈတႃႇပီႈၼွင်ႉၶဝ် တီႈမီးပၼ်ႁႃ လွင်ႈဝတ်းဝႂ် လွင်ႈၽၢတ်ႉသပွတ်ႉၼေႃႈ။ ပႃးၸဵမ်ပီႈၼွင်ႉ တီႈယဵပ်ႉဝႆႉ ဝတ်းပိုၼ်ႉတီႈသုင် ဝတ်း 10 ပီၸွမ်းၼႃႈ ၶႂ်ႈဢွၵ်ႇမႃးႁဵတ်းၵၢၼ်ၼွၵ်ႈၶဵတ်ႇပိုၼ်ႉတီႈၶူပ်ႉၶုမ်ၼႆႉ ႁဝ်းတေလႆႈႁိုဝ်ဝႃႈ တေလႆႈၵႂႃႇတီႈလႂ် တေလႆႈႁဵတ်းဢီႈသင်ၽွင်ႈလၢႆလၢႆၼႆ တိတ်းတေႃႇၵပ်းသိုပ်ႇႁႃႉ။ ၶိုဝ်းပေႃးၵူၼ်းႁူႉၼႆႉ မၼ်းငၢႆႈၼႃႇပီႈၼွင်ႉ၊ ပေႃးၵူၼ်းဢမ်ႇႁူႉၼႆႉ မၼ်းယၢပ်ႇ။ မၼ်းပဵၼ်လွင်ႈငၢႆႈ ၸိူင်ႉႁိုဝ်ၵေႃႈယဝ်ႉ မၼ်းဢမ်ႇႁူႉၼႃႇ၊ မၼ်းသုတ်းတီႈဢမ်ႇႁူႉၼၼ်ႉၼႃႇ ၸၢင်ႈႁိုဝ်ၼေႃႈ ပီႈၼွင်ႉၼေႃႈ။ ၵွပ်ႈပိူဝ်ႈၼၼ်ႁႃႉ မိူဝ်ႈလဵဝ် ႁဝ်းလူဝ်ႇလႆႈၶဝ်ႈႁႃပိူၼ်ႈၼႆႉ ဢူႈပိူၼ်ႈ ႁတ်းထၢမ် ပဵၼ်ၼင်ႇ ၶွင်ပိူၼ်ႈဝႃႈ ထၢမ် ဢုပ်ႇဢူဝ်းတိူင်ႇပၢင်ႇလႆႈ တၢင်းပေႃးရိသတ်းပိူၼ်ႈၵေႃႈ တေမီးၶမ်းပိုၵ်ႉသႃပၼ်ၾရီးၾရီး ဢၼ်ဝႃႈၼၼ်ႉ ႁဝ်းဢမ်ႇမီးၵႃႈၸႂ်ႉၸၢႆႇသင်ၼႆၼၼ်ႉၼႃႇ။ ဢုပ်ႇဢူဝ်းတိူင်ႇပၢင်ႇႁေ ပေႃးႁဝ်းႁူႉဝႃႈ ၶႂ်ႈၵႂႃႇႁဵတ်းတၢင်းၵူၺ်းၵေႃႈလႆႈ ႁူႉဝႃႈ ၵူၺ်းၵႃႈ ၵႂႃႇႁင်းၵူၺ်းၼႆ လႅပ်ႈယၢပ်ႇဝႆႉဢိူဝ်ႈၼႆၵေႃႈ ထၢမ်ပိူၼ်ႈၼၼ်ႉၼႃႇ ပီႈၼွင်ႉ။ ဢုပ်ႇဢူဝ်းလူၺ်ႈ တိူင်ႇပၢင်ႇလူၺ်ႈ ၶႃႈတေၶႂ်ႈႁဵတ်းၼႆၶႃႈ ၶႃႈၶႂ်ႈႁဵတ်းၼႆၶႃႈ ႁူဝ်တေႃႇတိၼ်မၼ်းၵႃႈႁိုဝ်ၶႃႈလႃႇ ထၢမ်ပိူၼ်ႈ ပီႈၼွင်ႉ မၼ်းမီးပၼ်ႁႃ ပီႈၼွင်ႉ ထုၵ်ႇယၢင်ႇ မၼ်းယူႇတီႈဝႃႈ ႁဝ်းတဵမ်ၽွမ်ႉဢဝ်ၵႃႈႁိုဝ်ၼႆၵူၺ်း။ ယဝ်ႉၵေႃႈ ၸၢၵ်ႇတီႈၶႃႈၵႂႃႇသွပ်ႇထၢမ် ၶႃႈၵႂႃႇလဵပ်ႈႁဵၼ်း ၼႂ်းၵုမ်ႇပၼီႇၶဝ်ၼႆႉၵေႃႈ လႆႈဝႃႈ ႁိူၺ်း ဢူဝ်ႇၶေႇၼႃႇ လၢႆလၢႆယၢင်ႇ မၼ်းၶျတ်ႉၸဵၼ်လီ ပီႈၼွင်ႉ ၶျတ်ႉၸဵၼ်ၸိူင်ႉႁိုဝ် ၸႅင်ႈလႅင်းၸိူင်ႉႁိုဝ်ၼႆ လွင်ႈၵေႃႇတင်ႈပေႃႇရိသတ်း ပိူၼ်ႈမီးဝႆႉ ၽၼၵ်ႉငၢၼ်း လွင်ႈႁဵတ်းၵၢၼ်ပိူၼ်ႈ ၼႂ်းဢွပ်ႉၾိတ်ႉပိူၼ်ႈၵေႃႈ ႁိူၺ်း ပိူၼ်ႈမီးပၵ်းပိူင် ပိူၼ်ႈမီးရပူပ်ႇ ပိူၼ်ႈမီးတူဝ်တူၼ်း ပိူၼ်ႈမီးဝႂ်ဢၼ်ၵေႃႇတင်ႈပေႃႇရိသတ်း ဢၼ်ဝႃႈဝႂ် 5 လၢၼ်ႉၼႆၼၼ်ႉၼႃႇ လူဝ်ႇမီးငိုၼ်း 5 လၢၼ်ႉ ဢဝ်ၵႂႃႇၶျႃႉပၼ်ပိူၼ်ႈၵွၼ်ႇ ၵွၼ်ႇတီႈတေမႃးပိုတ်ႇလႆႈပေႃႇရိသတ်းဢၼ်ၼႆႉ ပိူၼ်ႈၵေႃႈမီးဝႂ်ႁႃႉ။ ၶႃႈၵေႃႈ ဢူဝ်ႇၶေႇ လႆႈ ပေႃးၼၼ်ၵေႃႈ ၶႃႈတေမႃးယွၼ်းႁဵတ်းၵၢၼ်ၸွမ်း ပေႃးၸႅင်ႈလႅင်းမွၵ်ႈၵႃႈၼႆႉ ၵေႃႈမႆႈမီးပၼ်ႁႃ။ မၼ်းပဵၼ်ၽွၼ်းလီတွၼ်ႈတႃႇပီႈၼွင်ႉတႆးႁဝ်းၶႃႈ ပဵၼ်ၽွၼ်းလီတွၼ်ႈတႃႇပီႈၼွင်ႉႁဝ်း ၸိူဝ်းဢၼ်ၶႂ်ႈႁဵတ်း လၢႆလၢႆသိင်ႇလၢႆလၢႆယၢင်ႇ ၵပ်းၵဵဝ်ႇလွင်ႈဝတ်းလွင်ႈဝႂ်ၼႆႉ ပီႈၼွင်ႉၼေႃႈ။ ဢၼ်ၼႆႉၵေႃႈၾၢၵ်ႇဝႆႉႁႃႉ 052010201 ယဝ်ႉၵေႃႈ 0863575282 ၶႃႈ ၾၢၵ်ႇဝႆႉႁႃႉ။ မိူဝ်ႈလဵဝ် 5 မူင်း 54 ၼႃးထီး ပီႈၼွင်ႉဢိူၺ်း ၶႃႈမီးၽဵင်းၵႂၢမ်းတွၼ်ႈၼိုင်ႈ မႃးၾၢၵ်ႇပၼ်ပီႈၼွင်ႉၶဝ် ၵပ်းၵဵဝ်ႇလူၺ်ႈလွင်ႈၽဝႁႅင်းၵၢၼ်ႁႅင်းငၢၼ်း ၸိူင်ႉႁဝ်းၶႃႈၼႆႉၼေႃႈ ပီႈၼွင်ႉၼေႃႈ။ ယူႇဝၢၼ်ႈပိူၼ်ႈမိူင်းပိူၼ်ႈၵေႃႈ မၼ်းမီးလွင်ႈတုၵ်ႉၶၼႃႇ။ ပေႃးတေမီးငိုၼ်းမႃး လူဝ်ႇႁဵတ်းဝတ်းႁဵတ်းဝႂ် ၵူၺ်းပေႃးဢမ်ႇႁဵတ်းၵေႃႈ သမ်ႉဢမ်ႇလႆႈၼႆ သမ်ႉလူဝ်ႇလႆႈႁဵတ်းယူႇ။ ယၢပ်ႇၸႂ် ယၢပ်ႇၸႂ် ပီႈၼွင်ႉ။ ၵွပ်ႈပိူဝ်ႈၼၼ်ႁႃႉ ၶႃႈၵေႃႈ မီးၽဵင်းၵႂၢမ်းတွၼ်ႈၼိုင်ႈ ၶႂ်ႈမႃးၾၢၵ်ႇပၼ်ပီႈၼွင်ႉၶဝ်ၶႃႈ။ ၽဵင်းၵႂၢမ်း ပဵၼ်ၽဵင်းထႆး ဢၼ်ၼႆႉ မၼ်းပဵၼ်ၽႃႇသႃႇထႆး ၵူၺ်းၵႃႈ မၼ်းသမ်ႉၵပ်းၵဵဝ်ႇလူၺ်ႈလွင်ႈၽဝၸၢတ်ႈပၢၼ် ႁႅင်းၵၢၼ်ႁႅင်းငၢၼ်း ယၢၼ်မိူင်းၸိူင်ႉႁဝ်းၼႆႉ လုၵ်ႉမိူင်းတႆးမႃးႁဵတ်းၵၢၼ်မိူင်းထႆး ၽၢတ်ႇဝၢၼ်ႈၽၢတ်ႇမိူင်းမႃး မႃးပဵၼ်ၽဝႁႅင်းၵၢၼ်ယၢၼ်မိူင်း ယူႇၼႂ်းမိူင်းဝၢၼ်ႈပိူၼ်ႈမိူင်းပိူၼ်ႈ ဢမ်ႇဝႃႈတေပဵၼ်မိူင်းထႆးၵေႃႈယဝ်ႉ မိူင်းၶႄႇၵေႃႈယဝ်ႉ ၵူၼ်းယၢၼ်မိူင်းၵေႃႈ ၶိုဝ်းၵူၼ်းယၢၼ်မိူင်း ပီႈၼွင်ႉ ၵႂႃႇမီးတင်းမိူင်းဢင်းၵိတ်ႉၵေႃႈ ၸၼ်ႉထၢၼ်ႈမၼ်းပဵင်းၵၼ်ၵူၺ်း ပေႃးတေဝႃႈ မၼ်းပိူင်ႈၵၼ်။ ပေႃးဝႃႈပိူၼ်ႈႁွင်ႉႁဝ်း ဢၼ်ၸိူဝ်းဢၼ်ယူႇၼႂ်းမိူင်းထႆးၼႆႉဝႃႈ ၵူၼ်းယၢၼ်မိူင်း ၵူၼ်းတၢင်ႇတၢဝ်ႉ ၵူၼ်းၵူႈဢၼ်ဢၼ် ၵူႈမိူင်းမိူင်း ဢၼ်ၵႂႃႇမီးဝၢၼ်ႈပိူၼ်ႈမိူင်းပိူၼ်ႈ ဢၼ်ဢမ်ႇၸႂ်ႈဝၢၼ်ႈတူဝ်ၵဝ်ႇ မိူင်းတူဝ်ၵဝ်ႇၵေႃႈ တၢင်ႇတၢဝ်ႉမူတ်းႁႃႉ။ ၵမ်းဝႃႈတၢင်ႇတၢဝ်ႉၼႆႉ ပေႃးထၢမ် ပေႃးမႃးဝူၼ်ႉတႄႉတႄႉၼႆႉ မၼ်းဢမ်ႇၸႂ်ႈၵႂၢမ်းႁၢႆႉႁႃႉ။ မၼ်းၵေႃႈပဵၼ်ၵႂၢမ်းလၢတ်ႈ မၼ်းပဵၼ်သပ်ႉပၼၢမ်းဢၼ် ၵႂၢမ်းလၢတ်ႈဢၼ်တီႈႁဝ်းဢဝ်ဝႆႉႁွင်ႉၵူၼ်းဢၼ်တီႈၽၢတ်ႇဝၢၼ်ႈၽၢတ်ႇမိူင်းႁေ မႃးယူႇဝၢၼ်ႈပိူၼ်ႈမိူင်းပိူၼ်ႈ ၸိူင်ႉၼႆႁႃႉ ပီႈၼွင်ႉ။ ပိူၼ်ႈၸင်ႇႁွင်ႉဝႃႈ ၵူၼ်းတၢင်ႇတၢဝ်ႉ ၵူၼ်းတၢင်ႇတၢဝ်ႉ ထၢဝ်ႉတၢင်ႇလႅၼ် ၼႆၼၼ်ႉၼႃႇ ပေႃးပဵၼ်ၵႂၢမ်းထႆး ပိူၼ်ႈမီးဝႆႉႁၼ်ႉၼႃႇ။ ၵွပ်ႈပိူဝ်ႈၼၼ်ႁႃႉ ပေႃးပိူၼ်ႈႁွင်ႉႁဝ်းဝႃႈ တၢင်ႇတၢဝ်ႉလေႃႇ ပဵၼ်တၢင်ႇတၢဝ်ႉလေႃႇ ယႃႇပေၵႂႃႇၽိတ်းၸႂ်ႁႃႉ။ ၸႂ်ႈႁႃႉ ၶႃႈပဵၼ်တၢင်ႇတၢဝ်ႉႁႃႉ ၶႃႈၽၢတ်ႇမိူင်းတႆးမႃး ၶႃႈမႃးယူႇမိူင်းထႆး ၸႂ်ႈႁႃႉ ၶႃႈပဵၼ်တၢင်ႇတၢဝ်ႉ မၼ်းလူဝ်ႇၽိတ်းၸႂ်ႁႃႉ။ ၶွပ်ႈၸႂ်ႁႃႉ ႁဝ်းၶႃႈတူၺ်းၶၢဝ်းယၢမ်းၵေႃႈ ယူႇၸူင်ႈထၢႆႉလၢႆးၵၢၼ်ၶႃႈၵေႃႈ တေယွၼ်းဢဝ်ၽဵင်းၵႂၢမ်းဢၼ်မီးၸိုဝ်ႈဝႃႈ แรงงานต่างด้าว ဢၼ်ၼႆႉတၢင်ႇတႅၼ်းပၼ် ပိုတ်ႇပၼ်ၼႂ်းပုၵ်ႈလိုၼ်းသုတ်း ဢၼ်တႃႇဝၼ်းမိူဝ်ႈၼႆႉၶႃႈ။ ႁူပ်ႉထူပ်းၵၼ်မႂ်ႇမိူဝ်ႈၽုၵ်ႈၶႃႈ တေဢဝ်ၶၢဝ်းယၢမ်း 3 မူင်းဝၢႆးဝၼ်း တေႃႇထိုင် 6 မူင်းႁူဝ်ၶမ်ႈၶႃႈ တၢင်း FM 88.50 မႅၵ်ႉၵႃႁိူတ်ႉ ယဝ်ႉၵေႃႈ တၢင်းလၢႆႉသူတ်း ၽၢၼ်ႇၼႃႈၾဵတ်ႉပုၵ်ႉ ၸၢႆးၼွင်ႉပုၼ်း ဢိၵ်ႇပႃးထႅင်ႈ တၢင်းယူႇထုပ်ႉ သူၼ်ၶႃးႁွမ် SKH ဢွပ်ႉၾီႇသျႄႇ ၶႃႈ ၾၢၵ်ႇဝႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးလွင်ႈမူၼ်ႈ ၼႂ်းလၢႆးၵၢၼ်မူၼ်ႈၸႂ်ၽဵင်းဝၢႆးဝၼ်း ယွၼ်းၽၢတ်ႇၵႂႃႇလူးၵွၼ်ႇၶႃႈ။ ထူပ်းၺႃးၵၼ်မႂ်ႇမိူဝ်ႈၽုၵ်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။ คือรักษาจนเป็นหนี้ ล้มละลาย และที่ร้ายยิ่งกว่า ตื่นมาล้างหน้าแปรงฟัน พวกเราชนชั้นขั้นกรรมกร ทำงานไม่ค่อยได้พักผ่อน ทำงานไม่ค่อยได้พักผ่อน จะแดดหรือร้อนเราก็ต้องทน สู้งาน ไม่เคยท้อถอย เงินเดือนจะน้อย เราก็ไม่บ่น แรงงานต่างด้าวเราทุกคน แรงงานต่างด้าวเราทุกคน จะสู้อดทน ทำงานต่อไป หมู่เฮาคนขายแรงงาน จากถิ่นฐานมาทำงานเมืองไทย เพื่อนๆ ต่างด้าวมากันไกล ทั้งลาว พม่า กัมพูชามากมาย ส่วนพวกผมนี่เป็นชาวไทยใหญ่ โปรดจงเห็นใจแรงงานคนจน ขอบคุณนายจ้างใจดี ให้พวกเรานี้ทำงานเลี้ยงตน ถึงหนักเบาเราจะสู้อดทน ถึงหนักเบาเราจะสู้อดทน เพื่อหนีความจน ขอคนไทยเห็นใจ หมู่เฮาคนขายแรงงาน จากถิ่นฐานมาทำงานเมืองไทย เพื่อนๆ ต่างด้าวมากันไกล ทั้งลาว พม่า กัมพูชามากมาย ส่วนพวกผมนี่เป็นชาวไทยใหญ่ โปรดจงเห็นใจแรงงานคนจน ขอบคุณนายจ้างใจดี ให้พวกเรานี้ทำงานเลี้ยงตน ถึงหนักเบาเราจะสู้อดทน ถึงหนักเบาเราจะสู้อดทน เพื่อหนีความจน ขอคนไทยเห็นใจ เพื่อหนีความจน โปรดจงได้เห็นใจ Music Line Station လႅတ်ႇဢွၼ်ႇယွၼ်ႇလႄႈ မိူဝ်ႈမိူင်းလပ်းၼၼ်ႉ ပႆတၢင်းမႃးၵေႃႈလဵဝ်။ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆး မီးၶၢဝ်ႇလီမႃးမွၵ်ႇလၢတ်ႈၼႄပီႈၼွင်ႉႁဝ်းၶႃႈ။ ၵလယေႃးၼႆႉ မၼ်းပဵၼ်သင်ၼႆ ႁဝ်းၶႃႈတေဢဝ်မႃးလၢတ်ႈၼႄ။ ၵလယေႃးၼႆႉ တွၼ်ႈတႃႇၽိူမ်ႉထႅမ်ၵမ်ႉၸွႆႈဢႃႇႁႃႇရတၢင်းၵိၼ် ၸွႆႈၶပ်းလူမ်း လူတ်းယွမ်းၵူတ်ႇၵႅတ်ႉၼႂ်းထူင်ၶဝ်ႈ တွင်ႉၵႂ်ႈတွင်ႉပွင်း ဢိူဝ်ႇမဵၼ်သူမ်ႈ မဵၼ်ၶႆႇႁၢင်ႉ ႁႂ်ႈၵိၼ်ပၼ် ၵလယေႃး ၸွႆႈႁႂ်ႈၽၢႆႈလီ ၽၢႆႈငၢႆႈ တူဝ်ၶိင်းႁၢင်ႈလီ ဢမ်ႇမီးၶီႈပုမ်။ ၵလယေႃး ပဵၼ်ၸဝ်ႈၶွင်ၵၼ်တင်း ၵုမ်ႇပၼီႇ ဢၼ်လဵဝ်ၵၼ်တင်း မၢႆးႁိူပ်ႉဝၼ်း ၸွႆႈသုၵ်ႈလၢင်ႉပၼ်သၢၼ်ထၢတ်ႈၵွင်ႉယၢင် ဢၼ်ဢမ်ႇလီၼႂ်းတူဝ်ၶိင်း ၸဵပ်းၸွမ်းၶေႃႈတိၼ်ၶေႃႈမိုဝ်း ၸဵပ်းႁူဝ်ၶဝ်ႇ လိူတ်ႈလူမ်းလီ ၸွႆႈပၼ်တူဝ်ၶိင်းၵူၼ်းႁဝ်း ႁႂ်ႈယူႇလီ တင်းၼွၵ်ႈလႄႈတင်းၼႂ်း တူဝ်ၶိင်းၵူၼ်းႁဝ်း။ သိုပ်ႇမႃးထႅင်ႈ ၸွႆႈသၢင်ႈပၼ်ႁႅင်းၶၢမ်ႇတူဝ်ၵူၼ်းႁဝ်း ႁႂ်ႈယူႇလီ ဢမ်ႇပဵၼ်ၶႆႈပဵၼ်ၼၢဝ် ဢမ်ႇပဵၼ်ဢႆလႆႈငၢႆႈငၢႆႈၶႃႈဢေႃႈ။ တိုတ်ႉသူၼ်းပီႈၼွင်ႉၶႃႈ ၸႂ်ႉတိုဝ်းၵိၼ်ပၼ် မၢႆးႁိူပ်ႉဝၼ်း မၢႆးႁိူပ်ႉၵလယေႃး တိတ်းတေႃႇၵပ်းသိုပ်ႇတွင်ႈထၢမ်လႆႈတီႈ 092-464-3536 ႁိုဝ် တိတ်းတေႃႇၵပ်းသိုပ်ႇလႆႈတီႈ ၸၢႆးလွမ်ႉဝုၼ်း 092-183-2260။ မႂ်ႇသုင်ၶႃႈ။ ယူႇယူႇဢမ်ႇမူၼ်ႈၵွပ်ႈ တၢင်းထူပ်းၼၼ်ႉ ဢဝ်မႃးတိူဝ်းၼႂ်းၸႂ် တီႈတိုၵ်ႉတိုၵ်ႉမႃးဝူၼ်ႉဢွၵ်ႇ တေပဵၼ်လွင်ႈၽိတ်းၽႂ် လွင်ႈၵႂၢမ်းႁူၼ်ႉႁဝ်း တင်းသၢမ်ၵေႃႉ။ ၵုမ်ႇပၼီႇ သတဵတ်ႉၾရီးၶႃးၾေး ပေႃးရိသတ်းဢၼ်ႁပ်ႉဢဝ်ပီႈၼွင်ႉႁႅင်းၵၢၼ်ယၢၼ်မိူင်း ၶဝ်ႈမႃးႁဵတ်းၵၢၼ်ၼႂ်းမိူင်းထႆး ထုၵ်ႇပၵ်းပိူင်မၢႆမီႈ ၸွမ်းၼင်ႇရပူပ်ႇ MOU ပိုတ်ႇႁဵတ်းၵၢၼ်ၵူႈဝၼ်း တႄႇဢဝ်ၶၢဝ်းယၢမ်း 8 မူင်းၵၢင်ၼႂ် တေႃႇထိုင် 5 မူင်းၵၢင်ၶမ်ႈ။ ၵပ်းသိုပ်ႇလႆႈတီႈမၢႆၾူင်း 052-010-201 ၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင် ႁႂ်ႈၵႆႉဝႃႈ မိူဝ်းၼႃႈမႃး တေပဵၼ်ၸွမ်းဢိူဝ်ႈ။